ဢတိၵ်ႈထၢၼ်ႈသီႇၶေႃႈ။ ၼိုင်ႈ၊ ၵဝ်ၼႆႉ တူဝ်ၸႂ်ၼိူဝ်ႉလိူတ်ႈ သၢႆၸႂ် လူမွပ်ႈဝႆႉ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်း ႁႂ်ႈထိုင်တီႈၵွၼ်းၶေႃ။ သွင်၊ ၵဝ်ၼႆႉ ၸွမ်းၼင်ႇပၵ်းပိူင်လၵ်းမၢႆ တပ်ႉသိုၵ်းမီးၼၼ်ႉ ယုမ်ႇယမ်ႁပ်ႉတူင်ႉဢဝ်တဵမ်ထူၼ်ႈ။ သၢမ်၊ ၵဝ်ၼႆႉ ၸွမ်းၼင်ႇၶေႃႈၸီႉသင်ႇပႃႈၼိူဝ်မီးမႃးၼၼ်ႉ ႁပ်ႉတူင်ႉႁဵတ်းၸွမ်းတဵမ်ထူၼ်ႈ။ သီႇ၊ ၵဝ်ၼႆႉ ၵတိသၸ်ႉၸႃႇပၼ်ဝႆႉ ၼိူဝ်ၸိူဝ်ႉၸၢတ်ႈဝၢၼ်ႈမိူင်းလႄႈ တပ်ႉသိုၵ်းၼၼ်ႉ ဢမ်ႇပၼ်လူႉလႅဝ်လႃးလႃး။ ထွတ်ႈမျၢတ်ႈသီႇယိူင်ႈ။ ၼိုင်ႈ၊ ၸိူဝ်ႉၸၢတ်ႈ၊ သွင်၊ ဝၢၼ်ႈမိူင်း၊ သၢမ်၊ ၽႃႇသႃႇ၊ သီႇ၊ သႃႇသၼႃႇ။ လၵ်းၼမ်းႁူၵ်းၶေႃႈ။ ၼိုင်ႈ၊ လွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ၊ သွင်၊ သုၼ်ႇလႆႈတႅပ်းတတ်းႁင်းၶေႃ၊ သၢမ်၊ တီႇမူဝ်ႇၶရေႇသီႇ၊ သီႇ၊ ပူၵ်းပွင်ၽဝၵူၼ်းမိူင်း၊ ႁႃႈ၊ သၢၼ်ၶတ်းယႃႈမဝ်းၵမ်၊ ႁူၵ်း၊ လွင်ႈၵတ်းယဵၼ်။ ႁၵ်ႉသီႇႁၵ်ႉ။ ၼိုင်ႈ၊ ႁၵ်ႉတူဝ်ၵဝ်ႇ ၼင်ႇႁိုဝ်တေယူႇလီလွတ်ႈၽေး၊ သွင်၊ ႁၵ်ႉၵၢၼ်ငၢၼ်းၸဝ်ႈၵဝ်ႇ ႁႂ်ႈၶိုၼ်ႈယႂ်ႇ၊ သၢမ်၊ ႁၵ်ႉမုၵ်ႉၸုမ်းၸဝ်ႈၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ၊ သီႇ၊ ႁၵ်ႉၽူႈဢွၼ်ႁူဝ် ဢၼ်ဢွၼ်ဝူၼ်ႉလၢတ်ႈ ႁဵတ်းပုၼ်ႈတႃႇၸိူဝ်ႉၸၢတ်ႈ။ ယုမ်ႇသီႇယုမ်ႇ။ ၼိုင်ႈ၊ ယုမ်ႇယမ်ၼမ်ႉၵတ်ႉတူဝ်ၵဝ်ႇ ယႃႇယုမ်ႇပိူၼ်ႈလိူဝ်တူဝ်ၵဝ်ႇပူၼ်ႉတီႈ။ သွင်၊ ယုမ်ႇယမ်ၸိူဝ်ႉၸၢတ်ႈႁဝ်း ၼမ်တွၼ်းလိူဝ်သေတၢင်ႇၸၢတ်ႈ။ သၢမ်၊ ယုမ်ႇယမ်ၽူႈဢွၼ်ႁူဝ် ဢၼ်ထုၵ်ႇမႅၼ်ႈၸွမ်းတြႃး။ သီႇ၊ ယုမ်ႇယမ်မုၵ်ႉၸုမ်းတူဝ်ၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ။ သၸ်ႉၸႃႇသီႇပိူင်။ ၼိုင်ႈ၊ ႁႂ်ႈမီးသၸ်ႉၸႃႇၼိူဝ်ၸိူဝ်ႉၸၢတ်ႈ ယႃႇႁၵ်းလင်ၸိူဝ်ႉၸၢတ်ႈ။ သွင်၊ ႁႂ်ႈမီးသၸ်ႉၸႃႇၼိူဝ်မုၵ်ႉၸုမ်း ယႃႇႁၵ်းလင်မုၵ်ႉၸုမ်း။ သၢမ်၊ ႁႂ်ႈမီးသၸ်ႉၸႃႇၼိူဝ်ၽူႈဢွၼ်ႁူဝ် ယႃႇႁၵ်းလင်ၽူႈဢွၼ်ႁူဝ်။ သီႇ၊ ႁႂ်ႈမီးသၸ်ႉၸႃႇၼိူဝ်ဢူၺ်းၵေႃႉ ယႃႇႁၵ်းလင်ဢူၺ်းၵေႃႉ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ယိၼ်းလီႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း လၢႆးၵၢၼ် ထီႇဝီႇဢွၼ်ႇလၢႆး တႆးလွတ်ႈလႅဝ်းၶဝ်တင်းသဵင်ႈၶႃႈ။ မိူဝ်ႈၼႆႉ လိူၼ် 6 မႂ်ႇ 11 ၶမ်ႈ ပီတႆး 2115 ၼီႈ ပီၶရိတ်ႉ 2021 လိူၼ်မေႇ ဝၼ်းထီႉ 21 ၼႆၶႃႈၼေႃႈ။ ၶႃႈ ၸႂ်ႈၶႃႈ။ ၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ႁူပ်ႉထူပ်းၸွမ်းၵၼ် ႁဝ်းၶႃႈ ပီႈၼွင်ႉသွင်ၵေႃႉၶႃႈၼေႃႈ။ ၶႃႈ ၸၢႆးၸွမ်ၶူင်းလႄႈ ၼွင်ႉယိင်းၶႃႈ ယိင်းၶႂၼ်ၶမ်းၼႆႉၶႃႈ။ ဢေႃႈ ႁဝ်းၶႃႈ ပီႈၼွင်ႉသွင်ၵေႃႉ ႁပ်ႉပဵၼ်ၽူႈၸတ်းလၢႆးၵၢၼ် တေလႆႈဝႃႈ မႃးတွင်ႈတၵ်ႉႁူပ်ႉထူပ်းၵၼ် ၼႂ်းဝၼ်းလိုၼ်းသုတ်း ၼႂ်းဝူင်ႈၼႆႉယဝ်ႉၶႃႈ။ ဢေႃႈ ယွၼ်ႉပိူဝ်ႈဝႃႈ မိူဝ်ႈၼႆႉၵေႃႈ ပဵၼ်ၼႂ်းဝၼ်းသုၵ်း ႁဝ်းၶႃႈ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ ၼိုင်ႈဝူင်ႈလႂ် 5 ဝၼ်း။ ဢေႃႈၶႃႈ ၵူၺ်းၵႃႈဝႃႈ ဢၼ်မိူဝ်ႈၼႆႉၵေႃႈ သမ်ႉပဵၼ်ဝၼ်းလီဝၼ်းမျၢတ်ႈ ထႅင်ႈတွၼ်ႈၼိုင်ႈ ၼင်ႇၵဝ်ႇၶႃႈၼေႃႈ။ ဢိင်ၼိူဝ်မိူဝ်ႈၼႆႉၵေႃႈ ပဵၼ်ဝၼ်း ၶွပ်ႈၶူပ်ႇ 63 ပီ ဝၼ်းလုၵ်ႉၽိုၼ်ႉ ၵႅတ်ႇၶႄဢဝ်ၶိုၼ်းမိူင်းၸိုင်ႈတႆးၼႆႉၶႃႈ။ ဢေႃႈ ပေႃးႁဝ်းၶႃႈမႃးတူၺ်း လၢႆးလုၵ်ႉၽိုၼ်ႉ ၵၢၼ်လုၵ်ႉၽိုၼ်ႉႁဝ်းၶႃႈၼေႃႈ ယိင်းၶႂၼ်ၶမ်းၶႃႈ။ ဢေႃႈၶႃႈ ႁဝ်းၶႃႈလုၵ်ႉၽိုၼ်ႉမႃး 60 ပီပၢႆ တေႃႇထိုင်ယၢမ်းလဵဝ်ၵေႃႈ ဢၼ်လူမ်ႉၵေႃႈလူမ်ႉ ဢၼ်လုၵ်ႉၵေႃႈလုၵ်ႉယူႇ။ ဢေႃႈၶႃႈ ဢၼ်တေႃႇသူႈၵေႃႈတေႃႇသူႈယူႇ ဢၼ် တေလႆႈဝႃႈႁိုဝ်ၶႃႈ ဢၼ်ယူႇလၢႆသေ ပၵ်းတႃပႂ်ႉတူၺ်းယူႇၵေႃႈမီးၼၼ်ႉၶႃႈၼေႃႈ။ ဢေႃႈၶႃႈ ၵွပ်ႈၼၼ်လႄႈ ဢမ်ႇပႆႇထိုင်တီႈယိူင်းမၢႆလႆႈသေပွၵ်ႈၶႃႈ။ ဢေႃႈၶႃႈ ၶၢဝ်းတၢင်း 63 ပီပၢႆၼႆႉ ဢေႃႈၶႃႈ 60 ပီပၢႆ 60 ပီပၢႆ ဢမ်ႇပႆႇထိုင်ယိပ်း ၼႆၶႃႈၼေႃႈ ဢမ်ႇပႆႇထိုင်တီႈယိူင်းမၢႆၼႆႁႂ်ႈၵွၼ်ႇၶႃႈလႃႈ။ ဢေႃႈၶႃႈ ပေႃးတေလၢတ်ႈၵေႃႈ ၶႂ်ႈမီးၼိုင်ႈၸူဝ်ႈၵူၼ်းယဝ်ႉၼႆၶႃႈၼေႃႈ။ ဢေႃႈၶႃႈ ၸႂ်ႈဢေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈႁဝ်းၶႃႈ ပီႈၼွင်ႉ ယင်းပႆႇမီးလွင်ႈလွတ်ႈလႅဝ်းလႆႈ တေႃႇထိုင်ဝၼ်းမိူဝ်ႈၼႆႉၼႆၶႃႈ။ ၸိူင်ႉႁိုဝ်ၵေႃႈလီၼႆၶႃႈၼေႃႈ ဝၼ်းမိူဝ်ႈၼႆႉတႄႉၵေႃႈ ပဵၼ်ဝၼ်းဢၼ်ႁဝ်းၶႃႈ လီဢဝ်ၵုင်ႇမုၼ် ၽူႈဢၼ်လႆႈလူၼိူဝ်ႉလိူတ်ႈသၢႆၸႂ် တွၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းလႄႈ ၽူႈဢၼ် ႁၢပ်ႇထၢမ်းၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းယူႇ ဝၼ်းမိူဝ်ႈၼႆႉၼႆၶႃႈဢေႃႈ။ ဢေႃႈၶႃႈ ၸႂ်ႈယဝ်ႉၶႃႈ။ ပေႃးဝႃႈဢမ်ႇမီး ဝၼ်းမိူဝ်ႈၼႆႉ ဝၼ်းထီႉ 21 လိူၼ်ထူၼ်ႈ 5 ၼၼ်ႉၵေႃႈ ဝၼ်းထီႉ 21 လိူၼ်မေႇ မိူဝ်ႈပီ 1958 ၼၼ်ႉ ပေႃးၼႆၸိုင် ၼႂ်းပၢၼ်လုၵ်ႉၽိုၼ်ႉတႆးႁဝ်းၶႃႈၵေႃႈ မီးမႃးၼၼ်ႉၶႃႈၼေႃႈ။ ႁဝ်းၶႃႈၵေႃႈ မီးၸုမ်းယိပ်းၵွင်ႈၵၢင်ႇမႃး မိူဝ်ႈဢွၼ်တၢင်းၵေႃႈ ႁဝ်းၶႃႈဢမ်ႇတွၼ်ႉမီးမႃး တႃႇတေၵႅတ်ႇၶႄၽႅၼ်ႇလိၼ်ဝၢၼ်ႈမိူင်းတႆးႁဝ်းၶႃႈၼၼ်ႉ မီးသိုၵ်းဢၼ်ပႂ်ႉဢဝ်ႁူမ်ႇလူမ်ႈ မိူၼ်ၼင်ႇၸဝ်ႈၾႃႉၶဝ် ဢီးဢီးဢွတ်းဢွတ်းၵူၺ်း။ ၵူၺ်းၵႃႈဝႃႈ မၢၼ်ႈသမ်ႉဢဝ်တိုဝ်ႉတၢင်းဝႃႈ လူဝ်ႇၵႂႃႇလိုပ်ႈတိုၵ်း ၶႄႇၽိူၵ်ႇ ဢၼ်ၶဝ်ႈမႃးၼႂ်းမိူင်းတႆး ထႅင်ႈဢိတ်းၼိုင်ႈမႃး မၼ်းတေၸွတ်ႇတူဝ်ႈတၢင်းမိူင်းႁူမ်ႈတုမ်ယဝ်ႉ။ ၵွပ်ႈၼၼ်လႄႈ သူင်ႇႁႅင်းသိုၵ်းၶဝ်ႈမႃးၼႂ်းမိူင်းတႆးသေ ဢမ်ႇၵႃး ပိုၼ်ၽၢဝ်ႇမႃးသေလေႃး ႁႂ်ႈမိူင်းတႆးပဵၼ်ၼႃႈလိၼ်သိုၵ်းၽွင်းငမ်း ႁဵတ်းၼႆၶႃႈဢေႃႈ။ ၵွပ်ႈၼၼ်လႄႈ မိူင်းတႆးႁဝ်းၶႃႈၵေႃႈ ဝၢႆးသေၶဝ်ဢဝ်သူင်ႇႁႅင်းသိုၵ်းမႃး ဝႃႈတေမႃးလိုပ်ႈလင်ၶႄႇၽိူၵ်ႇ ဢၼ်ဝႃႈၼၼ်ႉၵေႃႈ ၶဝ်ၵေႃႈဢမ်ႇထွၼ်ၶိုၼ်း တေႃႇဝႃႈထိုင်ၼႂ်းဝၼ်းမိူဝ်ႈၼႆႉ။ ၵွပ်ႈၼၼ် တႆးႁဝ်းၶႃႈ ထိုင်မႃးၼႂ်းဝၼ်းထီႉ 21 လိူၼ်မေႇ ပီ 1958 ၸင်ႇလႆႈၶိုၼ်း ၸုတုမ်ၵူၼ်းၵၼ်ၼႆႉၵေႃႈ ၶဝ်ႈထိူၼ်ႇလုၵ်ႉၽိုၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ႁူႉၸၵ်းၵၼ်လီဝႃႈ ၸဝ်ႈၼွႆႉ သေႃးယၼ်ႇတႃႉ ဢၼ်ၶဝ်ႈထိူၼ်ႇလုၵ်ႉၽိုၼ်ႉၼၼ်ႉၶႃႈဢေႃႈ။ ၵွပ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈၵေႃႈ တေမီးတၢင်းတွၼ်ႈၶၢဝ်ႇလႄႈ တၢင်းတွၼ်ႈပိုၼ်ႉႁူႉ ၵဵဝ်ႇလူၺ်ႈလွင်ႈ ဝၼ်းလုၵ်ႉၽိုၼ်ႉ ၵႅတ်ႇၶႄဢဝ်ၶိုၼ်းမိူင်းၸိုင်ႈတႆးႁဝ်းၶႃႈယူႇမိူၼ်ၵၼ်ဝႃႈ ႁဵတ်းႁိုဝ်သေလႄႈ ပဵၼ်မႃးပိုၼ်းလုၵ်ႉၽိုၼ်ႉ တီႈၵႅတ်ႇမၼ်းၶႃႈၵႂႃႇ ဢၼ်ၵႂၢင်ႈၶႂၢင်တႄႉၵေႃႈ ဢမ်ႇၸႂ်ႈၼင်ႇၶဝ် ဢၼ်မိူဝ်ႈၼႆႉၵေႃႈ တေဢဝ်မႃးထိုင်ထွင်ႇပၼ်ပီႈၼွင်ႉၶဝ်ၵႂႃႇယူႇမိူၼ်ၵၼ်။ ၼႂ်းတွၼ်ႈၶၢဝ်ႇႁဝ်းၶႃႈတႄႉၵေႃႈ တေမီးတင်းၶၢဝ်ႇၼႂ်းမိူင်းလႄႈၼွၵ်ႈမိူင်းတင်းၼမ်ၶႃႈဢေႃႈ။ ပေႃးႁဝ်းၶႃႈယဝ်ႉ တွၼ်ႈလုၵ်ႉၽိုၼ်ႉ တွၼ်ႈပိုၼ်ႉႁူႉႁဝ်းယဝ်ႉ ၸင်ႇၵွႆႈၶိုၼ်းမႃးၼႂ်းတွၼ်ႈၶၢဝ်ႇႁဝ်းၶႃႈ မီးႁူဝ်ၶေႃႈၸိူင်ႉႁိုဝ်ၽွင်ႈၶႃႈ ယိင်းၶႂၼ်ၶမ်းၶႃႈ။ မီးႁူဝ်ၶေႃႈၶၢဝ်ႇၶႃႈ ဢွၼ်တၢင်းသုတ်းၼႆၶႃႈၼေႃႈ ၵဵဝ်ႇၵပ်းလူၺ်ႈတၢင်းပီႈၼွင်ႉထုင်ႉမၢဝ်းၶႃႈဢေႃႈ ဢဝ်တိုဝ်ႉတၢင်းၼႂ်းဝၼ်းလုၵ်ႉၽိုၼ်ႉ ၵႅတ်ႇၶႄၶိုၼ်းမိူင်းၸိုင်ႈတႆးသေ လႆႈႁႅၼ်းလူႇႁႅၼ်းတၢၼ်းပၼ် ပီႈၼွင်ႉႁဝ်းၶႃႈ ၵူႈ ဢၼ်ယူႇတီႈၼႂ်းမိူင်းတႆးၼႆႉၼႆၶႃႈၼေႃႈ။ ယဝ်ႉၵေႃႈ ၽူႈဢၼ်လႆႈလူႇၼိူဝ်ႉလိူတ်ႈသၢႆၸႂ်ၵႂႃႇၸိူဝ်းၼႆႉၼႆၶႃႈဢေႃႈ ဢဝ်တိုဝ်ႉတၢင်းၼႂ်းဝၼ်းမိူဝ်ႈၼႆႉသေ လႆႈၸတ်းႁဵတ်းပၢင်လူႇတၢၼ်းၵႂႃႇမိူၼ်ၵၼ်ၶႃႈ။ ယဝ်ႉၵေႃႈ တေမီးၵဵဝ်ႇၵပ်း ၶႂၢင်းပၼ်ၶႃႈ ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆးၵၢၼ်ပၢႆးပိင်ႇၺႃႇတၢင်းမိူင်းႁူမ်ႈတုမ်ၶႃႈဢေႃႈ။ ၵၢၼ်ဝၢၼ်ႈၵၢၼ်မိူင်းၼႂ်းမိူင်းႁူမ်ႈတုမ် လၢႆလၢႆႁူဝ်ၶေႃႈမိူၼ်ၵၼ်ၼႆၶႃႈၼေႃႈ။ ဢေႃႈၶႃႈ။ ယဝ်ႉၵေႃႈ ထႅင်ႈၽၢႆႇၼိုင်ႈတၢင်းၼိုင်ႈၵေႃႈ ၵၢၼ်ဝၢၼ်ႈမိူင်းဢမ်ႇမီးလွင်ႈၼိမ်သဝ်းၼႆၶႃႈၼေႃႈ။ ဢေႃႈၶႃႈ။ ၽၢႆႇတၢင်းသိုၵ်းမၢၼ်ႈၵေႃႈ တိုၵ်ႉသိုပ်ႇပဵၼ်ပၢင်တိုၵ်းၵၼ်တင်းၵူႈၽၢႆႇၽၢႆႇယူႇၶႃႈဢေႃႈ။ ဢၼ်ၼႆႉၵေႃႈ မိူဝ်ႈၼႆႉ ဢေႃႈ ၶႂၢင်းပၼ်ၶႃႈ မိူဝ်ႈဝႃးၼႆႉၼင်ႇၵဝ်ႇၼႆၶႃႈၼေႃႈ လႆႈပဵၼ်ပၢင်တိုၵ်းၵၼ်တင်းသိုၵ်းၶၢင်ထႅင်ႈၶႃႈဢေႃႈ။ ဢေႃႈၶႃႈ။ ယဝ်ႉၵေႃႈ တေမီးၵဵဝ်ႇၵပ်းလူၺ်ႈလွင်ႈ ပေႃႈမႄႈၵူၼ်းမိူင်းႁဝ်းၶႃႈ မႃးၸွႆႈထႅမ်ထိုင် ၵေႃႉသိုၵ်းၵေႃႉႁၢၼ်ႁဝ်းၶႃႈ ၸိူဝ်းၼႆႉမိူၼ်ၵၼ်ၶႃႈ။ ဢေႃႈၶႃႈ ၸႂ်ႈယဝ်ႉၶႃႈ။ ၼႂ်းတွၼ်ႈၶၢဝ်ႇႁဝ်းၶႃႈတႄႉၵေႃႈ တေမီးဝႆႉလၢႆတွၼ်ႈ ယဝ်ႉၵေႃႈ တီႈငဝ်ႈၸိုင်ႈလွႆတႆးလႅင်းႁဝ်းၶႃႈ ဢၼ်လႆႈၸတ်းႁဵတ်းၵႂႃႇ ပၢင်ပၼ်ၵႂၢမ်းႁူႉ ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ ဢေႃႈၶႃႈ။ ပေႃးတေဝႃႈ ပၢင်ပွႆးဝၼ်းလုၵ်ႉၽိုၼ်ႉၼႆႉတႄႉၵေႃႈ ႁဝ်းၶႃႈလႆႈၸတ်းႁဵတ်းမႃး ၶဝ်ႈတင်း 2 ပီယဝ်ႉၶႃႈ တီႈငဝ်ႈၸိုင်ႈလွႆတႆးလႅင်း။ ဢေႃႈၶႃႈ။ ဢိင်ၼိူဝ်လွင်ႈၽႄႈလၢမ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ဢၼ်ၼႆႉၵေႃႈ လႆႈၸတ်းႁဵတ်းၵႂႃႇ ပၢင်ပၼ်ၵႂၢမ်းႁူႉ ၵေႃႉသိုၵ်းၵေႃႉႁၢၼ် လႄႈ ပေႃႈမႄႈၵူၼ်းမိူင်းႁဝ်းၶႃႈ ၵႂႃႇၵူၺ်းၶႃႈဢေႃႈ။ ယဝ်ႉၵေႃႈ မိူၼ်ၸိူင်ႉၼင်ႇ ၶၢဝ်ႇငၢဝ်းဢၼ်ၵဵဝ်ႇလူၺ်ႈလွင်ႈတၢင်းၵၢၼ်မိူင်း ၼႂ်းမိူင်းႁူမ်ႈတုမ်ၵေႃႈ မီးထႅင်ႈတင်းၼမ်ယူႇၶႃႈဢေႃႈ။ မိူၼ်ၸိူင်ႉၼင်ႇ တီႈသိုၵ်းမၢၼ်ႈၶဝ် ဢိင်ၼိူဝ်မိၼ်းဢွင်ႇလၢႆႇၼႆႉ ၸမ်တေတဵမ်ယဝ်ႉ ဢႃႇယု 65 ပီ မိူၼ်ၸိူင်ႉၼင်ႇဝႃႈ ဢေႃႈၶႃႈ ပေႃးဝႃႈ ဢႃႇယုတဵမ် 65 ႁႂ်ႈပူၼ်ႉဢွၵ်ႇ ၽူႈႁပ်ႉထမ်းၵၢၼ် ဢၼ်ၼႆႉၵွၼ်ႇလႃႈ။ ဢေႃႈၶႃႈ။ ၵူၺ်းၵႃႈဝႃႈ ဢိင်ၼိူဝ်ၵူဝ်ဢမ်ႇလႆႈပဵၼ် ၸွမ်ၸိၵ်း ၽူႈမီးဢမ်းၼၢတ်ႈ ၽူႈမီးဢမ်းၼၢတ်ႈၵႂႃႇထႅင်ႈလႄႈၵေႃႈ ၶေႃႈၼႆႉၵေႃႈ တေပူတ်းဢွၵ်ႇပႅတ်ႈယဝ်ႉၼႆၶႃႈ။ ဢေႃႈ ဢေႃႈၶႃႈ ၵမ်းႁဝ်းၶႃႈမႃးတူၺ်းၼႂ်းတွၼ်ႈၶၢဝ်ႇၵႂႃႇၸွမ်းၵၼ်။ မိူၼ်ၸိူင်ႉၼင်ႇ တီႈတၢင်းမိူင်းၵျႃႇပၢၼ်ႇၵေႃႈ တေၵိုတ်းလိုဝ်ႈလွင်ႈၸွႆႈထႅမ်မိူင်းႁူမ်ႈတုမ် ထႅင်ႈတွၼ်ႈၼိုင်ႈတႄႉၵေႃႈ မိူဝ်ႈလဵဝ် သိုၵ်းထႆးၶဝ်ၵေႃႈ ဢဝ်ႁူမ်ႇလူမ်ႈၸွမ်းလႅၼ်လိၼ်ဝႆႉ ႁၢဝ်ႈႁႅင်းယူႇ ယွၼ်ႉပိူဝ်ႈဝႃႈ မၢၼ်ႈ သိုၵ်းမၢၼ်ႈၶဝ် ယိုဝ်းမၢၵ်ႇလူင် ၵႂႃႇတီႈတၢင်းၽင်ႇမိူင်းထႆးၶႃႈဢေႃႈ။ ဢေႃႈၶႃႈ။ ၼႆႉၵေႃႈပဵၼ်ၼႂ်းတွၼ်ႈၶၢဝ်ႇႁဝ်းၶႃႈ ပေႃးဝႃႈဝၢႆးသေတွၼ်ႈပိုၼ်ႉႁူႉယဝ်ႉ ၸင်ႇၵွႆႈမႃးႁူပ်ႉထူပ်းၵၼ်ၼႂ်းတွၼ်ႈၶၢဝ်ႇၼႆၶႃႈဢေႃႈ။ မိူဝ်ႈလဵဝ်တႄႉၵေႃႈ ပီႈၼွင်ႉၶဝ်ယူႇပိုၼ်ႉတီႈလႂ်သေ ႁပ်ႉတွၼ်ႈပၼ်ႁႅင်းလၢႆးၵၢၼ်ႁဝ်းၶႃႈၵေႃႈ ယႃႇလိုမ်းတွင်ႈတၵ်ႉဢူဝ်းၵၼ်မႃးၶႃႈၼေႃႈ။ ၵမ်းၶိုၼ်းမႃးတွင်ႈတၵ်ႉၵၼ်ထႅင်ႈၵမ်းၼိုင်ႈ ၵႂႃႇထွမ်ႇတူၺ်းၼႂ်းတွၼ်ႈပိုၼ်ႉႁူႉ ၵဵဝ်ႇလူၺ်ႈလွင်ႈဝၼ်းလုၵ်ႉၽိုၼ်ႉတီႈၵႅတ်ႇမၼ်းၵွၼ်ႇၶႃႈ။ ဢေႃႈၶႃႈ။ ပိုၼ်းၵႅပ်ႈလွင်ႈလႆႈပဵၼ်မႃး ဝၼ်းလုၵ်ႉၽိုၼ်ႉၵႅတ်ႇၶႄဢဝ်ၶိုၼ်းမိူင်းၸိုင်ႈတႆး။ မိူင်းတႆးႁဝ်း ဢၼ်မီးယူႇၵႄႈၵၢင်မိူင်းထႆး၊ မိူင်းလၢဝ်း၊ မိူင်းၶႄႇလႄႈ မိူင်းမၢၼ်ႈၼႆႉ တိုၼ်းပဵၼ်မိူင်းလွတ်ႈလႅဝ်းၵွၼ်းၶေႃမႃး ၸဵမ်မိူဝ်ႈမိုၼ်ႉသိုၼ်းၵွၼ်ႇ။ ၸဝ်ႈၾႃႉၶဝ် ၽွင်းငမ်းမႃး မိူင်းၽႂ်မိူင်းမၼ်းသေတႃႉ ပိူင်ၽွင်းငမ်းဢုပ်ႉပိူင်ႇမိူၼ်ၵၼ် ၵွင်ႉသၢၼ်ဢုပ်ႇဢူဝ်းငူပ်ႉငီႉၵၼ်သေ ဢဝ်ပၵ်းလဵဝ်ပိူင်လဵဝ် ဢုပ်ႉပိူင်ႇမႃးလႄႈ ပဵၼ်ပိူင်မိူင်းႁူမ်ႈတုမ်ၸႅတ်ႈၸၢင်ႇ မႃးၸဵမ်မိူဝ်ႈၼၼ်ႉယူႇယဝ်ႉ။ ၼႂ်းႁူဝ်ပၢၵ်ႇပီ 19 ထိုင် 20 မႃးၼႆႉ ယွၼ်ႉဝႃႇတၶွၵ်ႈမိူင်း ၵူၼ်းမိူင်းဝၼ်းတူၵ်းၶဝ်လႄႈ ပၢႆးဢုပ်ႉပိူင်ႇၼႂ်းမိူင်းတႆးၵေႃႈ လႆႈမီးလွင်ႈလႅၵ်ႈလၢႆႈမႃးၸွမ်း။ မိူဝ်ႈပီ 1815 ၼၼ်ႉ ဢင်းၵိတ်ႉၶဝ်သိမ်းဢဝ်မိူင်းၵလႃး ဢိၼ်းတီးယႃး။ မိူဝ်ႈပီ 1818 ၼၼ်ႉသမ်ႉ ၶဝ်သိမ်းဢဝ်မိူင်းဢႃႇသၢမ်ႇ ဢၼ်ပဵၼ်တႆးဢႃႇႁူမ်ႇယူႇသဝ်းၼၼ်ႉ ၶဝ်ႈႁူမ်ႈပႃးၵႂႃႇၽၢႆႇတႂ်ႈၶုၼ်ၽွင်းငမ်းဢိၼ်းတီးယႃး။ တီႈမိူင်းမၢၼ်ႈၵေႃႈ ပဵၼ်ပွႆးတိုၵ်းသၢမ်ပွၵ်ႈ။ မိူဝ်ႈပီ 1824 ပွၵ်ႈၼိုင်ႈ၊ ပီ 1852 ပွၵ်ႈၼိုင်ႈလႄႈ ပီ 1885 ထႅင်ႈပွၵ်ႈၼိုင်ႈသေ မိူင်းမၢၼ်ႈတူၵ်းသုမ်းပၼ်ဢင်းၵိတ်ႉၵႂႃႇမူတ်း။ ၽွင်းမိူဝ်ႈၼၼ်ႉ ဢင်းၵိတ်ႉယင်းပႆႇၽႅဝ်ထိုင်မိူင်းတႆး ယွၼ်ႉမီးလွင်ႈတိုၵ်းတေႃးၵၼ် ႁိမ်ၸိင်းၼႃႈတီႈၵၼ်ၼႂ်းမိူင်းတႆးလႄႈ ၸဝ်ႈၾႃႉယွင်ႁူၺ်ႈလႄႈ ၸဝ်ႈၾႃႉသီႇပေႃႉၶဝ် ၸင်ႇလူင်းၵႂႃႇႁွင်ႉဢင်းၵိတ်ႉ ဢဝ်သိုၵ်းမႃးၵႅတ်ႇၶႄပၼ်ၼႆလႄႈ မိူဝ်ႈၼႂ်းပီ 1886 ႁၢင်ပီၼၼ်ႉ သိုၵ်းဢင်းၵိတ်ႉၸင်ႇၶိုၼ်ႈမႃးၼႂ်းမိူင်းတႆး။ မိူဝ်ႈယၢမ်းၼင်ႇၼၼ် ၾရင်ႇသဵတ်ႈၶဝ်ၵေႃႈ ၶဝ်ႈမႃးၽၢႆႇတၢင်းဢွၵ်ႇ သိမ်းဢဝ်ဝႅတ်ႉၼၢမ်း လၢဝ်းလႄႈ ၶမဵၼ် ၼင်ႇႁိုဝ်ၶဝ်သွင်မိူင်း တေဢမ်ႇမီးလွင်ႈတုမ်ႉတိူဝ်ႉၼႃႈလိၼ်ၵၼ်ၼၼ်ႉလႄႈ ဢင်းၵိတ်ႉလႄႈ ၾရင်ႇသဵတ်ႈ ၸင်ႇလႆႈတူၵ်းလူင်းမၵ်းမၼ်ႈၵၼ်ဝႃႈ ပဵၼ်မႃးလႅၼ်လိၼ်တႆး ထႆး လၢဝ်း ၶႄႇ ၼႆယူႇယဝ်ႉ။ မိူင်းပီႈမိူင်းၼွင်ႉ ဢၼ်ဢမ်ႇမီးႁူဝ်ႉတတ်းၶႅၼ်ႈၵၢင် ဢၼ်ၶဝ်ဢွၵ်ႇၵႂႃႇမႃးၵႃႉၶၢႆတေႃႇၵၼ်ယူႇၼၼ်ႉ ယဵၼ်းပဵၼ်ၵႂႃႇၵေႃႉဝၢၼ်ႈၵေႃႉမိူင်းပႅတ်ႈ ယွၼ်ႉၽူႈၶွၵ်ႈမိူင်းၶဝ် ဢမ်ႇတွင်ႈထၢမ်ၵၢင်ၸႂ်ၵူၼ်းၵိုၵ်းမိူင်းသေ ႁဵတ်းသၢင်ႈၵႂႃႇၼင်ႇၵၢင်ၸႂ်ၶဝ်မီးၼၼ်ႉယူႇ။ မီးလွင်ႈမၵ်းမၼ်ႈလႅၼ်လိၼ်မႃးသေတႃႉၵေႃႈ ဢင်းၵိတ်ႉၶဝ် ဢမ်ႇၶဝ်ႈယုင်ႈၵဝ်းၸွမ်းၼႃႈၵၢၼ်ဢုပ်ႉပိူင်ႇ မၢင်တီႈမၢင်လွင်ႈ ၸွမ်ၸိမ်ၸွမ်းၵေႃႈ ၵမ်ႉၵေႇၵူၺ်းဝႃႈၼႆ။ မိူဝ်ႈၽွင်းသိုၵ်းလုမ်ႈၾႃႉပွၵ်ႈသွင်ၼၼ်ႉ ဢင်းၵိတ်ႉၶဝ်ပၼ်ၵတိၵႂၢမ်းမၼ်ႈဝႃႈ ၽူႈလႂ်မိူင်းလႂ်မႂ်ႇဝႃႈ ပေႃးၶဝ်ႈပႃးၸွႆႈထႅမ်ၼႂ်းၵၢၼ်တိုၵ်းတေႃးၸပၢၼ်ႇၼႆၸိုင် တေလႅၵ်ႈလၢႆႈၵၢၼ်မိူင်းသေ ပူတ်းပွႆႇပၼ်ယူႇ။ ယွၼ်ႉၸဝ်ႈၾႃႉတႆး ဢွၼ်ႁူဝ်သိုၵ်းတႆး ၶဝ်ႈပႃးၸွမ်းၸွႆႈထႅမ် ၽၢႆႇဢင်းၵိတ်ႉလႄႈ ဝၢႆးသိုၵ်းၵမ်ႇၽႃႇပွၵ်ႈသွင်ယဝ်ႉၵႂႃႇ မိူဝ်ႈလိူၼ်ဢေႃးၵႅတ်ႉ ပီ 1945 ၼၼ်ႉ လႆႈမီးၵၢၼ်တူင်ႉတိုၼ်ႇႁၢင်ႈႁႅၼ်း တႃႇတေပူတ်းပွႆႇပၼ်ပဵၼ်မိူင်းလွတ်ႈလႅဝ်းမႃးယူႇ။ ၼင်ႇႁိုဝ်ၸၢဝ်းၶိူဝ်းသၼ်လွႆၶဝ် တေမီးလွင်ႈၶွတ်ႇလိူတ်ႈၽွမ်ႉႁူမ်ႈၵၼ်ၼၼ်ႉ လႆႈႁၢင်ႈႁႅၼ်းမႃး ၸဵမ်မိူဝ်ႈပီ 1945 ထိုင်မႃးပီ 1946 ယိူင်းဢၢၼ်းဝႃႈ တႃႇၶွတ်ႇၽွတ်ႈၸုမ်းသၼ်လွႆၽွမ်ႉႁူမ်ႈလႄႈ လႆႈၽိတ်ႈမွၵ်ႇၽူႈတၢင်တူဝ်ၶၢင်ၶႅင် ၶဝ်ႈမႃးၶိုၼ်ႈႁွတ်ႈ ပၢင်ၵုမ်လူင် ပၢင်လူင်ပွၵ်ႈၵမ်းၼိုင်ႈ။ ၼႂ်းလိူၼ်ၾႅပ်ႉဝႃႇရီႇ 1947 ၼၼ်ႉ တႆးၶၢင်ၶႅင်ၶဝ် ၸင်ႇလႆႈၶွတ်ႇၽွတ်ႈ တီႈပၢင်လူင်။ ၽၢႆႇၼိုင်ႈတၢင်းၼိုင်ႈသမ်ႉ ယိူင်းဢၢၼ်းတႃႇလႅၵ်ႈလၢႆႈ ပိူင်ဢုပ်ႉပိူင်ႇၸဝ်ႈၾႃႉ ပိၼ်ႇပဵၼ်ပိူင်မိူင်းတီႇမူဝ်ႇၶရေႇသီႇလႄႈ လႆႈၶွတ်ႇၽွတ်ႈၶွင်ႇသီႇၸိုင်ႈတႆး ဢၼ်ၸဝ်ႈၾႃႉၸဵတ်းၸဝ်ႈလႄႈ ၽူႈတၢင်တူဝ်ၵူၼ်းမိူင်းၸဵတ်းၵေႃႉ ၶဝ်ႈႁူမ်ႈပႃးၸွမ်း။ ဢိင်ၼိူဝ်ၵူၼ်းမိူင်းတႆးၵမ်ႈပႃႈၼမ် ပႆႇမီးလွင်ႈပွင်ႇၸႂ်လူင်ႉလႅင်းၵၢၼ်ပၢႆးမိူင်းလႄႈ ယိူင်းဢၢၼ်းဢဝ်ၸၼ်ႉမိူင်းဢုပ်ႉပိူင်ႇႁင်းၶေႃ ဢၼ်ယူႇပၢႆႈတႂ်ႈဢင်းၵိတ်ႉ ၸွႆႈပူၵ်းပွင်ပၢႆးႁူႉၵူၼ်းမိူင်းၵႂႃႇယူႇ။ မိူဝ်ႈလႂ်ၵူၼ်းမိူင်းပွင်ႇၸႂ်ၼႃႈၵၢၼ်ပၢႆးမိူင်းမႃးယဝ်ႉ ၸင်ႇဢဝ်ၵွၼ်းၶေႃ လႆႈမီးယိူင်းဢၢၼ်းမႃးၸိူင်ႉၼႆ။ ဢင်းၵိတ်ႉၵေႃႈ မီးၶေႃႈမၵ်းမၼ်ႈဝႆႉဝႃႈ သင်မိူင်းတႆးၶႂ်ႈလႆႈၵွၼ်းၶေႃ ဢမ်ႇႁူမ်ႈမၢၼ်ႈၼၼ်ႉၵေႃႈ ၶဝ်တေပၼ်ယူႇၼႆၼၼ်ႉ တႅၵ်ႇလႅင်းလီယူႇ။ ၵူၺ်းၵႃႈ ယွၼ်ႉဝႃႈ မၢၼ်ႈဢွင်ႇသၢၼ်း ၶဝ်ႈၸွမ်ၸိမ်ၸီးယွင်ႈတိုၵ်းသူၼ်းၼႃႇလႄႈ ပိူင်ၼိုင်ႈ ၸဝ်ႈၾႃႉတင်းၽူႈဢွၼ်ႁူဝ်တႆးၵမ်ႈၽွင်ႈ လႆႈလူင်းလၢႆးမိုဝ်းလိၵ်ႈႁူမ်ႈမၢႆပၢင်လူင်ၵႂႃႇပိူင်ၼိုင်ႈ။ တီႈလႆႈလူင်းလၢႆးမိုဝ်းလိၵ်ႈႁူမ်ႈမၢႆပၢင်လူင်ၵေႃႈ ယွၼ်ႉႁၼ်ဝႃႈ မၼ်းပဵၼ်ငဝ်ႈပိုၼ်ႉတိုၼ်းလၢင်း ပုၼ်ႈတႃႇ မၢႆမီႈၸိုင်ႈမိူင်း 1947 ဢၼ်မီးၵတိၵႂၢမ်းမၢၼ်ႈဝႃႈ တႆးမီးသုၼ်ႇၽၢတ်ႇဢွၵ်ႇၼႆၼၼ်ႉယူႇ။ ဢိင်ၼိူဝ်လိၵ်ႈႁူမ်ႈမၢႆပၢင်လူင်သေ မိူင်းတႆးမိူင်းမၢၼ်ႈ လႆႈႁူမ်ႈၵၼ်ဢဝ်လွတ်ႈလႅဝ်းၵွၼ်းၶေႃမႃး မိူဝ်ႈဝၼ်းထီႉ 4 လိူၼ်ထူၼ်ႈ 1 ပီ 1948 သေတႃႉ ၸဝ်ႈၾႃႉၶဝ် ယင်းတိုၵ်ႉသိုပ်ႇမီးဢႃႇၼႃႇဢုပ်ႉပိူင်ႇၽွင်းငမ်းမိူင်းယူႇ။ ၵူၺ်းၵႃႈ ယွၼ်ႉလႆႈယုမ်ႇယမ်ၼိူဝ်ၶေႃႈတူၵ်းလူင်းၵၼ်တင်းမၢၼ်ႈၼၼ်ႉလႄႈ ဢမ်ႇမီးလွင်ႈႁၢင်ႈႁႅၼ်းလွင်ႈၶွတ်ႇၽွတ်ႈသိုၵ်းမႃးသေ ပွႆႇႁႂ်ႈသိုၵ်းမၢၼ်ႈမႃးၵႅတ်ႇၶႄပၼ်ၽေးၶဵၼ်ၼွၵ်ႈမိူင်း မိူၼ်ၼင်ႇပၢၼ်ဢင်းၵိတ်ႉယၢမ်ႈႁဵတ်းမႃးၼၼ်ႉယူႇဝႃႈၼႆ။ ထိုင်မႃးပီ 1950 ၵွၼ်ႇမိူင်းတႆးတေတၼ်းၸႂ်ႉသုၼ်ႇၽၢတ်ႇဢွၵ်ႇၼၼ်ႉ မၢၼ်ႈၶဝ်ဢဝ်လွင်ႈတၢင်းၶႄႇၽိူၵ်ႇၶဝ်ႈမႃးပၵ်းသဝ်းၼႂ်းမိူင်းတႆးၼၼ်ႉ ၼႄၼႃႈမၼ်းသေ သူင်ႇသိုၵ်းၶဝ်ၶဝ်ႈမႃးဢမ်ႇထၢတ်ႇဢမ်ႇဝႆး ၼင်ႇၶဝ်မီးယိူင်းဢၢၼ်းဢၼ်တႄႉမၼ်း ပဵၼ်ၵၢၼ်တႃႇတေၶဝ်ႈယိုတ်းဢဝ်မိူင်းတႆးတင်းမူတ်းလႄႈ မႃးတဵၵ်းတဵင်လူလၢႆပေႉၵိၼ်ၵူၼ်းမိူင်းတႆးႁဝ်းမႃးၸဵမ်ယၢမ်းၼၼ်ႉ။ ၶဝ်ႁၼ်ထိုင်ဝႃႈ မိူင်းတႆးၼႆႉပဵၼ်ၶဵၼ်ဢဵၼ်ႁႅင်းယႂ်ႇထီႉၼိုင်ႈပုၼ်ႈတႃႇၶဝ်။ ၵူၼ်းမိူင်းတႆးတင်းလၢႆၵေႃႈ ၽွမ်ႉၵၼ်ၵမ်ႉထႅမ်ၸဝ်ႈၾႃႉၼႆလႄႈ ဢၼ်ယႃႉၵဝ်းႁႂ်ႈမိူင်းတႆးပေႃးလူႉလႅဝ်ၵူၼ်ႇပင်းၼၼ်ႉယူႇ။ တင်ႈတႄႇငဝ်ႈပီ 1956 မႃး ယွၼ်ႉလူၺ်ႈၵၢၼ်လူလၢႆတဵၵ်းတဵင်သိုၵ်းမၢၼ်ႈ ႁၢဝ်ႈႁႅင်းလူၼ်ႉလိူဝ်မႃးလႄႈ ၵူၼ်းမိူင်းၸိူဝ်းႁၵ်ႉလွင်ႈလွတ်ႈလႅဝ်းထၢင်ႇႁၢင်ႈလႄႈ လွင်ႈထုၵ်ႇမႅၼ်ႈၽဵင်ႇပဵင်းတြႃးၼၼ်ႉ ၸင်ႇလုၵ်ႉၶိုၼ်ႈမႃးတေႃႇသူႈ ယွၼ်းသုၼ်ႇလႆႈတူဝ်ၵဝ်ႇ ၼင်ႇပိူင်တီႇမူဝ်ႇၶရေႇသီႇမႃး။ မိူၼ်ၼင်ႇ မုၵ်ႉၸုမ်းသင်ႇၶႃႇၸိုင်ႈတႆးၶဝ် လႆႈဢွၵ်ႇမႃးတေႃႇသူႈ ယွၼ်းသုၼ်ႇလႆႈ ၼႂ်းလွင်ႈၵၢၼ်ၾိင်ႈထုင်းလႄႈ လွင်ႈၵၢၼ်ပူၵ်းပွင်ၼႂ်းသင်ႇၶႃႇၶဝ်။ တေႃႈၼင်ႇၼၼ် မိူဝ်ႈဝၼ်းထီႉ 27 လႄႈ 28 လိူၼ်တီႇသႅမ်ႇပႃႇ ပီ 1956 မုၵ်ႉၸုမ်းၸိုင်ႈတႆးၵေႃႈ လႆႈႁဵတ်းပၢင်ၵုမ် ႁူမ်ႈလူၺ်ႈၽူႈဢုပ်ႉပိူင်ႇဝၢၼ်ႈမိူင်းလႄႈ ၵူၼ်းမိူင်း 150 ၵေႃႉ တီႈမိူင်းယၢႆး မိူင်းတႆးပွတ်းႁွင်ႇ ဢုပ်ႇဢူဝ်းထဵင်ၵၼ် လွင်ႈလူင်ပွင်ၸိုင်ႈပႃႇတီႇၽႃႇသပလႃႉ ဢၼ်ဢမ်ႇတြႃးၼိူဝ် ၸိုင်ႈတႆး ၼင်ႇၵႂၢင်ႈၵႂၢင်ႈၶႂၢင်ၶႂၢင်သေ လႆႈၶေႃႈတူၵ်းလူင်းပၢင်ၵုမ်ဝႃႈ ၼိုင်ႈ မုၵ်ႉၸုမ်းၸိုင်ႈတႆး သၢၼ်ၶတ်းတႅၵ်ႇလႅင်းတဵမ်ထူၼ်ႈ ၼိူဝ်ၶေႃႈတူၵ်းလူင်း ဢၼ်လူင်ပွင်ၸိုင်ႈမိူင်းႁူမ်ႈတုမ်လႄႈ ဢိတ်ႇသရေး တူၵ်းလူင်းၵၼ်ဝႃႈ ပၼ်ႁႂ်ႈဢိတ်ႇသရေး ၶဝ်ႈမႃးႁဵတ်းၵၢၼ်ၽုၵ်ႇသွမ်ႈ ၼိူဝ်ၽႅၼ်ႇလိၼ်မိူင်းတႆး 1 လၢၼ်ႉဢေႇၵႃႉ။ သွင် မိူင်းတႆး တေလႆႈႁပ်ႉလွင်ႈၼမ်ႉတွၼ်း ၵမ်ႈၽွင်ႈ တီႈၵၢၼ်ၶုတ်းႁႄႈငိုၼ်း တီႈပေႃႇတုၼ်း ဝဵင်းၼမ်ႉတူႈ မိူင်းတႆးပွတ်းႁွင်ႇ။ သၢမ် မိူင်းတႆး တေလႆႈႁပ်ႉသုၼ်ႇမႅင်ႇ ဢၼ်ၸပၢၼ်ႇတွပ်ႇတႅၼ်း လွင်ႈလူႉသုမ်း ၼႂ်းပၢင်တိုၵ်း မိူဝ်ႈသိုၵ်းၵမ်ႇၽႃႇပွၵ်ႈသွင်။ သီႇ တွၼ်ႈတႃႇတေသၢင်ႈလွင်ႈၵတ်းယဵၼ်လႄႈ လွင်ႈမၼ်ႈၵိုမ်း ၼႂ်းၸိုင်ႈတႆးၼၼ်ႉ လူင်ပွင်ၸိုင်ႈမိူင်းတႆး တေပဵၼ်ၵေႃႉတိုတ်ႉၸၢၼ်ၽႅၼ်ၵၢၼ်ၵူၺ်း။ ႁႃႈ တေလႆႈႁဵတ်းပၢင်ၵုမ်ၵူၼ်းမိူင်းလႄႈ ၽူႈၼမ်းၶွင်မိူင်းတႆးဝႆးဝႆး။ ႁူၵ်း လူင်ပွင်ၸိုင်ႈမိူင်းႁူမ်ႈတုမ် တေလႆႈၸႅၵ်ႇၽႄမႅင်ႇပၼ် ပတ်ႉၸႅတ်ႉၼိူဝ်မိူင်းတႆး။ ၸဵတ်း လူင်ပွင်ၸိုင်ႈမိူင်းႁူမ်ႈတုမ် တေလႆႈထွၼ်ပႅတ်ႈၶွၼ်ႇ ဢၼ်ဝႃႈ ဢမျၢတ်ႈတေႃႇၶုၼ်ႇ ဢၼ်ၵဵပ်းယူႇတီႈၼႂ်းမိူင်းတႆး။ ပႅတ်ႇ ၵူၼ်းမိူင်းၼႂ်းၸိုင်ႈတႆး တေလႆႈမီးသုၼ်ႇၸတ်းတင်ႈ မုၵ်ႉၸုမ်းၵၢၼ်မိူင်းလႄႈ မုၵ်ႉၸုမ်းတူင်ႇဝူင်းၵူၼ်း။ ၵဝ်ႈ မိူင်းတႆး တေပိၵ်ႉဝႆႉ ၵၢၼ်ၶဝ်ႈႁူမ်ႈၸွမ်း ၸုမ်းသၢၼ်လွႆႁူမ်ႈ ဢၼ်ယၢမ်ႈၵေႃႇတင်ႈမႃးၵွၼ်ႇၼႃႈၼႆႉ တေႃႇထိုင်ၶၢဝ်းယၢမ်းဢၼ်သင်ႇထုၵ်ႇ။ 10 ၽူႈဢုပ်ႉပိူင်ႇတႆး ဢမ်ႇၸမ်ပဵၼ်သေ တေဢမ်ႇပၼ်ယွမ်းသုမ်းသုၼ်ႇလႆႈ ၶွင်ၼႂ်းမိူင်းၸဝ်ႈၵဝ်ႇ။ 11 မိူင်းတႆး တေထွၼ်တူဝ်ဢွၵ်ႇတီႈမိူင်းႁူမ်ႈတုမ် ဝၢႆးလင်တဵမ် 10 ပီ ၸွမ်းၼင်ႇလႆႈၶဵၼ်တႅမ်ႈဝႆႉ ၼႂ်းမၢႆမီႈၸိုင်ႈမိူင်း။ 12 မိူင်းတႆး တေၶဝ်ႈႁူမ်ႈ ဢမ်ႇၼၼ် ပဵၼ်လုၵ်ႈၸုမ်း ၼႂ်းပႃႇတီႇၽသပလ။ ဝၢႆးသေလႆႈမီးၶေႃႈတႅပ်းတတ်းပၢင်ၵုမ်ယဝ်ႉ ထိုင်မႃးမိူဝ်ႈဝၼ်းထီႉ 7 လိူၼ်ထူၼ်ႈ 2 ပီ 1957 ၵူၼ်းမိူင်းတႆး လႆႈၸူႉတုမ်ၵၼ် တုၵ်းယွၼ်းသုၼ်ႇလႆႈ ၸွမ်းၼင်ႇသုၼ်ႇလႆႈမိူင်းတႆးမီးမႃး ၼင်ႇလၢႆးၵတ်းၵတ်းယဵၼ်ယဵၼ်။ ၵၢၼ်ဢဝ်သိုၵ်းသေသိမ်းဢႃႇၼႃႇၼၼ်ႉ မိူၼ်ၼင်ႇဝႃႈ တူၺ်းမဝ်လူလၢႆ ၼိူဝ်ၸၢဝ်းၶိူဝ်း ဢၼ်မီးယူႇၼႂ်းမိူင်းႁူမ်ႈတုမ်သေဢမ်ႇၵႃး ၼပ်ႉတင်ႈတႄႇဢဝ်လွတ်ႈလႅဝ်းၵွၼ်းၶေႃ တီႈဢင်းၵိတ်ႉမႃးၼၼ်ႉ သိုၵ်းမၢၼ်ႈလူလၢႆ ၶီႇၼဵၵ်းတဵၵ်းတဵင် ၼိူဝ်မိူင်းတႆးမႃးတိၵ်းတိၵ်းလႄႈ တီႈပၢင်ၵုမ်ဢၼ်ႁဵတ်းတီႈမိူင်းယၢႆ မိူဝ်ႈဝၼ်းထီႉ 16 တေႃႇပေႃးထိုင်ဝၼ်းထီႉ 19 လိူၼ်ထူၼ်ႈ 5 ပီ 1957 ၼၼ်ႉ လၢႆၸိူဝ်းလၢႆၽၢႆႇႁၼ်ဝႃႈ တပ်ႉသိုၵ်းမၢၼ်ႈ တေဢမ်ႇပွႆႇၽႃႈမိူင်းတႆးငၢႆႈငၢႆႈၼႆလႄႈ ၸင်ႇမႃးတႅပ်းတတ်းဝႃႈ တႆးၵေႃႈတၵ်းလႆႈမီးတပ်ႉသိုၵ်းႁင်းၶေႃယူႇ။ မိူဝ်ႈၼၼ်ႉ ဢွၼ်ၵၼ်လႆႈၸႂ်ၵၼ်သေ လိူၵ်ႈဢဝ်သေႃးၼၼ်ႇတႃႉ ဝၢႆးမႃးဢွၼ်ႁွင်ႉဝႃႈ သေႃးယၼ်ႇတႃႉ၊ ၸဝ်ႈယၼ်ႇတႃႉ၊ ၸဝ်ႈၼွႆႉ၊ ၸဝ်ႈငိူၵ်ႈၵၢင်းလၢႆး ဢၼ်ပဵၼ်ၵူၼ်းသႃႇတိမိူင်းဝၢၼ်း ယႂ်ႇတီႈဝၢၼ်ႈမေႃႇ ဢၼ်မီးတႃႁၼ်တူဝ်ထူပ်းၼႂ်းၵၢၼ်သိုၵ်းမႃး ၸဵမ်ပၼ်သိုၵ်းလုမ်ႈၾႃႉပွၵ်ႈသွင်ၼၼ်ႉ ဝႃႈၼႆ။ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 5 ပီ 1958 ၸဝ်ႈၼွႆႉဢွၼ်ဢဝ်လုၵ်ႈၼွင်ႉၸုမ်းၸိူဝ်း 30 ၵေႃႉ ၶၢမ်ႈၶူင်းတီႈတႃႈၽႃလႅင် ၵႄႈမိူင်းပၼ်ႇတင်းမိူင်းၵျွတ်ႈသေ ၵႂႃႇၼွၼ်းႁိမ်းတီႈသူပ်းႁူၺ်ႈသမၢၼ်း ၽၢႆႇၼိူဝ်တႃႈယၢၼ်သၢမ်လၵ်း။ ပေႃးမိူင်းလႅင်းမႃး ဝၼ်းထီႉ 21 လိူၼ်ထူၼ်ႈ 5 ပီ 1958 ယၢမ်း 7 မူင်းၼၼ်ႉ ပုၼ်ႈတႃႇတေႁဵတ်းၵၢၼ်ၵွၼ်းၶေႃၼႆလႄႈ ၼင်ႇႁိုဝ်တေမီးတီႈမၼ်ႈၵႅၼ်ႇယုမ်ႇယမ်ၵၼ်ၼႆသေ ၸင်ႇဢွၼ်ၵၼ်တင်ႈၽိူၼ်ၶူး ပိူဝ်ႈတႃႇၸတ်းႁဵတ်းပၢင်ၵိၼ်ၵႅၼ်ႇ။ တီႈပၢင်ၵိၼ်ၵႅၼ်ႇၵၼ်ၼၼ်ႉ လႆႈၸတ်းဝႆႉ တုင်းၸိုင်ႈတႆး၊ တုင်းၸဝ်ႈသိူဝ်ၽိူၵ်ႇ၊ တုင်းၸဝ်ႈငိူၵ်ႈၵၢင်းလၢႆး၊ တုင်းၸဝ်ႈသိူဝ်ၶၢၼ်ႇၾႃႉ၊ တုင်းၼုမ်ႇသိုၵ်းႁၢၼ်သေ ႁူမ်ႈၵၼ်ၵိၼ်ၵႅၼ်ႇယဝ်ႉ ၵေႃႇတင်ႈတပ်ႉသိုၵ်းၼုမ်ႇသိုၵ်းႁၢၼ် ၸိုဝ်ႈယၢဝ်းဢၼ်ႁွင်ႉဝႃႈ တပ်ႉသိုၵ်းၼုမ်ႇသိုၵ်းႁၢၼ် တိုၵ်းဢဝ်မိူင်းတႆးလွတ်ႈလႅဝ်းၵွၼ်းၶေႃ။ မိူဝ်ႈတႄႇတင်ႈၼုမ်ႇသိုၵ်းႁၢၼ်ၼၼ်ႉ မီးၵူၼ်း 31 ၵေႃႉ ၵွင်ႈၸဵတ်းလဝ်း။ ဝၢႆးၵိၼ်ၼမ်ႉသၸ်ႉၸႃႇယဝ်ႉ ၵႂႃႇတင်ႈငဝ်ႈငုၼ်းတီႈပုင်ႇၵႅင်းမၼ်း ႁိမ်းဝၢၼ်ႈမိူင်းၵျွတ်ႈ။ တပ်ႉၼုမ်ႇသိုၵ်းႁၢၼ် တိုၵ်းမၢၼ်ႈယဝ်ႉၼႆၵေႃႈ ၶၢဝ်ႇငၢဝ်းၽႄႈၸွတ်ႇၵႂႃႇၵူႈတီႈ။ ၵူၼ်းမိူင်းတႆး ဢၼ်လႆႈၵူမ်ႈႁူဝ်ယိူၼ်ႉၵၼ်ႈမႃး ၼႂ်းၶၢဝ်းတၢင်း 10 ပီၼႆႉၵေႃႈ ၽႂ်ဢမ်ႇသူၼ်းၽႂ် ၽႂ်ဢမ်ႇလူဝ်ႇႁွင်ႉၽႂ် ဢွၼ်ၵၼ်ယိပ်းၵွင်ႈၵၢင်ႇလုၵ်ႉၽိုၼ်ႉ တီႈၽႂ်တီႈမၼ်းသေ ၶဝ်ႈတိုၵ်းတပ်ႉမၢၼ်ႈ ၸုမ်းၽႂ်ၸုမ်းမၼ်း ပဵၼ်လၢႆတီႈလၢႆတၢင်းယူႇ။ ပုၼ်ႈတႃႇတေၵႅတ်ႇၶႄဢဝ်ၶိုၼ်းမိူင်းၼၼ်ႉ ပွႆးတိုၵ်းလွတ်ႈလႅဝ်းၵွၼ်းၶေႃမိူင်းတႆးၼႆႉ မိူၼ်ၾႆးမႆႈလၢမ်းပႃႇ ၸွတ်ႇတူဝ်ႈၵႂႃႇၵူႈတၢင်းယူႇ။ ၼႂ်းၸိုင်ႈတႆး လႆႈၵိူတ်ႇၶိုၼ်ႈဢွၵ်ႇမႃး ၸုမ်းႁၵ်ႉၸၢတ်ႈ လၢႆမူႇလၢႆၸုမ်း ၵၢၼ်လုၵ်ႉၽိုၼ်ႉ ၵႅတ်ႇၶႄဢဝ်ၶိုၼ်းမိူင်း ပႆႇသုတ်းပႆႇဝၢႆး တေႃႇထိုင်ပၢၼ်ယၢမ်းလဵဝ်ၼႆသေတႃႉ ၽူႈႁၵ်ႉၸၢတ်ႈၶဝ် လႆႈဢွၼ်ၵၼ်မၵ်းမၼ်ႈ ဢၼ်ၸဝ်ႈၼွႆႉႁွင်ႉ သေႃးယၼ်ႇတႃႉ လႆႈတႅပ်းတတ်းမၼ်ႈၵႅၼ်ႇဝႃႈ တူဝ်ၵဝ်ႇပူၼ်ႉတၢင်းတုၵ်ႉၶယဝ်ႉ ၸိူဝ်ႉၶိူဝ်းတူဝ်ၵဝ်ႇၵေႃႈ ႁႂ်ႈပူၼ်ႉတၢင်းတုၵ်ႉၶမိူၼ်တူဝ်ၵဝ်ႇၼၼ်ႉ တေဢဝ်ၼႃႈဢူၵ်းႁဵတ်းတမ်ႇတိူင်းသေ တိုၵ်းတေႃးၵႂႃႇ ဢမ်ႇသုတ်းဢမ်ႇႁူၼ်ႈၼႆသေ ဢွၼ်ၵၼ်ၵေႃႇတင်ႈတပ်ႉသိုၵ်း တႃႇတေလုၵ်ႉၽိုၼ်ႉ ၵႅတ်ႇၶႄဢဝ်ၶိုၼ်းမိူင်း ဢွၼ်တၢင်းသုတ်း မိူဝ်ႈဝၼ်းထီႉ 21 လိူၼ်ထူၼ်ႈ 5 ပီ 1958 ၼၼ်ႉ မၵ်းမၼ်ႈပဵၼ်ဝၼ်းလုၵ်ႉၽိုၼ်ႉ ၵႅတ်ႇၶႄဢဝ်ၶိုၼ်းမိူင်းမႃး တေႃႇထိုင်ပၢၼ်ယၢမ်းလဵဝ်ၼႆႉယူႇဢေႃႈ။ မႂ်ႇသုင်ၶႃႈ။ ၶႃႈ ဢၼ်ပီႈၼွင်ႉၶဝ် လႆႈထွမ်ႇငိၼ်းၵႂႃႇ မိူဝ်ႈၵႆႈၼႆႉၵေႃႈ တေပဵၼ်ပိုၼ်းၵႅပ်ႈ ဢၼ်လႆႈပဵၼ်မႃး တပ်ႉသိုၵ်းလုၵ်ႉၽိုၼ်ႉတႆးႁဝ်းၶႃႈ ၶႃႈၼေႃႈ။ ၸဵမ်မိူဝ်ႈ ဢေႃႈၶႃႈ ၼႂ်းဝၼ်းထီႉ 21 လိူၼ်မေႇ ပီ 1958 ၼၼ်ႉၶႃႈဢေႃႈ။ ဢၼ်ၼႆႉၵေႃႈ ပေႃးမႃးၼပ်ႉတူၺ်းၵေႃႈ မီးၵႂႃႇၶၢဝ်းတၢင်း 63 ပီယဝ်ႉ။ ၵွပ်ႈၼၼ်လႄႈ လွင်ႈလုၵ်ႉၽိုၼ်ႉႁဝ်းၶႃႈၵေႃႈ ပႆႇထိုင်တီႈယိူင်းမၢႆလႆႈ။ မိူဝ်ႈၼႆႉၵေႃႈ ယူႇတီႈငဝ်ႈၸိုင်ႈလွႆတႆးလႅင်းႁဝ်းၶႃႈ လႆႈၸတ်းႁဵတ်းပၢင် တေလႆႈဝႃႈ ပၢင်ပၼ်ၵႂၢမ်းႁူႉၶႃႈဢေႃႈ။ ဢမ်ႇၸၢင်ႈႁဵတ်းပၢင်ပွႆး ဢမ်ႇၸၢင်ႈႁဵတ်း ၸတ်းႁဵတ်းပၢင်ပွႆးယႂ်ႇလူင် မိူၼ်ၸိူင်ႉၼင်ႇ မိူဝ်ႈပီဢွၼ် ယဝ်ႉၵေႃႈ ပီပူၼ်ႉပူၼ်ႉမႃးၶႃႈၼေႃႈ။ ပီၵၢႆလႄႈ ပီၼႆႉတႄႉၵေႃႈ ဢိင်ၼိူဝ်မီးလွင်ႈၽေးလၢမ်းၸိူဝ်ႉမႅင်းတၢင်းပဵၼ် ၶူဝ်းဝိတ်း 19 ၵေႃႈ ဢမ်ႇၸၢင်ႈၸတ်းႁဵတ်းၼႆၶႃႈဢေႃႈ။ ၵွပ်ႈၼၼ်လႄႈ ပီႈၼွင်ႉႁဝ်းၶႃႈ ဢၼ်လႆႈယူႇလၢႆတီႈလၢႆတၢင်းသေ ႁပ်ႉထွမ်ႇပၼ်ႁႅင်းႁဝ်းၶႃႈၼႆၵေႃႈ တွင်ႈတၵ်ႉၵၼ်ၶဝ်ႈမႃးလႆႈၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၼႂ်းတွၼ်ႈၶၢဝ်ႇႁဝ်းၶႃႈ ယင်းပႆႇလႆႈတႄႇသေဢိတ်းၶႃႈ။ တိုၵ်ႉတေတႄႇၵႂႃႇ ၼႂ်းတွၼ်ႈၶၢဝ်ႇႁဝ်းၶႃႈၵူၺ်းၼႆၶႃႈဢေႃႈ။ ယႃႇပေလိုမ်း တဵၵ်းလၢႆႉ တဵၵ်းသျႄးပၼ်ၵၼ်ပႃးၶႃႈ။ ယွၼ်ႉပိူဝ်ႈဝႃႈ ႁဝ်းၶႃႈတေတႄႇၵႂႃႇ ၼႂ်းတွၼ်ႈၶၢဝ်ႇ ႁႂ်ႈၵူၼ်းမိူင်းတႆးႁဝ်းၶႃႈ လႆႈႁပ်ႉႁူႉၶၢဝ်ႇငၢဝ်း ဢၼ်ပဵၼ်ယူႇ မီးယူႇၼႂ်းမိူင်းႁူမ်ႈတုမ် ယၢမ်းၽွင်းတေႃႈလဵဝ် ယဝ်ႉၵေႃႈ ႁူမ်ႈပႃးထႅင်ႈ တၢင်းၶၢဝ်ႇၼွၵ်ႈမိူင်းပႃးထႅင်ႈမိူၼ်ၵၼ်ၶႃႈဢေႃႈ။ ဢေႃႈၶႃႈ မီးပီႈၼွင်ႉၶႃႈ ယူႇတီႈတၢင်း ထုင်ႉမၢၵ်ႇမူႉၶမ်းၼႆၶႃႈဢေႃႈ။ လႅပ်ႈတေပဵၼ်တီႈလၢင်းၶိူဝ်းၶႃႈယဝ်ႉ။ ဢေႃႈၶႃႈ မၢၵ်ႇမူႉၼႆၶႃႈၼေႃႈ။ လႅပ်ႈတေပဵၼ်တၢင်းလၢင်းၶိူဝ်းၵေႃႈ ႁပ်ႉထွမ်ႇ ယိၼ်းၸူမ်းတီႈလၢတ်ႈပၼ်ၶၢဝ်ႇၼႆၶႃႈဢေႃႈ။ ႁပ်ႉထွမ်ႇၵူႈဝၼ်းၼႆၶႃႈ တီႈတၢင်းလၢင်းၶိူဝ်းၶႃႈၵွၼ်ႇၼေႃႈ။ ဢေႃႈၶႃႈ ယဝ်ႉၵေႃႈ မီးပီႈၼွင်ႉၶႃႈ တၢင်းတူၼ်ႈတီးၵေႃႈ ႁပ်ႉထွမ်ႇယူႇၼႆၶႃႈဢေႃႈ။ တီႈတၢင်းမိူင်းထႆး တၢင်းမိူင်းၵွၵ်ႇ ၸိူဝ်းၼႆႉၵေႃႈ ႁပ်ႉထွမ်ႇယူႇမိူၼ်ၵၼ်ၼႆၶႃႈ။ မီးပီႈၼွင်ႉၶႃႈ လၢႆတီႈလၢႆတၢင်းယူႇၶႃႈ။ တၢင်းၼမ်ႉၶမ်းၵေႃႈမီးၶႃႈဢေႃႈ။ မိူင်းလႃးၵေႃႈမီးၶႃႈ။ ယဝ်ႉၵေႃႈ တီႈတၢင်းသူၺ်ႇလီႇၵေႃႈမီးၶႃႈဢေႃႈ။ မိူင်းၵိုင်ၵေႃႈမီး မိူင်းတိင်ႇၵေႃႈမီးၶႃႈ။ တၢင်းၵဵင်းမႂ်ႇၵေႃႈမီးၶႃႈဢေႃႈ။ ႁပ်ႉထွမ်ႇဝႆႉယူႇၶႃႈၼေႃႈ။ တီႈသမုတ်ႉသႃၶွၼ်းဝႃႈ တၢင်းတႃႈၶီႈလဵၵ်း ထုင်ႉမၢဝ်း တၢင်းထုင်ႉမၢဝ်းၵေႃႈမီးယူႇၶႃႈ။ တီႈတၢင်းမိူင်းၶႄႇၵေႃႈမီးယူႇၶႃႈဢေႃႈ။ ဢၼ်ၼႆႉၵေႃႈ ႁပ်ႉထွမ်ႇပၼ်ႁႅင်းဝႆႉ လၢႆလၢႆတီႈလၢႆလၢႆတၢင်းယူႇ။ ၵွပ်ႈၼၼ်လႄႈ ႁဝ်းၶႃႈၵႂႃႇတူၺ်း ၼႂ်းတွၼ်ႈႁူဝ်ၶေႃႈၶၢဝ်ႇႁဝ်းၶႃႈ ဢွၼ်တၢင်းၶႃႈၼေႃႈ။ ၶၢဝ်ႇမိူဝ်ႈၼႆႉတႄႉၵေႃႈ ႁဝ်းၶႃႈၵႂႃႇတူၺ်း ၵဵဝ်ႇလူၺ်ႈလွင်ႈတီႈငဝ်ႈၸိုင်ႈလွႆတႆးလႅင်းႁဝ်းၶႃႈ ဢွၼ်တၢင်းၶႃႈဢေႃႈ။ တီႈငဝ်ႈၸိုင်ႈလွႆတႆးလႅင်းၶႃႈ ဢၼ်လႆႈၸတ်းႁဵတ်းပၢင်ပၼ်ၵႂၢမ်းႁူႉၶႃႈၼေႃႈ ၼႂ်းဝၼ်းလုၵ်ႉၽိုၼ်ႉ ၵႅတ်ႇၶႄဢဝ်ၶိုၼ်းမိူင်းၸိုင်ႈတႆး ၶွပ်ႈၶူပ်ႇ 63 ပီၶႃႈဢေႃႈ။ ဢိင်ၼိူဝ်မီးလွင်ႈၽေးလၢမ်းၸိူဝ်ႉမႅင်း ၶူဝ်းဝိတ်း 19 သေၵေႃႈ ဢမ်ႇၸၢင်ႈၸတ်းႁဵတ်းပၢင်ပွႆးယႂ်ႇလူင် မိူၼ်ၵႃႈပူၼ်ႉမႃး ၵႃႈၵွၼ်ႇပူၼ်ႉမႃးၼၼ်ႉၶႃႈ။ မိူၼ်ပီၵၢႆလႄႈပီၼႆႉၵေႃႈ မီးၵႂႃႇၶၢဝ်းတၢင်း 2 ပီယဝ်ႉၶႃႈ ဢမ်ႇၸၢင်ႈၸတ်းႁဵတ်းၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ၵူၺ်းၵႃႈ ၼင်ႇႁိုဝ်ပေႃးတေပဵၼ်ၵၢၼ်ၶုၵ်းထူပ်းဢဝ်ၵုင်ႇမုၼ်ၶႃႈၼေႃႈ ၽူႈႁတ်းႁၢၼ် ၸိူဝ်းလႆႈလူႇၼိူဝ်ႉလိူတ်ႈသၢႆၸႂ်ၵႂႃႇ ၽွင်းယၢမ်းလုၵ်ႉၽိုၼ်ႉ ၵႅတ်ႇၶႄဢဝ်ၶိုၼ်းမိူင်းၼၼ်ႉၼႆလႄႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆးႁဝ်းၶႃႈ လႆႈၸတ်းႁဵတ်းပၢင် ဝၢင်းတူဝ်မွၵ်ႇမွင်ၸႂ်လႄႈ ပၢင်လူႇတၢၼ်းယၢတ်ႇၼမ်ႉ သူင်ႇၽွၼ်းယွၼ်းသူးပၼ် ၽူႈႁတ်းႁၢၼ်ႁဝ်းၶႃႈ တင်းသဵင်ႈၼႆၶႃႈဢေႃႈ။ မိူဝ်ႈၼႆႉ ဝၼ်းထီႉ 21 ၶႃႈ ဝၼ်းလုၵ်ႉၽိုၼ်ႉ ၵႅတ်ႇၶႄဢဝ်ၶိုၼ်းမိူင်းၸိုင်ႈတႆး ၶွပ်ႈၶူပ်ႇ 63 ပီ မိူဝ်ႈယၢမ်းၵၢင်ၼႂ်ၸဝ်ႉ 7 မူင်းၼၼ်ႉၶႃႈဢေႃႈ ၸွမ်သိုၵ်းလူင်ယွတ်ႈသိုၵ်း ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး ယဝ်ႉၵေႃႈ ဢွၼ်ႁူဝ် ၽူႈယႂ်ႇၵူၼ်းလူင် ၵေႃႉသိုၵ်းၵေႃႉႁၢၼ် ၽူႈႁၢပ်ႇထၢမ်းၵၢၼ် ၵူႈႁွင်ႈၵၢၼ် လႄႈ ပေႃႈမႄႈၵူၼ်းမိူင်း ဢၼ်ယူႇဝႆႉတီႈငဝ်ႈၸိုင်ႈလွႆတႆးလႅင်း တင်းသဵင်ႈသေ ဝၢင်းတူဝ်မွၵ်ႇမွင်ၸႂ် ၶုၵ်းထူပ်းထိုင် ၽူႈႁတ်းႁၢၼ် ၸိူဝ်းလႆႈလူႇၼိူဝ်ႉလိူတ်ႈသၢႆၸႂ်ၵႂႃႇ ၽွင်းယၢမ်းသိုၵ်းတိုၵ်းဢဝ်လွတ်ႈလႅဝ်းၵွၼ်းၶေႃ ပႃႈတီႈပၼႃႇႁုၼ်ႇႁၢင်ႈ ၸဝ်ႈသိူဝ်ၶၢၼ်ႇၾႃႉ လႄႈ ၸဝ်ႈၵွၼ်းၸိူင်း တီႈပၢင်ႁူမ်ႈ ၸဝ်ႈသိူဝ်ၶၢၼ်ႇၾႃႉ မီးၽူႈၶဝ်ႈႁူမ်ႈ ပွၵ်ႈၵမ်းၼႆႉၶႃႈၼေႃႈ မီးၽူႈၶဝ်ႈႁူမ်ႈဝၢင်းတူဝ်မွၵ်ႇၵေႃႈ မီးယူႇ 2001 ၽူႈၶဝ်ႈႁူမ်ႈဝၢင်းတူဝ်မွၵ်ႇလႄႈ ပၼ်ၵႂၢမ်းႁူႉ ပွၵ်ႈၵမ်းၼႆႉ မီးယူႇ 2150 ၵေႃႉၼႆၶႃႈဢေႃႈ။ ထိုင်မႃးၶၢဝ်းယၢမ်း 8 မူင်း 40 ၼၼ်ႉၶႃႈ သင်ႇၶၸဝ်ႈ ဢွၼ်ႁူဝ်ၼမ်းၼႃႈ ၽူႈယႂ်ႇၵူၼ်းလူင် တၵႃႇသထႃးတင်းသဵင်ႈသေၵေႃႈ လူႇတၢၼ်းယၢတ်ႇၼမ်ႉ သူင်ႇၽွၼ်းယွၼ်းသူးပၼ် ဝိၺိၺ်ႇၶွၼ်ငဝ်း ၽူႈႁတ်းႁၢၼ်တင်းသဵင်ႈ ႁႂ်ႈႁွတ်ႈထိုင်တီႈသုၵတိ တီႈၵတ်းယဵၼ်ၵႂႃႇ ဢွင်ႈတီႈပၢင်ႁူမ်ႈ ၶုၼ်သၢင်ႇတူၼ်ႈႁုင်းၼႆၶႃႈဢေႃႈ။ ဢိင်ဢဝ်တိုဝ်ႉတၢင်း ၼႂ်းဝၼ်းလုၵ်ႉၽိုၼ်ႉ ၵႅတ်ႇၶႄဢဝ်ၶိုၼ်းမိူင်းၸိုင်ႈတႆး ၶွပ်ႈၶူပ်ႇ 63 ပီၼႆႉသေ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး လႆႈၸတ်းႁဵတ်းပၢင်ပၼ်ၵႂၢမ်းႁူႉ တီႈလုၵ်ႈၼွင်ႉပွင်ပၢႆ ၵေႃႉသိုၵ်းၵေႃႉႁၢၼ် ၼေႃႇတႅၼ်းၶိူဝ်းသႅၼ်းႁုၼ်ႈမႂ်ႇတင်းသဵင်ႈ လႄႈ ပေႃႈမႄႈၵူၼ်းမိူင်း ၵဵဝ်ႇၵပ်းလူၺ်ႈၵၢၼ်ႁၵ်ႉၸိူဝ်ႉၸၢတ်ႈၶႃႈၼေႃႈ ၵၢၼ်ႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်း ၵုင်ႇမုၼ်ၽူႈႁတ်းႁၢၼ် ၵုင်ႇမုၼ်ဝၢၼ်ႈမိူင်း ယဝ်ႉၵေႃႈ ငဝ်းလၢႆးၵၢၼ်ဝၢၼ်ႈမိူင်း ဝၼ်းမိူဝ်ႈၼႆႉလႄႈ တႃႇဝၼ်းမိူဝ်းၼႃႈ ၸဵမ်ၸိူဝ်းၼႆႉၶႃႈဢေႃႈ။ တီႈပၢင်ပၼ်ၵႂၢမ်းႁူႉၼၼ်ႉ ၸွမ်သိုၵ်းလူင်ယွတ်ႈသိုၵ်း မွၵ်ႇလၢတ်ႈၶႆႈၼႄၶိုၼ်း ပိုၼ်းပဵၼ်မႃးဝၼ်းလုၵ်ႉၽိုၼ်ႉ ဝႃႈႁဵတ်းႁိုဝ်သေလႄႈၵေႃႈ လႆႈပဵၼ်မႃးဝၼ်းလုၵ်ႉၽိုၼ်ႉ ၶွပ်ႈၶူပ်ႇ 63 ပီ လႄႈ ၸဵမ်ၸိူဝ်းၼႆႉၶႃႈဢေႃႈ။ ယဝ်ႉၵေႃႈ လွင်ႈလႆႈလူႉသုမ်းၵၢၼ်မိူင်းမႃး ပၢၼ်သိုပ်ႇပၢၼ် ႁဵတ်းသင်လႄႈ ႁဝ်းသမ်ႉဢမ်ႇထိုင်တီႈလႆႈသေပွၵ်ႈ ႁဝ်းလုၵ်ႉၽိုၼ်ႉမႃး ၶဝ်ႈတင်း 60 ပီပၢႆယဝ်ႉ။ ယဝ်ႉၵေႃႈ မွၵ်ႇလၢတ်ႈၶေႃႈၵႂၢမ်းၶိုၵ်ႉလိုၵ်ႉ ၵဵဝ်ႇလူၺ်ႈလွင်ႈ ဢၼ်လႆႈႁဵတ်းႁႂ်ႈမိူင်းတႆးႁဝ်း ဢမ်ႇလွတ်ႈလႅဝ်းသေပွၵ်ႈ ၸဵမ်ၸိူဝ်းၼႆႉၶႃႈဢေႃႈ။ ဢၼ်တီႈႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈ လၢတ်ႈၼႆႉတႄႉၵေႃႈ တေပဵၼ်မိူၼ်ၸိူင်ႉၼင်ႇ လွင်ႈဢၼ်လႆႈၶေႃႈၵႂၢမ်းၶိုၵ်ႉလိုၵ်ႉ ႁဝ်းၶႃႈဢဝ်မႃးတီႈၵႅပ်ႈမၼ်းၶႃႈၼေႃႈ ပဵၼ်မၢင်ၶေႃႈမၢင်ၵမ်းၶႃႈဢေႃႈ။ ယွၼ်ႉႁဝ်းၶႃႈၵုမ်ႇပႂ်ႉတူၺ်းၵၼ်ၼႆၶႃႈ ဢမ်ႇၽွမ်ႉႁူမ်ႈၵၼ်ၶဝ်ႈပွႆးတိုၵ်း ဢၼ်ႁဵတ်းၵေႃႈႁဵတ်းတႄႉ ၵူၺ်းၵႃႈဢၼ်ႁဵတ်းၼွၼ်ၼႂ်းၼိူဝ်ႉ ၵိၼ်သူးၵိၼ်လၢပ်ႈတီႈၽူႈၶဵၼ်သေ ဢဝ်ၶၢဝ်ႇႁဝ်းသူင်ႇပၼ်ၽူႈၶဵၼ်ၵေႃႈမီး။ ၵုမ်ႇသႄႉၼႄးၵၼ် ႁၼ်သုၼ်ႇတူဝ်သေ ၽိတ်းမေႃးၵၼ်ၶိုၼ်းလႄႈ မိူင်းႁဝ်းၸင်ႇဢမ်ႇလွတ်ႈလႅဝ်းၶႃႈဢေႃႈ။ ယွၼ်ႉပိူဝ်ႈလွင်ႈၸိူဝ်းၼႆႉၶႃႈၼေႃႈ ယွၼ်ႉပိူဝ်ႈဢၼ်ႁဵတ်းၵေႃႈႁဵတ်းယူႇ ဢၼ်ႁဵတ်းၼွၼ်ၼႂ်းၼိူဝ်ႉသေ ယူႇၽၢႆႇၵိၼ်သူးၵိၼ်လၢပ်ႈၽူႈၶဵၼ် ဢဝ်ၶၢဝ်ႇႁဝ်းၵႂႃႇပၼ်ပိူၼ်ႈၵေႃႈ ၵႂႃႇပၼ်ၽူႈၶဵၼ်ၼၼ်ႉၵေႃႈ မီးဝႆႉယူႇလႄႈ ၵွပ်ႈၼၼ် ႁဝ်းၶႃႈၸင်ႇဢမ်ႇၸၢင်ႈလႆႈ မိူင်းလွတ်ႈလႅဝ်း ဢၼ်ႁဝ်းၶႃႈႁဵတ်းမႃး ၶဝ်ႈတင်း 60 ပီၼႆႉၶႃႈဢေႃႈ။ ပေႃးတူၺ်းမိူင်းပိူၼ်ႈၼႆၶႃႈ ပေႃးမႃးဢဝ်တႅၵ်ႈၼိူင်းတင်းမိူင်းပိူၼ်ႈတႄႉ ၵူၼ်းသိုၵ်းၼႆၶႃႈ ၵူၼ်းမိူင်း ႁတ်းႁၢၼ် ၽွမ်ႉၵၼ်ၶဝ်ႈပွႆးတိုၵ်း ပိူၼ်ႈၸင်ႇဢွင်ႇပေႉမႃး။ ၵွပ်ႈၼၼ် ႁႂ်ႈၵူၼ်းမိူင်းႁဝ်းလႄႈ ၵူၼ်းၼုမ်ႇႁဝ်းၵူႈၵေႃႉ ပွင်ႇၸႂ်ၵၢၼ်မိူင်းၸႅတ်ႈၸၢင်ႇၼႆၶႃႈ လူဝ်ႇပွင်ႇၸႂ်ဝႃႈ ၵၢၼ်ယၢပ်ႇၽိုတ်ႇဢၼ်ၶဝ်ႈမႃးၼၼ်ႉ တေသၢင်ႈပၼ်လွင်ႈႁတ်းႁၢၼ်ႁဝ်းၶႃႈၼႆၶႃႈဢေႃႈ။ ဢမ်ႇၸႂ်ႈဝႃႈ ၵၢၼ်ယၢပ်ႇၽိုတ်ႇၶဝ်ႈမႃးၼၼ်ႉ ႁဝ်းၶႃႈတေပၢႆႈပႅတ်ႈမၼ်း မၼ်းၵေႃႈဢမ်ႇထိုင်တီႈလႆႈသေပွၵ်ႈၶႃႈၼေႃႈ။ ဢၼ်ၼႆႉမၼ်းတေသၢင်ႈပၼ်လွင်ႈႁတ်းႁၢၼ်ႁဝ်းလႄႈ လွင်ႈၵတ်ႉၶႅၼ်ႇႁဝ်းၼႆၶႃႈၼေႃႈ။ ယဝ်ႉၵေႃႈ ႁႂ်ႈငိူင်ႉဝႄႈၽေးယႃႈမဝ်းၵမ်ပႃး ဝႃႈၼႆၶႃႈဢေႃႈ။ ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွမ်သိုၵ်းလူင်ယွတ်ႈသိုၵ်း ယင်းသိုပ်ႇလၢတ်ႈထႅင်ႈဝႃႈ ပၢၼ်ၵဝ်ၶႃႈ ဢွၼ်ႁူဝ်သူၸဝ်ႈၼႆႉၼႆၶႃႈ လႆႈလၢတ်ႈ လႆႈဢွၼ်ႁဵတ်းမႃးယူႇတႃႇသေႇဝႃႈ တေလႆႈမီးသီႇလွင်ႈၼႆၶႃႈဢေႃႈ။ လွင်ႈထီႉၼိုင်ႈတႄႉၵေႃႈ တေလူဝ်ႇလႆႈမီးတၢင်းႁူႉ ၵေႃႇသၢင်ႈၼမ်ႉၸႂ်ႁၵ်ႉၸိူဝ်ႉၶိူဝ်းၶႃႈဢေႃႈ။ လူဝ်ႇလႆႈမီးပဵၼ်ၵူၼ်းမီးတၢင်းႁူႉ ယဝ်ႉၵေႃႈ မီးလွင်ႈပူၵ်းပွင် ၵေႃႇသၢင်ႈႁၵ်ႉၸိူဝ်ႉၶိူဝ်းၸဝ်ႈၵဝ်ႇၼႆၶႃႈဢေႃႈ။ ၵေႃႇသၢင်ႈၼမ်ႉၵတ်ႉတူဝ်ၵဝ်ႇ ၸဵမ်ၸိူဝ်းၼႆႉၼႆၶႃႈ။ ၼမ်ႉၵတ်ႉၸိူဝ်ႉၶိူဝ်း ပေႃးဢမ်ႇမီးတၢင်းႁူႉၼႆၶႃႈၼေႃႈ ၸၢင်ႈပဵၼ်ၶိူင်ႈမိုဝ်းပိူၼ်ႈလႆႈ ဝႃႈၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈဢမ်ႇမီးတၢင်းႁူႉၶႃႈၼႃႇ ၵေႃႈတေၸၢင်ႈထုၵ်ႇၺႃးၽူႈၶဵၼ် ဢဝ်ၵႂႃႇၸႂ်ႉၵိၼ် ႁဝ်းလႆႈၶိုၼ်းၼၼ်ႉၵူၺ်းၼႆၶႃႈ။ သွင်ၵေႃႈ ႁဝ်းၶႃႈလူဝ်ႇလဵပ်ႈႁဵၼ်းပိုၼ်းဢၼ်ပူၼ်ႉမႃးၼၼ်ႉ ယဝ်ႉၵေႃႈ ၶိုၼ်းဢဝ်မႃးပဵၼ်တွၼ်ႈသွၼ် ၼႂ်းယၢမ်းၽွင်းတေႃႈလဵဝ်ၼႆႉၼႆၶႃႈဢေႃႈ။ သၢမ်ၵေႃႈ ႁဝ်းၶႃႈလူဝ်ႇမီးယိူင်းမၢႆဢၼ်မၼ်ႈၵိုမ်းၼႆၶႃႈဢေႃႈ။ ယိူင်းမၢႆႁဝ်းၶႃႈၼၼ်ႉ ယႃႇပေႁိုင်ႁိုင်ၵိူင်းၵိူင်းၶႃႈၼေႃႈ။ ပေႃးဝႃႈ ႁဝ်းၶႃႈမီးယိူင်းမၢႆဝႆႉ မၼ်ႈမၼ်ႈၵႅၼ်ႇၵႅၼ်ႇ ႁဝ်းၶႃႈႁဵတ်းၼႆႉတႃႇဢီႈသင်ၼႆ ႁဝ်းၶႃႈတေလႆႈပွင်ႇၸႂ်ဝႃႈ ဢၼ်ႁဝ်းႁဵတ်းယူႇၼႆႉ ပဵၼ်တႃႇဢီႈသင် မၼ်းတေၵႂႃႇၸၢင်ႈထိုင်ယိူင်းမၢႆလႆႈ။ ပေႃးဝႃႈႁဝ်းၶႃႈၵုမ်ႇ ၵိူင်းၵႂႃႇတၢင်းၼိုင်ႈ ယဝ်ႉၵိူင်းၵႂႃႇတၢင်းၼိုင်ႈ ၸိူင်ႉၼၼ်တိၵ်းတိၵ်း ႁဝ်းၶႃႈ တေဢမ်ႇၸၢင်ႈထိုင်ယိူင်းမၢႆႁဝ်းလႆႈသေပွၵ်ႈၼႆၶႃႈဢေႃႈ။ ယဝ်ႉၵေႃႈ လူဝ်ႇမေႃႁွမ် မေႃမႅတ်ႇ မေႃပႅင်းပႃးၼႆၶႃႈ။ ဢိင်ၼိူဝ်တွၼ်ႈၼႆႉတႄႉၵေႃႈ ႁဝ်းၶႃႈၵေႃႈပဵၼ်ပၢၼ်လုၵ်ႉၽိုၼ်ႉပႃးၼႆၶႃႈဢေႃႈ။ လိူဝ်သေၼၼ်ႉၶႃႈ ၽူႈမီးပုၼ်ႈၽွၼ်းလႆႈလူဢၢၼ်ႇၶေႃႈပိုၼ်ၽၢဝ်ႇ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး ၼႂ်းဝၼ်းလုၵ်ႉၽိုၼ်ႉ ၵႅတ်ႇၶႄဢဝ်ၶိုၼ်းမိူင်းၸိုင်ႈတႆး ၶွပ်ႈၶူပ်ႇ 63 ပီ မီးဝႆႉယူႇသီႇႁူဝ်ၶေႃႈၶႃႈဢေႃႈ။ ႁူဝ်ၶေႃႈယႂ်ႇၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် ယူႇတီႈတၢင်းႁွင်ႈၵၢၼ်ပိုၼ်ၽၢဝ်ႇ ၶွင်ႇသီႇဢဝ်ၶိုၼ်းၸိုင်ႈတႆးၵေႃႈ လႆႈပိုၼ်ၽၢဝ်ႇၵႂႃႇယဝ်ႉမိူၼ်ၵၼ်။ လႄႈၵေႃႈဝႃႈ ၶႃႈတေၶိုၼ်းလူဢၢၼ်ႇၼႄၵႂႃႇတီႈ ၼႂ်းတွၼ်ႈလၢႆးၵၢၼ်ၼႆႉထႅင်ႈၵမ်းၼိုင်ႈၶႃႈ။ ၼႂ်းၶေႃႈပိုၼ်ၽၢဝ်ႇ ၶွင်ႇသီႇဢဝ်ၶိုၼ်းၸိုင်ႈတႆးၼၼ်ႉၵေႃႈ တေမီး ၼိုင်ႈ ၶေႃႈထီႉၼိုင်ႈၶႃႈၼေႃႈ ဝၼ်းလုၵ်ႉၽိုၼ်ႉ ၵႅတ်ႇၶႄဢဝ်ၶိုၼ်းမိူင်းၸိုင်ႈတႆးၼႆႉၶႃႈ ပဵၼ်ဝၼ်းလီဝၼ်းမျၢတ်ႈ ဝၼ်းဢၼ်မၵ်းမၼ်ႈယွင်ႈယေႃး ၼမ်ႉၸႂ်ႁၵ်ႉၸၢတ်ႈၽူႈလုၵ်ႉၽိုၼ်ႉလႄႈ လႆႈႁႅၼ်းလူႇတၢၼ်း သူင်ႇၽွၼ်းယွၼ်းသူးပၼ် ဝိၺိၺ်ႇၶွၼ်ငဝ်း ႁႂ်ႈဝိၺိၺ်ႇၶွၼ်ငဝ်း ၽူႈမီးၸၼ်ႉ ဢိၵ်ႇၵေႃႉသိုၵ်းၵေႃႉႁၢၼ် ၸိူဝ်းလုၵ်ႉၽိုၼ်ႉ ဢၼ်လႆႈလူႇၼိူဝ်ႉလိူတ်ႈသၢႆၸႂ်ၵႂႃႇ ၼႂ်းပၢင်တိုၵ်း ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းၼၼ်ႉယူႇယဝ်ႉၶႃႈဢေႃႈ။ သွင် တႄႇဝၼ်းလုၵ်ႉၽိုၼ်ႉ ၵႅတ်ႇၶႄဢဝ်ၶိုၼ်းမိူင်းၸိုင်ႈတႆး ၶွပ်ႈၶူပ်ႇ 63 ပီၵႂႃႇၼႆႉ ၼင်ႇႁိုဝ်ပေႃးတေႁွတ်ႈၽႅဝ်ထိုင် ယိူင်းမၢႆၵၢၼ်လုၵ်ႉၽိုၼ်ႉၼၼ်ႉ တေဢဝ်ၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇ ဝႆႉပဵၼ်ငဝ်ႈၶၢမ်ႇပိုၼ်ႉသေ တေသိုပ်ႇတေႃႇသူႈၵႂႃႇယူႇယဝ်ႉ။ သၢမ် ၵဵဝ်ႇၵပ်းလွင်ႈယၢပ်ႇၽိုတ်ႇတၢင်းၵၢၼ်မိူင်း ဢၼ်ပဵၼ်ယူႇၼႂ်းမိူင်းႁူမ်ႈတုမ် ၽွင်းယၢမ်းတေႃႈလဵဝ်ၼႆႉ တိုၵ်းသူၼ်းႁႂ်ႈၵူႈမူႇၵူႈၸုမ်း ၸိူဝ်းဢၼ်ၵဵဝ်ႇၶွင်ႈၼၼ်ႉ ႁူပ်ႉထူပ်းဢုပ်ႇဢူဝ်းၵၼ် လူၺ်ႈလၢႆးၵတ်းယဵၼ်သေ ႁႃလၢႆးတၢင်းၵႄႈလိတ်ႈပၼ်ႁႃၵၢၼ်မိူင်းၵႂႃႇ။ သီႇ လိၵ်ႈႁူမ်ႈမၢႆၵၢၼ်ၵိုတ်းယိုတ်း လွင်ႈတိုၵ်းယိုဝ်းၸိုင်ႈမိူင်းပတ်းပိုၼ်ႉ NCA ၼႆႉ ပဵၼ်သဵၼ်ႈတၢင်းဢၼ်ၼိုင်ႈ ဢၼ်ဢဝ်လၢႆးတၢင်းဢုပ်ႇဢူဝ်းၵၼ်သေ ၵႄႈလိတ်ႈပၼ်ႁႃၵၢၼ်မိူင်းၵူၺ်းလႄႈ ဢမ်ႇပႆႇၸၢင်ႈလၢတ်ႈလႆႈဝႃႈ တဵမ်ထူၼ်ႈပဵင်းပေႃးလီ။ သင်ဝႃႈၵေႃႇတင်ႈလႆႈ မိူင်းႁူမ်ႈတုမ်ၾႅတ်ႇတရႄႇ တီႇမူဝ်ႇၶရေႇသီႇၵွၼ်ႇ ၸင်ႇတေၵႄႈလိတ်ႈလႆႈပၼ်ႁႃ လွင်ႈသုၵ်ႉယုင်ႈတင်းမူတ်း ဢၼ်ပဵၼ်ယူႇၼႂ်းမိူင်းႁူမ်ႈတုမ်ၼႆႉၶႃႈဢေႃႈ။ ဢၼ်ၼႆႉၵေႃႈ ဝၢႆးသေပၼ် ပၢင်ပၼ်ၵႂၢမ်းႁူႉၵေႃႈ ယဝ်ႉတူဝ်ႈၵႂႃႇၵေႃႈ တေမီးၽူႈမီးပုၼ်ႈၽွၼ်းၶဝ် လူဢၢၼ်ႇၼႄ ၶေႃႈပိုၼ်ၽၢဝ်ႇ ၶွင်ႇသီႇဢဝ်ၶိုၼ်းၸိုင်ႈတႆး။ ယဝ်ႉၵေႃႈ ဝၢႆးပၢင်ပၼ်ၵႂၢမ်းႁူႉ ယဝ်ႉတူဝ်ႈၵႂႃႇၵေႃႈ ယူႇတီႈတၢင်းၽူႈယႂ်ႇၵူၼ်းလူင်ႁဝ်းၶႃႈၵေႃႈ လႆႈမီးပၢင်တွၼ်ႈသူးၶႃႈၼေႃႈ ဢၼ်ယုၵ်ႉယွင်ႈ ၽူႈႁၢပ်ႇထၢမ်းၵၢၼ် 25 ပီ ဢေႃႈၶႃႈ ပီၵွၼ်ႈငိုၼ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸဵမ်ၸိူဝ်းၼႆႉၼႆၶႃႈဢေႃႈ။ ယဝ်ႉၵေႃႈ တေမီးပၢင်ထၢႆႇၶႅပ်းႁၢင်ႈၵိုၵ်းၵၼ်ၸိူဝ်းၼႆႉၶႃႈဢေႃႈ။ ၼႂ်းပၢင်တူင်ႉၼိုင် ၶုၵ်းထူပ်းယုၵ်ႉယွင်ႈၵုင်ႇမုၼ် ၽူႈႁတ်းႁၢၼ်တင်းသဵင်ႈၼၼ်ႉၶႃႈ ယွၼ်ႉငဝ်းလၢႆးၸိူဝ်ႉမႅင်းတၢင်းပဵၼ် ၶူဝ်းဝိတ်ႉ 19 ၽႄႈလၢမ်း ၸွတ်ႇတူဝ်ႈဝႆႉ ၼႂ်းမိူင်းၼွၵ်ႈမိူင်း ႁၢဝ်ႈႁႅင်းၵေႃႈပိူင်ၼိုင်ႈလႄႈ ၼင်ႇႁိုဝ်ပေႃးတေႁႄႉၵင်ႈတၢင်းပဵၼ် ဢၼ်ၸၢင်ႈတိတ်းၸပ်းၵၼ်လႆႈ ယွၼ်ႉလူမ်း ဢၼ်ၸၢင်ႈပိဝ်မႃးၸွမ်းလူမ်း ၸိူဝ်းၼၼ်ႉၵေႃႈပိူင်ၼိုင်ႈၼႆၶႃႈဢေႃႈ။ ၽၢႆႇပၢႆးယူႇလီ မေႃယႃ ႁူင်းယႃငဝ်ႈၸိုင်ႈလွႆတႆးလႅင်း ၵေႃႈလႆႈပၼ်တၢင်းႁူမ်ႈမိုဝ်းၶႃႈၼေႃႈ မႃးပႂ်ႉၸႅၵ်ႇၽႃႈပူၵ်းသူပ်း ၽႃႈတူမ်းသူပ်းလႄႈ ၵူတ်ႇၸႅတ်ႈႁႅင်းလူမ်းမႆႈ လူမ်းၼၢဝ်ၶႃႈၼေႃႈ။ ၽူႈဢၼ်မႃးၶဝ်ႈႁူမ်ႈၵူႈၵေႃႉ ၵေႃႉဢၼ်သႂ်ႇၽႃႈတူမ်းသူပ်း ဢိၵ်ႇတင်းဢၼ်ဢမ်ႇမီးလူမ်းၼၢဝ် ၸင်ႇၵွႆႈပၼ်ၶႂၢင်ႉၶဝ်ႈၼႂ်းပၢင်ပၼ်ၵႂၢမ်းႁူႉပွၵ်ႈၵမ်းၼႆႉၼႆၶႃႈ။ ဢေႃႈ ၸင်ႇၵွႆႈပၼ်ၶႂၢင်ႉၶဝ်ႈႁူမ်ႈၶႃႈၼေႃႈ။ ဢေႃႈၶႃႈ သင်ဝႃႈ မီးၽႃႈတူမ်းသူပ်းၵေႃႈ ယူႇတီႈတၢင်းၽၢႆႇပၢႆးယူႇလီ တီႈမေႃယႃ တီႈႁူင်းယႃငဝ်ႈၸိုင်ႈၵေႃႈ တေၸႅၵ်ႇပၼ်ၽႃႈတူမ်းသူပ်းပႃးယူႇ။ ၵူၺ်းၵႃႈဝႃႈ ပေႃးမီးလူမ်းမႆႈႁႅင်းတႄႉၵေႃႈ တေဢမ်ႇပၼ်ၶဝ်ႈႁူမ်ႈ ပၢင်ပၼ်ၵႂၢမ်းႁူႉပွၵ်ႈၵမ်းၼႆႉမိူၼ်ၵၼ်ၼႆၶႃႈဢေႃႈ။ ဢေႃႈၶႃႈ လွင်ႈၼႆႉၵေႃႈ ပေႃးဝႃႈထိုင်မႃးတၢမ်းၶမ်ႈၶႃႈၼေႃႈ 18 မူင်း ဢမ်ႇၼၼ်ၵေႃႈ 6 မူင်းၶမ်ႈၼႆႉၵေႃႈ ယူႇတီႈတၢင်း ၽူႈယႂ်ႇၵူၼ်းလူင် ၽူႈမီးပုၼ်ႈၽွၼ်း ၵေႃႉသိုၵ်းၵေႃႉႁၢၼ် လႄႈ ပေႃႈမႄႈၵူၼ်းမိူင်းႁဝ်းၶႃႈ တေမီးပၢင်ၵိၼ်ၶဝ်ႈႁူမ်ႈမူႇၵၼ်ၵႂႃႇယူႇမိူၼ်ၵၼ်ၼႆၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတူင်ႉၼိုင် ဝၼ်းလုၵ်ႉၽိုၼ်ႉ ၵႅတ်ႇၶႄဢဝ်ၶိုၼ်းမိူင်းၸိုင်ႈတႆး တီႈငဝ်ႈၸိုင်ႈလွႆတႆးလႅင်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၶႃႈ။ ပၢင်ပွႆးယႂ်ႇလူင်တႄႉၵေႃႈ ဢမ်ႇပဵၼ်ၸတ်းႁဵတ်းသေတႃႉ ပၢင်ပၼ်ၵႂၢမ်းႁူႉ ၶႆႈၼႄၶိုၼ်းပိုၼ်း ဢၼ်လႆႈပဵၼ်မႃး လွင်ႈလုၵ်ႉၽိုၼ်ႉတႆးႁဝ်းၶႃႈၼႆႉတႄႉၵေႃႈ မီးယူႇၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယုမ်ႇယမ်ဝႃႈ ပီႈၼွင်ႉၶဝ် တေလႆႈႁပ်ႉႁူႉလႄႈ ႁူႉၵႂႃႇၼႂ်းၶၵ်ႉတွၼ်ႈၼႆႉယူႇမိူၼ်ၵၼ်ၼႆၶႃႈၼေႃႈ။ ဢေႃႈၶႃႈ ၸႂ်ႈၶႃႈ။ ဢေႃႈၶႃႈ ၵမ်းၼႆႉႁဝ်းၶႃႈ မႃးတူၺ်း ၵဵဝ်ႇၵပ်းလူၺ်ႈလွင်ႈ ပီႈၼွင်ႉထုင်ႉမၢဝ်းၶႃႈဢေႃႈ ၸတ်းႁဵတ်းပၢင်လူႇတၢၼ်း ၼႂ်းဝၼ်းလုၵ်ႉၽိုၼ်ႉ ၵႅတ်ႇၶႄဢဝ်ၶိုၼ်းမိူင်းၸိုင်ႈတႆး ၶွပ်ႈၶူပ်ႇ 63 ပီမိူၼ်ၵၼ်ၶႃႈ။ ဢေႃႈၶႃႈ။ မိူဝ်ႈၼႂ်းဝၼ်းထီႉ 21 လိူၼ်မေႇ ပီ 2021 လိူၼ် 6 မႂ်ႇ 11 ၶမ်ႈ ပီတႆး 2115 ၼီႈၼႆႉၶႃႈ ပီႈၼွင်ႉထုင်ႉမၢဝ်း ဢဝ်တိုဝ်ႉတၢင်း ၼႂ်းဝၼ်းလုၵ်ႉၽိုၼ်ႉ ၵႅတ်ႇၶႄဢဝ်ၶိုၼ်းမိူင်းၸိုင်ႈတႆး ၶွပ်ႈၶူပ်ႇ 63 ပီသေ ၸတ်းႁဵတ်းပၢင်လူႇတၢၼ်းပၼ် ၽူႈမီးၵုင်ႇမုၼ်လႄႈ ၽူႈၸိူဝ်းဢၼ်လႆႈလူႇၼိူဝ်ႉလိူတ်ႈသၢႆၸႂ်ၵႂႃႇ တႃႇၸိူဝ်ႉၸၢတ်ႈဝၢၼ်ႈမိူင်း တမ်ႈတီႈထမ်ႈၸဝ်ႈသိူဝ်ၶၢၼ်ႇၾႃႉ ဝၢၼ်ႈႁွင်းလွႆ ထုင်ႉမၢဝ်းၼႆၶႃႈဢေႃႈ။ ယၢမ်းၵၢင်ၼႂ် 9 မူင်းၼၼ်ႉၶႃႈ ၸုမ်းလုမ်းလႃးပႂ်ႉပႃးထမ်ႈၸဝ်ႈသိူဝ်ၶၢၼ်ႇၾႃႉလႄႈ လုၵ်ႈလၢၼ်တင်းသဵင်ႈ ႁူမ်ႈၵၼ်ႁႅၼ်းၶဝ်ႈသွမ်းၽၵ်းသွမ်း ဢေႃးၸႃႇၸဵမ်းဝၢၼ် လူႇတၢၼ်းတမ်ႈတီႈၽြႃးပဵၼ်ၸဝ်ႈ ၼႂ်းသိမ်ႇၼမ်ႉၸဝ်ႈသိၼ်ထမ်းၶူးဝႃးဝုၼ်းၸုမ်ႉ တီႈထမ်ႈၸဝ်ႈသိူဝ်ၶၢၼ်ႇၾႃႉၵႂႃႇၼႆၶႃႈဢေႃႈ။ ၼႂ်းပၢင်လူႇတၢၼ်းၼၼ်ႉၶႃႈ တၵႃႇသထႃးပီႈၼွင်ႉထုင်ႉမၢဝ်းၶဝ် ႁူမ်ႈၵၼ်လူႇတၢၼ်း သွမ်းတၢင်တူဝ်ၸဝ်ႈသိူဝ်ၶၢၼ်ႇၾႃႉလႄႈ ၽူႈၸိူဝ်းဢၼ်လႆႈလူႇၼိူဝ်ႉလိူတ်ႈသၢႆၸႂ်ၵႂႃႇ တႃႇၸိူဝ်ႉၸၢတ်ႈဝၢၼ်ႈမိူင်းၸိုင်ႈတႆး သွမ်းမင်ႇၵလႃႇ ယူႇလီၵိၼ်ဝၢၼ် ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွမ်သိုၵ်းလူင်ယွတ်ႈသိုၵ်း ဢိၵ်ႇလုၵ်ႈၼွင်ႉတပႄးတင်းသဵင်ႈ သွမ်းယူႇလီၵိၼ်ဝၢၼ် ၸဝ်ႈတႃႇၼ တီႈၸမ်တီႈၵႆလႄႈ ပေႃႈမႄႈပီႈၼွင်ႉၵူၼ်းမိူင်းၸိုင်ႈတႆးတင်းသဵင်ႈ ၸိူဝ်းၼႆႉၼႆၶႃႈဢေႃႈ။ ဝၢႆးသေၼၼ်ႉၶႃႈ တၵႃႇသထႃး ၸုမ်းလုမ်းလႃးပႂ်ႉပႃးထမ်ႈၸဝ်ႈသိူဝ်ၶၢၼ်ႇၾႃႉ ယွၼ်းသူးပၼ်သင်ၶၸဝ်ႈ ၵူႈတူၼ်ၵူႈပႃး ၸွမ်သိုၵ်းလူင်ယွတ်ႈသိုၵ်းလႄႈ လုၵ်ႈၼွင်ႉတပႄး ႁူမ်ႈပႃးတင်းပေႃႈမႄႈပီႈၼွင်ႉၵူၼ်းမိူင်းၸိုင်ႈတႆး ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇၵူႈၸဝ်ႉ ၼႂ်းဝၼ်းၶမ်ႈၵႂႃႇၼႆၶႃႈဢေႃႈ။ ပၢင်လူႇတၢၼ်းပၼ် ၽူႈမီးၵုင်ႇမုၼ်လႄႈ ၽူႈၸိူဝ်းဢၼ်လႆႈလူႇၼိူဝ်ႉလိူတ်ႈသၢႆၸႂ်ၵႂႃႇ တႃႇၸိူဝ်ႉၸၢတ်ႈဝၢၼ်ႈမိူင်းၸိုင်ႈတႆးၼႆႉ ပီႈၼွင်ႉထုင်ႉမၢဝ်းၶဝ် ႁူမ်ႈၵၼ်ၸတ်းႁဵတ်းမႃးယူႇၵူႈပီပီၶႃႈဢေႃႈ။ ၵူၺ်းၵႃႈဝႃႈ ပီၼႆႉတႄႉ ပီပူၼ်ႉမႃးလႄႈ ပီၼႆႉၼႆၶႃႈၼေႃႈ ယွၼ်ႉပိူဝ်ႈငဝ်းလၢႆးၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၽႄႈလၢမ်းလႄႈ တင်ႈတႄႇဢဝ်ႁၢင်ပီၼႂ်းပီ 2019 ၼႆႉမႃးၶႃႈ ဢမ်ႇလႆႈၸတ်းႁဵတ်းၵိုၼ်းၶွၼ်ႈမိူၼ်ၵူႈပီၼႆၶႃႈဢေႃႈ။ ယဝ်ႉၵေႃႈ မိူဝ်ႈၼႆႉ ဝၼ်းထီႉ 21 လိူၼ်မေႇ ပီ 2021 ၼႆႉၶႃႈ ဢိင်ၼိူဝ်ၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၽႄႈလၢမ်းလႄႈ ဝၼ်းလုၵ်ႉၽိုၼ်ႉ ၵႅတ်ႇၶႄဢဝ်ၶိုၼ်းမိူင်းၸိုင်ႈတႆး ၶွပ်ႈၶူပ်ႇ 63 ပီၼႆႉၵေႃႈ ယူႇတီႈငဝ်ႈၸိုင်ႈလွႆတႆးလႅင်းႁဝ်းၶႃႈၵေႃႈ လႆႈၸတ်းႁဵတ်းၵႂႃႇ မိူၼ်ပီႈၸၢႆးၸွမ်ၶေႃးၶႃႈ လၢတ်ႈၵႂႃႇမိူဝ်ႈၵႆႈၼႆႉၵူၺ်းၼႆၶႃႈၼေႃႈ ဢမ်ႇလႆႈၸတ်းႁဵတ်းၵိုၼ်းၶွၼ်ႈယႂ်ႇလူင်သင်ၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လွင်ႈတူင်ႉၼိုင် ၵဵဝ်ႇလူၺ်ႈလွင်ႈၼႂ်းဝၼ်းလုၵ်ႉၽိုၼ်ႉႁဝ်းၶႃႈ ၶွပ်ႈၶူပ်ႇ 63 ပီၶႃႈၼေႃႈ။ ဢၼ်ၼၼ်ႉတႄႉ ႁဝ်းၶႃႈတေသိုပ်ႇလုၵ်ႉၽိုၼ်ႉယၢဝ်းၵႂႃႇထႅင်ႈၵႃႈႁိုဝ်ၼၼ်ႉတႄႉ ယူႇတီႈၵမ်ႇၸတႃႇၶွင်ၵူၼ်းမိူင်းတႆးႁဝ်းၶႃႈ မီးၸႂ်ၶႂ်ႈလုၵ်ႉၽိုၼ်ႉ ၶႂ်ႈလႆႈမိူင်းၵွၼ်းၶေႃဝႆးမွၵ်ႈၵႃႈႁိုဝ်။ ပေႃးဝႃႈႁဝ်းၶႃႈၶႂ်ႈႁႂ်ႈမၼ်းၸဵဝ်းလႆႈၵွၼ်းၶေႃ ႁဝ်းၶႃႈၵေႃႈလူဝ်ႇၽွမ်ႉၵၼ်ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ယဝ်ႉၵေႃႈၶိုၼ်းႁူမ်ႈၵၼ် ယဝ်ႉၵေႃႈတေႃႇသူႈၽူႈၶဵၼ် ၶိုၼ်းလိုပ်ႈလမ်းၽူႈၶႂၢၵ်ႈမိူင်းႁဝ်းၶႃႈဢေႃႈ။ ဢၼ်ၼၼ်ႉ မိူင်းတႆးႁဝ်းၶႃႈ မၼ်းပဵၼ်မိူင်းဝႆႉၶေႃၶေႃယူႇယဝ်ႉ။ မိူဝ်ႈလဵဝ်ၼႆႉ ပိူၼ်ႈၵေႃႈ တေလႆႈဝႃႈ ပူၼ်ႉပႅၼ်ယဝ်ႉၵေႃႈ ၶဝ်ႈမႃးႁိမ်ၸိင်းဢဝ်ၼႂ်းလိၼ်မိူင်းတႆးႁဝ်းၵူၺ်းၶႃႈၼႃႇ။ ဢၼ်ၼၼ်ႉတႄႉ ပေႃးဝႃႈႁဝ်းၶႃႈၶႂ်ႈလႆႈၶိုၼ်းမိူင်းႁဝ်းၶႃႈ ႁဝ်းၶႃႈၵေႃႈလူဝ်ႇမီးၸႂ်ၶႂ်ႈလုၵ်ႉၽိုၼ်ႉဢဝ်ၶိုၼ်းၼၼ်ႉၶႃႈၼေႃႈ။ ၸွင်ႇႁဝ်းၶႃႈမီးၸႂ်ၶႂ်ႈတေႃႇသူႈလုၵ်ႉၽိုၼ်ႉဢဝ်ၶိုၼ်းတႄႉယူႇႁႃႉ မိူင်းတႆးႁဝ်းၶႃႈၼႆႉ မီးဢၼ်ၼၼ်ႉၵူၺ်းၶႃႈ ငၢႆႈငၢႆႈဢွၼ်ႇၵူၺ်းၶႃႈၼေႃႈ။ ပေႃးဝႃႈႁဝ်းၶႃႈၵူဝ်လွင်ႈယၢပ်ႇၽိုတ်ႇတႄႉၵေႃႈ မၼ်းၵေႃႈဢမ်ႇမီးၽႂ်မိူင်းလႂ်လႆႈမႃးၶႃႈၼေႃႈ။ တေႃႈၼင်ႇမိူင်းဢၼ်ပိူၼ်ႈဢမ်ႇမီးမိူင်း ပိူၼ်ႈၵေႃႈယင်းတေႃႇသူႈမႃး တႃႇပေႃးတေမီးမိူင်းမႃးလႆႈ။ ၵၢၼ်ၸိူဝ်ႉၸၢတ်ႈဝႃႈ တႃႇတေလႆႈမီးၽႅၼ်ႇလိၼ်ဝၢၼ်ႈမိူင်းၼၼ်ႉ မိူဝ်ႈၼႆႉၵေႃႈ ႁူဝ်ပဝ်ႈလူင်ၶွင်ႇသီႇဢဝ်ၶိုၼ်းၸိုင်ႈတႆး လႆႈလၢတ်ႈယူႇဝႃႈ မၼ်းဢမ်ႇၸႂ်ႈဝႃႈ တႃႇတေ မၼ်းဢမ်ႇၸႂ်ႈလႆႈမႃးငၢႆႈငၢႆႈၼၼ်ႉၶႃႈၼေႃႈ။ မၼ်းတေလႆႈဢဝ်ၼိူဝ်ႉလိူတ်ႈတူဝ်ၸႂ် ၶဝ်ႈလႅၵ်ႈဢဝ်ၶႃႈဢေႃႈ တႃႇတေလႆႈမႃးၽႅၼ်ႇလိၼ်ဝၢၼ်ႈမိူင်းၼၼ်ႉ။ ၵူၺ်းႁဝ်းၶႃႈမီးယဝ်ႉ ႁဝ်းတႃႇႁဝ်းၶႃႈၵႅတ်ႇၶႄမၼ်းသမ်ႉ ၸွင်ႇႁဝ်းၶႃႈတေဢဝ်ၼိူဝ်ႉလိူတ်ႈတူဝ်ၸႂ်ႁဝ်းၶႃႈ ႁတ်းၶဝ်ႈၵႅတ်ႇၶႄႁႃႉၼႆ ဢၼ်ၼၼ်ႉၵေႃႈပဵၼ်ၶေႃႈထၢမ်လူင် ပုတ်ႉထၵူၼ်းတႆးႁဝ်းၶႃႈၵူႈၵေႃႉမိူၼ်ၵၼ်ၶႃႈ။ ဢေႃႈၶႃႈ ၵမ်းၼႆႉႁဝ်းၶဝ်ႈၵႂႃႇၼႂ်းတွၼ်ႈၵၢၼ်မိူင်းၶႃႈၼေႃႈ။ ၼႂ်းတွၼ်ႈၵၢၼ်မိူင်း ဢၼ်ပဵၼ်ယူႇၼႂ်းမိူင်းႁူမ်ႈတုမ် ဝၢႆးသေသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းမႃး မီးၵႂႃႇၶဝ်ႈတင်း 3 လိူၼ်ၼႆၶႃႈဢေႃႈ။ ၸဵမ်မိူဝ်ႈဝၼ်းထီႉ လိူၼ်ထူၼ်ႈ 2 ၶႃႈၼေႃႈ ဝၼ်းထီႉ 1 ၵေႃႈမိူဝ်ႈလဵဝ်ၵေႃႈမီးၵႂႃႇၼႂ်းလိူၼ်ထူၼ်ႈ 5 ယဝ်ႉမိူၼ်ၵၼ်ၶႃႈ။ ဢေႃႈၶႃႈ သိုၵ်းမၢၼ်ႈပူတ်းဢွၵ်ႇၶေႃႈမၵ်းမၼ်ႈဢႃႇယုၼႆၶႃႈ ဢႃႇယုႁၢပ်ႇထၢမ်းၵၢၼ်သိုၵ်း ၽူႈမီးၸၼ်ႉသုင်ၼႂ်းတပ်ႉသိုၵ်းၼႆၶႃႈဢေႃႈ။ ဝၢႆးသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းယဝ်ႉ လၢႆဝၼ်းၵူၺ်းၶႃႈ သိုၵ်းမၢၼ်ႈမီးလွင်ႈပိုၼ်ၽၢဝ်ႇ ပူတ်းဢွၵ်ႇပႅတ်ႈမၢႆမီႈ ၶေႃႈမၵ်းမၼ်ႈဢႃႇယု ႁၢပ်ႇထၢမ်းၵၢၼ်သိုၵ်း ၶွင်ၸွမ်ၸိၵ်းသိုၵ်းမၢၼ်ႈ လႄႈ ၵႅမ်ၸွမ်ၸိၵ်းသိုၵ်းမၢၼ်ႈ ဢၼ်ဝႃႈလႆႈႁၢပ်ႇထၢမ်းၵၢၼ်သိုၵ်း ဢႃႇယုဢမ်ႇပူၼ်ႉ 65 ပီၼၼ်ႉၶႃႈဢေႃႈ။ ပူတ်းပႅတ်ႈယဝ်ႉၶႃႈၼႃႇ ၶေႃႈၼႆႉၼႃႇ။ ယွၼ်ႉသင်လႄႈ ပူတ်းပႅတ်ႈ ၵႂႃႇထွမ်ႇတူၺ်းၸွမ်းၵၼ်ၶႃႈ။ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 2 ပူၼ်ႉမႃးၼၼ်ႉၶႃႈ ဝၢႆးသေယိုတ်းဢႃႇၼႃႇယဝ်ႉ လၢႆဝၼ်းဝႆႉၶႃႈ ဢဝ်ယိုတ်းဢႃႇၼႃႇၵေႃႈ ၼႂ်းဝၼ်းထီႉ 1 ၵေႃႈ ဝၼ်းထီႉ 4 ပူၼ်ႉမႃးၼၼ်ႉ ဝၢႆးသေယိုတ်းဢႃႇၼႃႇ 2-3 ဝၼ်းၵူၺ်း ၵေႃႈလႆႈၵေႃႇတင်ႈၶွင်ႇသီႇသိုၵ်းမၢၼ်ႈၼၼ်ႉၶႃႈဢေႃႈ။ သိုၵ်းမၢၼ်ႈပိုၼ်ၽၢဝ်ႇဢွၵ်ႇမႃးၵမ်းလဵဝ်ဝႃႈ လႆႈပူတ်းယႃႉဢွၵ်ႇပႅတ်ႈၼႆၶႃႈဢေႃႈ ၶေႃႈမၵ်းမၼ်ႈမၢႆမီႈ ၼႂ်းပီ 2014 ဢၼ်ဝႃႈ ၸွမ်ၸိၵ်းသိုၵ်းမၢၼ်ႈ လႄႈ ၵႅမ်ၸွမ်ၸိၵ်းသိုၵ်းမၢၼ်ႈၼႆႉ တေလႆႈႁၢပ်ႇထၢမ်းၵၢၼ်သိုၵ်း တေႃႇထိုင်ဢႃႇယု 65 ပီၵူၺ်း ဢၼ်ဝႃႈၼၼ်ႉၶႃႈဢေႃႈ။ သိုၵ်းမၢၼ်ႈၼႆႉ ၶဝ်ယၢမ်ႈမၵ်းမၼ်ႈမႃးယဝ်ႉၶႃႈၼႃႇ မိူဝ်ႈၼႂ်းပီ 2014 ၼၼ်ႉၶႃႈၼႃႇ။ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇၼႆႉ ပေႃးထိုင်မႃးၼႂ်းလိူၼ်ၸူႇလၢႆႇ ႁိုဝ်ဝႃႈ လိူၼ်ႁႃႈ လိူၼ်ၼႃႈဝႆႉၶႃႈ။ ဢေႃႈၶႃႈ။ ပေႃးထိုင်မႃးၼႂ်းလိူၼ်ၼႃႈၼႆႉၼႆၸိုင် ဢႃႇယုတဵမ် လိူၼ်ထူၼ်ႈ 7 ၶႂၢမ်းမၼ်းဢိတ်းၶႃႈၼေႃႈ ၶႂၢမ်းမၼ်းဢိတ်းၶႃႈ။ ပေႃးဝႃႈထိုင်မႃးၼႂ်းလိူၼ်ထူၼ်ႈ 7 ၶႃႈဢေႃႈ လိူၼ်ၼႃႈၵေႃႈတေပဵၼ်လိူၼ်ၸုၼ်ႇဝႆႉၶႃႈၼေႃႈ ပႆႇၸႂ်ႈၸူႇလၢႆႇၶႃႈ ၼႂ်းလိူၼ်ထူၼ်ႈ 7 ၶႃႈဢေႃႈ ဢႃႇယုမိၼ်းဢွင်ႇလၢႆႇ တေတဵမ် 65 ပီယဝ်ႉလႄႈၼႆၶႃႈ။ ၸူဝ်ႈၵႃႈဢႃႇယုပႆႇတဵမ် 65 ပီ လူဝ်ႇထႅင်ႈၼႂ်းၶၢဝ်းတၢင်းလိူၼ်ပၢႆဢွၼ်ႇၼႆႉၵူၺ်းၶႃႈၼေႃႈ။ လူဝ်ႇထႅင်ႈၼႂ်းၶၢဝ်းတၢင်းလိူၼ် 2 လိူၼ်ဢွၼ်ႇၼႆႉၵူၺ်းၶႃႈ။ ၵေႃႈမိၼ်းဢွင်ႇလၢႆႇ ၼႅတ်ႈႁုပ်ႈသိမ်းဢႃႇၼႃႇၸိုင်ႈမိူင်းသေ ၵေႃႈပူတ်းဢွၵ်ႇပႅတ်ႈမၢႆမီႈ ၶေႃႈမၵ်းမၼ်ႈဢႃႇယုၼၼ်ႉၵမ်းလဵဝ်ၶႃႈ။ ဢၼ်ဝႃႈဢႃႇယု ပေႃးတဵမ် 65 ပီ တေဢမ်ႇလႆႈ တေလႆႈဝႃႈႁိုဝ်ၶႃႈ တေဢမ်ႇလႆႈႁဵတ်းၵၢၼ်ႁၢပ်ႇၵၢၼ်ၼႂ်းၸၼ်ႉသိုၵ်းယဝ်ႉ ၼႆၼၼ်ႉၶႃႈၼေႃႈ။ ၵွပ်ႈၼၼ်လႄႈ ၼင်ႇႁိုဝ် ပေႃးတေလႆႈႁၢပ်ႇၵၢၼ်ၵႂႃႇၶိုၼ်းထႅင်ႈၼၼ်ႉၵေႃႈ ၽၢႆႇၶွင်ႇသီႇသိုၵ်းမၢၼ်ႈၶဝ် ပူတ်းပႅတ်ႈၶေႃႈမၵ်းမၼ်ႈမၢႆမီႈ ဢၼ်လႆႈမၵ်းမၼ်ႈမႃး ၼႂ်းပီ 2014 ၼၼ်ႉၶႃႈဢေႃႈ။ ၼွၵ်ႈလိူဝ်သေမၢႆမီႈ ၶေႃႈမၵ်းမၼ်ႈဢႃႇယု ႁၢပ်ႇထၢမ်းၵၢၼ်သိုၵ်း ၸွမ်ၸိၵ်းသိုၵ်းမၢၼ်ႈ လႄႈ ၵႅမ်ၸွမ်ၸိၵ်းသိုၵ်းမၢၼ်ႈယဝ်ႉ ၽူႈၵွၼ်းတပ်ႉပႆလိၼ် တပ်ႉၼမ်ႉ လႄႈ တပ်ႉၵၢင်ႁၢဝ် ႁူမ်ႈတင်း ၽူႈၼမ်းတပ်ႉသိုၵ်းမၢၼ်ႈၸိူဝ်းၼၼ်ႉ သင်ဝႃႈႁၢပ်ႇထၢမ်းၵၢၼ်ၼႂ်းၼႃႈတီႈယဝ်ႉ တဵမ် 4 ပီ တေလႆႈပၼ်ၶႂၢင်ႉလိုဝ်ႈ ဢၼ်ဝႃႈၼၼ်ႉၵေႃႈ ဝၢႆးယိုတ်းဢႃႇၼႃႇယဝ်ႉ ၶိုၼ်းလႅၵ်ႈလၢႆႈပဵၼ် တိူဝ်းႁၢပ်ႇထၢမ်းၵၢၼ်လႆႈထႅင်ႈ 2 ပီယူႇ ဝႃႈၼႆၶႃႈဢေႃႈ။ ဢေႃႈၶႃႈ။ ယွၼ်ႉၸိူင်ႉႁိုဝ်သေၵေႃႈ လႆႈၶိုၼ်းမီးတႄႉၵေႃႈ ႁဝ်းၶႃႈၵေႃႈဢမ်ႇႁူႉ။ ဢၼ်ႁူႉလီလီတႄႉၵေႃႈ ပေႃးဝႃႈ ၼႂ်းထႅင်ႈၶၢဝ်းတၢင်းလိူၼ်ပၢႆ 2 လိူၼ်ဢွၼ်ႇၼႆႉ ဢႃႇယုသိုၵ်း ဢႃႇယုႁၢပ်ႇထၢမ်းၵၢၼ်သိုၵ်း မိၼ်းဢွင်ႇလၢႆႇ တေတဵမ်ယဝ်ႉ။ ပေႃးဢမ်ႇဢဝ်ပႅတ်ႈမၢႆမီႈၼႆၵေႃႈ မၼ်းတေဢမ်ႇလႆႈပဵၼ်ၸွမ်ၸိၵ်းသိုၵ်းမၢၼ်ႈယဝ်ႉၼၼ်ႉၶႃႈၼေႃႈ။ ၵွပ်ႈၼၼ်လႄႈ ၼႅတ်ႈဢဝ်မၢႆမီႈဢၼ်ၼႆႉပႅတ်ႈ ၼင်ႇႁိုဝ်ပေႃးတေဢုပ်ႉပိူင်ႇဝၢၼ်ႈမိူင်းၵႂႃႇလႆႈထႅင်ႈၼၼ်ႉ ဢၼ်ၼႆႉႁဝ်းၶႃႈတေလႆႈႁၼ်တႅၵ်ႇလႅင်းၸိူင်ႉၼႆၶႃႈဢေႃႈ။ သင်ဝႃႈ ပဵၼ်ၸၼ်ႉၸွမ်ႁၢၼ်ၵူၺ်း ဢမ်ႇလႆႈႁၢပ်ႇထၢမ်းၵၢၼ်တီႈၼင်ႈၼင်ႇပၢၼ်ၼိူဝ်ၼၼ်ႉသမ်ႉ ပေႃးဢႃႇယုတဵမ် 60 ပီၼႆၸိုင် ႁႂ်ႈလႆႈၵိုတ်းလိုဝ်ႈၵၢၼ်သေ လႆႈငိုၼ်းလိူၼ်ပဵၼ်ၸၼ်ႉၸွမ်ႁၢၼ်ၼၼ်ႉၵူၺ်း ၼႆယဝ်ႉၶႃႈဢေႃႈ။ ၶေႃႈမၵ်းမၼ်ႈဢႃႇယု တႃႇႁၢပ်ႇထၢမ်းၵၢၼ်သိုၵ်း ၼႂ်းတပ်ႉသိုၵ်းမၢၼ်ႈၸိူဝ်းၼႆႉ လႆႈတႄႇမၵ်းမၼ်ႈမိူဝ်ႈၼႂ်းပီ 2014 ၶႃႈၼေႃႈ။ ယဝ်ႉၵေႃႈ ပီ 2016 လႄႈ ပီ 2017 သေ ဝၢႆးယိုတ်းဢႃႇၼႃႇၸိုင်ႈမိူင်းယဝ်ႉ သိုၵ်းမၢၼ်ႈပိုၼ်ၽၢဝ်ႇပူတ်းဢွၵ်ႇပႅတ်ႈလႄႈ ၶိုၼ်းမႄးလႅၵ်ႈလၢႆႈ ၽိူမ်ႉထႅမ်ထွၼ်မၵ်းမၼ်ႈၵႂႃႇထႅင်ႈ ဝႃႈၼႆၶႃႈဢေႃႈ။ ၸွမ်းၼင်ႇႁဝ်းၶႃႈႁူႉၵၼ်ၶႃႈၼေႃႈ ပီႈၼွင်ႉၶႃႈ ဝၢႆးသေၶဝ်ယိုတ်း ၶွင်သိုၵ်းမၢၼ်ႈၶဝ်ယိုတ်းဢႃႇၼႃႇၸိုင်ႈမိူင်းမႃးၼႆႉ မၢႆမီႈ ၵူႈဢၼ်ဢၼ်ၼႆႉ မီးလႅၵ်ႈလၢႆႈၵႂႃႇမူတ်းယဝ်ႉၶႃႈၼႃႇ။ ဢေႃႈၶႃႈ။ မဵဝ်းဢမ်ႇႁဵတ်းလႆႈၵေႃႈႁဵတ်းလႆႈ မဵဝ်းဢမ်ႇႁဵတ်းလႆႈၵေႃႈႁဵတ်းလႆႈ မိူၼ်ၸိူင်ႉၼင်ႇ သၢႆမၢႆ ၶႂ်ႈသွၵ်ႈတဝ်ႁိူၼ်းၽႂ်ႁႃႉ သင်ၸိူင်ႉၼႆၵေႃႈ သွၵ်ႈတဝ်လူင်းၵႂႃႇ ၶႂ်ႈတၢင်ႇတၢင်းၽိတ်းၽႂ် ဢမ်ႇမီးတၢင်းၽိတ်းသင် ၶႂ်ႈတၢင်ႇတၢင်းၽိတ်းၵေႃႈ တၢင်ႇလႆႈၵႂႃႇ။ မၼ်းပဵၼ်ၸိူင်ႉၼႆၵႂႃႇ။ မိူဝ်ႈလဵဝ်ၼႆႉ ပေႃးဝႃႈဢမ်ႇလၢႆႈမၢႆမီႈ ပေႃးဢမ်ႇထွၼ်မၢႆမီႈၼႆဢွၵ်ႇပႅတ်ႈ မိၼ်းဢွင်ႇလႅင်ႇၵေႃႈ တေတဵမ်မၼ်းၼႃႇ 65 ပီ။ ဢေႃႈၶႃႈ ၶႅင်လိူၼ်ပၢႆ 2 လိူၼ်ၼႆၶႃႈၼေႃႈ။ ၶႃႈ ဝႆႉၵႂႃႇ မွၵ်ႈ 2 လိူၼ်ႁႂ်ႈၵွၼ်ႇလႃႈ။ ဢေႃႈၶႃႈ ၵွပ်ႈၼၼ်လႄႈ ပေႃးဝႃႈထွၼ်မၢႆမီႈဢၼ်ၼႆႉၵႂႃႇၵေႃႈ ၶိုၼ်းႁဵတ်း ၶိုၼ်းယူႇၵႂႃႇမိူၼ်ၵဝ်ႇၼၼ်ႉလႄႈ။ တၢႆပုၼ်ႉၵေႃႈ သင်မၼ်းဢမ်ႇပွႆႇဢမ်းၼၢတ်ႈၵေႃႈ မၼ်းၵေႃႈတေယိပ်းၵမ်ဢမ်းၼၢတ်ႈဝႆႉယူႇၼႂ်းမိုဝ်း တေႃႇၸူဝ်ႈၵူၺ်းၼႆၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၵႂၢမ်းႁူႉတွၼ်ႈတႃႇပီႈၼွင်ႉၶဝ်ၵႂႃႇၼႆၶႃႈၼေႃႈ။ ၸႂ်ႈဢေႃႈ။ ဢေႃႈၶႃႈ ၵမ်းၼႆႉႁဝ်းၶႃႈမႃးတူၺ်းၵဵဝ်ႇၵပ်းလူၺ်ႈလွင်ႈတၢင်း ၸၢတ်ႈၸိုင်ႈလုမ်ႈၾႃႉၶႃႈဢေႃႈ ပၼ်ၾၢင်ႉဝႆႉဝႃႈ ပၢႆးပိင်ႇၺႃႇမိူင်းႁူမ်ႈတုမ်ၼႆႉ တေၸၢင်ႈတူၵ်းတႅမ်ႇလိူဝ်သေၼႆႉၼႆၶႃႈဢေႃႈ။ ဢေႃႈၶႃႈ ၸၢတ်ႈၸိုင်ႈလုမ်ႈၾႃႉ UNICEF ၶႃႈ ယဝ်ႉၵေႃႈ UNESCO လႄႈ Save the Children ၼႆၶႃႈၼေႃႈ။ ဢေႃႈၶႃႈ တိုၵ်းသူၼ်းလၢတ်ႈၵႂႃႇဝႃႈ လုၵ်ႈဢွၼ်ႇၼႂ်းမိူင်းႁူမ်ႈတုမ် 12 လၢၼ်ႉပၢႆၼႆႉၼႆၶႃႈ ဢမ်ႇလႆႈသွၼ်ႁဵၼ်းလိၵ်ႈလၢႆးပၢႆးပိင်ႇၺႃႇလီလီၼႆသေ တေၸၢင်ႈတုမ်ႉတိူဝ်ႉတေႃႇ ဢၼႃႇၵၢတ်ႈဝၢၼ်ႈမိူင်းႁူမ်ႈတုမ်လႄႈ တုၵ်းယွၼ်းႁႂ်ႈႁဵတ်းသၢင်ႈႁူင်းႁဵၼ်း တီႈသွၼ်ပၢႆးပိင်ႇၺႃႇၼၼ်ႉ ႁႂ်ႈပေႃးမီးလွင်ႈႁူမ်ႇလူမ်ႈလီလီသေၵမ်းၼႆၶႃႈဢေႃႈ။ ဢၼ်ၼႆႉၵေႃႈ ယူႇတီႈၸၢတ်ႈၸိုင်ႈလုမ်ႈၾႃႉၶဝ် ဢွၵ်ႇမႃးတုၵ်းယွၼ်းၼႆၶႃႈၼေႃႈ။ ဢေႃႈၶႃႈ။ ၽူႈၶၢၼ်ပၢၵ်ႇသုၼ်ႇတူဝ် ဢႅၼ်ႇထူဝ်ႇၼီႇဢူဝ်ႇ ၵူႇတရႅတ်ႉ ၼႆၶႃႈၼေႃႈ။ ဢေႃႈၶႃႈ။ ၽူႈၼမ်းၼႂ်းလူင်ၸၢတ်ႈၸိုင်ႈလုမ်ႈၾႃႉၶႃႈ လၢတ်ႈဝႃႈ ၸုမ်း UNICEF ယဝ်ႉၵေႃႈ UNESCO လႄႈ Save the Children ၸိူဝ်းၼႆႉၶႃႈ လႆႈပၼ်ၾၢင်ႉလၢတ်ႈၵႂႃႇဝႃႈ လုၵ်ႈဢွၼ်ႇလႄႈ ၵူၼ်းၼုမ်ႇဢွၼ်ႇ ၼႂ်းမိူင်းႁူမ်ႈတုမ် တႃႇ 12 လၢၼ်ႉပၢႆၼႆႉ ဢမ်ႇလႆႈသွၼ်ႁဵၼ်းလိၵ်ႈလၢႆး မီးၶၢဝ်းတၢင်းပီပၢႆယဝ်ႉလႄႈ လွင်ႈလိၵ်ႈလၢႆးပၢႆးပိင်ႇၺႃႇလုၵ်ႈဢွၼ်ႇ လွင်ႈမုၼ်းလႅင်းၶိုၼ်ႈယႂ်ႇလုၵ်ႈဢွၼ်ႇ ပၢႆးတူဝ်ပၢႆးၸႂ်လႄႈ လွင်ႈႁူမ်ႇလူမ်ႈလုၵ်ႈဢွၼ်ႇၸိူဝ်းၼႆႉၼႆၶႃႈ တေမီးလွင်ႈတုမ်ႉတိူဝ်ႉတေႃႇ တိုဝ်ႉတၢင်းဢၼႃႇၵၢတ်ႈလုၵ်ႈဢွၼ်ႇမိူဝ်းၼႃႈတင်းသဵင်ႈတႄႉတႄႉၼႆၶႃႈဢေႃႈ။ မိူၼ်ၼင်ႇပီႈၼွင်ႉၶဝ်ႁူႉ ဝၢႆးသေသိုၵ်းမၢၼ်ႈယိုတ်းဢမ်းၼၢတ်ႈမႃးၼႆႉၵေႃႈ လုၵ်ႈဢွၼ်ႇဢၼ်လႆႈလူႉသဵင်ႈသၢႆၸႂ်ၵႂႃႇၵေႃႈ မီးတင်းၼမ်မိူၼ်ၵၼ်ၼႆၶႃႈၼေႃႈ။ ဢေႃႈၶႃႈ။ မိူၼ်ၼႆၶႃႈ ငဝ်းလၢႆးၼႂ်းမိူင်းႁူမ်ႈတုမ်ပဵၼ်ၸိူင်ႉႁိုဝ်ၼႆၼႆႉၵေႃႈ လုၵ်ႈဢွၼ်ႇၸိူဝ်းယူႇၼႂ်းပိုၼ်ႉတီႈ ဢၼ်ၵွတ်ႇၽၢၼ်ႁႅင်းလႄႈ ဢၼ်ယၢၼ်ၵႆၵၼ်တင်းဝဵင်းလူင်ႁႅင်းႁႅင်းၸိူဝ်းၼၼ်ႉၼႆၶႃႈဢေႃႈ တေမီးလွင်ႈတုမ်ႉတိူဝ်ႉၼမ်လိူဝ်ပိူၼ်ႈယူႇၼႆၶႃႈ။ မိူၼ်ၼင်ႇဝၢၼ်ႈၼွၵ်ႈၼႃးပၢင်ႇႁဝ်းၶႃႈၸိူဝ်းၼႆႉၼႆၶႃႈၼေႃႈ။ ဢေႃႈၶႃႈ။ သင်ဝႃႈၼႂ်းဝဵင်းမေႃသွၼ်ႁဝ်းၶႃႈၸိူဝ်းၼႆႉၼႆၶႃႈၼေႃႈ ဢမ်ႇဢွၵ်ႇမႃးႁဵတ်းၵၢၼ်ၼႆၵေႃႈ လုၵ်ႈဢွၼ်ႇဢၼ်တီႈယူႇၼႂ်းပိုၼ်ႉတီႈတၢင်းၼွၵ်ႈၼႆႉ ၼိုင်ႈၶႅၼ်းတေဢမ်ႇလႆႈႁပ်ႉလွင်ႈႁဵၼ်းပၢႆးပိင်ႇၺႃႇသင်ၼႆၶႃႈဢေႃႈ။ လွၵ်းလိူဝ်သေၼၼ်ႉၵေႃႈ ယူႇတီႈၸုမ်း UNICEF ၶႃႈ ယဝ်ႉၵေႃႈ UNESCO ၶႃႈ လႄႈ ၸုမ်း Save the Children ၶဝ် ယင်းလႆႈလၢတ်ႈပႃးဝႃႈ တိုၼ်းဢမ်ႇယွမ်းႁပ်ႉလႆႈ လွင်ႈတီႉၺွပ်းမေႃသွၼ်ပၢႆးပိင်ႇၺႃႇ လႄႈ ႁဵတ်းႁၢႆႉမေႃသွၼ်ၸိူဝ်းၼႆႉသေ လွင်ႈတပ်ႉသိုၵ်းၶဝ်ႈဢဝ်တီႈယူႇၼႂ်းႁူင်းႁဵၼ်း ႁိမ်းႁူင်းႁဵၼ်းၸိူဝ်းၼၼ်ႉၵေႃႈ ဢမ်ႇမီးလွင်ႈတၢင်း ၸိူင်ႉႁိုဝ်တႃႇတေယွမ်းႁပ်ႉလႆႈၼႆၶႃႈဢေႃႈ။ ႁူင်းႁဵၼ်းဢၼ်ဝႃႈၼႆႉၼႆၶႃႈ ပဵၼ်ပိုၼ်ႉတီႈဢၼ်လုၵ်ႈဢွၼ်ႇလူဝ်ႇလႆႈသွၼ်ႁဵၼ်းလိၵ်ႈပၢႆးပိင်ႇၺႃႇ လူၺ်ႈမီးလွင်ႈႁူမ်ႇလူမ်ႈၶႅမ်ႉလႅပ်ႈလွတ်ႈၽေးလီသေ လုၵ်ႈဢွၼ်ႇမီးလွင်ႈမုၼ်းလႅင်းၶိုၼ်ႈယႂ်ႇမႂ်ႇသုင်ယူႇ။ ယွၼ်ႉၼၼ် ၼင်ႇႁိုဝ်ဢွင်ႈတီႈၸိူဝ်းၼႆႉ တေဢမ်ႇမီးလွင်ႈသုၵ်ႉယုင်ႈဢူၼ်ၵဝ်းၼၼ်ႉၵေႃႈ တုၵ်းယွၼ်းႁႂ်ႈၵႅတ်ႇၶႄႁဵတ်းသၢင်ႈပၼ်သေၵမ်းၼႆၶႃႈဢေႃႈ။ ယူႇတီႈသၢမ်ၸုမ်းၼႆႉသေၶႃႈ ဢွၵ်ႇလိၵ်ႈပိုၼ်ၽၢဝ်ႇၵႂႃႇ မိူဝ်ႈၼႂ်းဝၼ်းထီႉ 20 လိူၼ်မေႇ ပီ 2021 မိူဝ်ႈဝႃးၼႆႉၶႃႈဢေႃႈ။ လိူၼ် 6 မႂ်ႇ 10 ၶမ်ႈ ပီတႆး 2115 ၼီႈၼႆႉဝႃႈ တၢင်းပဵၼ်ၶူဝ်ႇဝိတ်ႉ 19 ၵေႃႈ ယင်းတိုၵ်ႉလီလႆႈမႆႈၸႂ်ယူႇလႄႈ ၼင်ႇႁိုဝ်တၢင်းပဵၼ်ပေႃးတေဢမ်ႇမီးလွင်ႈၽႄႈလၢမ်းၼၼ်ႉၵေႃႈ ယွၼ်းႁႂ်ႈၶိုင်သၢင်ႈႁၢင်ႈပွင်ႁဵတ်းလိၵ်ႈ ႁဵတ်းသၢင်ႈၵႂႃႇလီလီလႄႈ လွင်ႈတၢင်းလုၵ်ႈဢွၼ်ႇႁဵၼ်းၼႂ်းမိူင်းႁူမ်ႈတုမ် တေလုတ်ႈတိုဝ်ႉတၢင်းတႃႇလႆႈႁဵၼ်းသွၼ်ဢဝ်လိၵ်ႈလၢႆးပၢႆးပိင်ႇၺႃႇ ဢၼ်ဝႃႈၼၼ်ႉၵေႃႈ တိုၼ်းဢမ်ႇယွမ်းႁပ်ႉလႆႈသေဢိတ်းၼႆၶႃႈဢေႃႈ။ ဢၼ်ၼၼ်ႉၵေႃႈ ယူႇတီႈသၢမ်ၸုမ်းၼႆၶႃႈၼေႃႈ။ ဢေႃႈၶႃႈ။ ဢၼ်ယူႇၼႂ်းၸၢတ်ႈၸိုင်ႈလုမ်ႈၾႃႉသေ ဢွၵ်ႇလိၵ်ႈပိုၼ်ၽၢဝ်ႇၵႂႃႇၶႃႈဢေႃႈ။ ဢေႃႈၶႃႈ ဢၼ်ၼၼ်ႉၵေႃႈ မၼ်းယူႇတီႈၽူႈဢွၼ်ႁူဝ် ၽူႈၼမ်းၸိုင်ႈမိူင်းၼၼ်ႉၶႃႈၼေႃႈ။ ပေႃးဝႃႈ ဢေႃႈၶႃႈ ၽူႈၼမ်းၸိုင်ႈမိူင်းတိုၵ်ႉပဵၼ်ၽၢႆႇသိုၵ်းယူႇၸိူင်ႉၼႆတႄႉၵေႃႈ ၶႃႈဝူၼ်ႉဝႃႈ တႃႇလုၵ်ႈဢွၼ်ႇ ပေႃးတေမီးၼမ်ႉၵတ်ႉ ပဵင်းမိူင်းပိူၼ်ႈမႃးတႄႉၵေႃႈ မၼ်းၵေႃႈပဵၼ်ၵႂႃႇယၢပ်ႇ ယွၼ်ႉပိူဝ်ႈဝႃႈ မိူဝ်ႈဢွၼ်တၢင်းမိူင်းမၢၼ်ႈၼႆႉၵေႃႈ မိူင်းႁူမ်ႈတုမ်ၼႆႉ ယၢမ်ႈပဵၼ်မိူင်းဢၼ်ၶိုၼ်ႈယႂ်ႇ ၵဵဝ်ႇလူၺ်ႈလွင်ႈပၢႆးပိင်ႇၺႃႇၶႃႈၼႃႇ။ ဢေႃႈၶႃႈ။ ၵူၺ်းၵႃႈ ဝၢႆးသေသိုၵ်းမႃးယိုတ်းဢမ်းၼၢတ်ႈၸိုင်ႈမိူင်းမႃးၼႆႉၵေႃႈ တေလႆႈဝႃႈ ပၢႆးပိင်ႇၺႃႇၼႆႉ တူၵ်းၵႂႃႇႁႅင်းတႄႉတႄႉၶႃႈဢေႃႈ။ မိူဝ်ႈလဵဝ် တိုၵ်ႉႁႃတေလီၶိုၼ်ႈမႃးၵူၺ်း ပေႃးၶိုၼ်းယိုတ်းဢမ်းၼၢတ်ႈၸိုင်ႈမိူင်းယူႇထႅင်ႈယဝ်ႉ ၵွပ်ႈၼၼ်လႄႈ ပၢႆးပိင်ႇၺႃႇ ၼႂ်းမိူင်းႁူမ်ႈတုမ်ၼႆႉ မၼ်းၵေႃႈၵႂႃႇလႆႈယၢပ်ႇၼႃႇ။ လုၵ်ႈဢွၼ်ႇႁဝ်းၶႃႈၼႆႉ မၼ်းပဵၼ်ၽွင်းဢၼ်ဢွၵ်းဢေႃၶဝ်ၵေႃႈႁပ်ႉလႆႈ တႃႇတေသွၼ်ႁဵၼ်းလိၵ်ႈလၢႆးပၢႆးပိင်ႇၺႃႇၶႃႈၼေႃႈ။ ၵူၺ်းၵႃႈဝႃႈ ပေႃးဢမ်ႇလႆႈႁဵၼ်း မိူဝ်ႈၽွင်းပဵၼ်လုၵ်ႈဢွၼ်ႇၸိူင်ႉၼႆ ၽွင်းဢၼ်ၶိုၼ်ႈမၼ်းၸိူင်ႉၼႆၼႆႉ ပေႃးၵေႃႉယႂ်ႇမႃးၵႂႃႇႁဵၼ်း မၼ်းၵေႃႈဢမ်ႇပေႃးႁပ်ႉလႆႈၵႃႈႁိုဝ်ယဝ်ႉၶႃႈဢေႃႈ။ ၵွပ်ႈၼၼ်လႄႈ ယူႇတီႈၽူႈၼမ်းၸိုင်ႈမိူင်းၵူၺ်း ဝႃႈတေၶႂ်ႈႁႂ်ႈၵူၼ်းမိူင်းႁူႉမေႃပၢႆးပိင်ႇၺႃႇယူႇႁႃႉ ၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ၼႂ်းတွၼ်ႈၼႆႉၶႃႈ ၵႂႃႇတူၺ်း ၵဵဝ်ႇလူၺ်ႈလွင်ႈတီႈတၢင်းမိူင်းၵျႃႇပၢၼ်ႇၶႃႈ။ မိူင်းၵျႃႇပၢၼ်ႇၵေႃႈ တေၵိုတ်းလွင်ႈၸွႆႈထႅမ်မိူင်းႁူမ်ႈတုမ်ယဝ်ႉမိူၼ်ၵၼ်ၶႃႈ။ ယွၼ်ႉပိူဝ်ႈဝႃႈ သိုၵ်းမၢၼ်ႈၵေႃႈ ဢမ်ႇယွမ်းပွႆႇဢမ်ႇၼၢတ်ႈပၼ် လူင်ပွင်ၸိုင်ႈသေပွၵ်ႈၼၼ်ႉၶႃႈၼေႃႈ။ ဢေႃႈၶႃႈ မိူဝ်ႈဝၼ်းထီႉ 20 ပူၼ်ႉမႃး မိူဝ်ႈဝႃးၼႆႉၶႃႈ ဢွၵ်ႇၽွင်းလူင်ၽၢႆႇၼွၵ်ႈမိူင်း မိူင်းၵျႃႇပၢၼ်ႇၶႃႈ လၢတ်ႈဝႃႈ သင်ငဝ်းလၢႆးဢၼ်ပဵၼ်ယူႇၼႂ်းမိူင်းႁူမ်ႈတုမ်ယၢမ်းလဵဝ်ၼႆႉ ဢမ်ႇလီၶိုၼ်ႈမႃးၼႆၸိုင် ၵျႃႇပၢၼ်ႇတေလႆႈဝူၼ်ႉလွင်ႈၵိုတ်းယိုတ်းလွင်ႈၸွႆႈထႅမ်ၼႂ်းမိူင်းႁူမ်ႈတုမ်တင်းသဵင်ႈယဝ်ႉ ဝႃႈၼႆၶႃႈဢေႃႈ။ ၽွင်းလူင်ၽၢႆႇၼွၵ်ႈမိူင်း မိူင်းၵျႃႇပၢၼ်ႇ လၢတ်ႈဝႃႈ ပဵၵ်ႉသမ်ႉ ဢမ်ႇၶႂ်ႈၵိုတ်းလိုဝ်ႈလွင်ႈၸွႆႈထႅမ်မိူင်းႁူမ်ႈတုမ် ဢၼ်ၵဵဝ်ႇၶွင်ႈလွင်ႈၶိုၼ်ႈယႂ်ႇ ၼႂ်းႁွင်ႈၵၢၼ်ၽၢႆႇၼွၵ်ႈမိူင်းၼၼ်ႉသေတႃႉၵေႃႈၼႆၶႃႈ ႁွင်ႈၵၢၼ်ၽၢႆႇၼွၵ်ႈမိူင်း မိူင်းၵျႃႇပၢၼ်ႇ တေႁဵတ်းသၢင်ႈၵၢၼ်ငၢၼ်းယၢပ်ႇယူႇ မိူဝ်ႈငဝ်းလၢႆးမိူင်းႁူမ်ႈတုမ်ပဵၼ်ၸိူင်ႉၼင်ႇၼႆ ဝႃႈၼႆၶႃႈဢေႃႈ။ မိူဝ်ႈငဝ်းလၢႆးၼႂ်းမိူင်းႁူမ်ႈတုမ်ပဵၼ်ၸိူင်ႉၼင်ႇၼႆ ၶႂ်ႈဝႃႈတႄႉၵေႃႈ ငဝ်းလၢႆးၼႂ်းမိူင်းႁူမ်ႈတုမ် ဢၼ်တီႈသိုၵ်းမၢၼ်ႈၶဝ်ယိုတ်းဢမ်ႇၼၢတ်ႈဝႆႉယူႇၸိူင်ႉၼႆ သိုၵ်းမၢၼ်ႈၶဝ်ဢုပ်ႉပိူင်ႇၸိုင်ႈမိူင်းဝႆႉယူႇၸိူင်ႉၼႆၼႆႉ တႃႇတေဢဝ်ငိုၼ်းဢၼ်တီႈၵျႃႇပၢၼ်ႇၸွႆႈထႅမ်သေၵေႃႈ ၵႂႃႇႁဵတ်းပၼ်ၽွၼ်းလီၵူၼ်းမိူင်းၼၼ်ႉ မၼ်းပဵၼ်ၵႂႃႇလႆႈယၢပ်ႇ။ ၵွပ်ႈၼၼ်လႄႈ သင်ဝႃႈသိုၵ်းမၢၼ်ႈတိုၵ်ႉသိုပ်ႇယိပ်းဢမ်ႇၼၢတ်ႈၸိုင်ႈမိူင်းၵႂႃႇယူႇၸိူင်ႉၼႆတႄႉၵေႃႈ ငိုၼ်းၸွႆႈထႅမ်ၸိူဝ်းၼႆႉ တေဢမ်ႇၵႂႃႇထိုင်ၵူၼ်းမိူင်းသေ တႃႇတေၸွႆႈထႅမ်မိူင်းႁူမ်ႈတုမ်ၼၼ်ႉၵေႃႈ တေဢမ်ႇပေႃးမီးၽွၼ်းလီတႃႇၵူၼ်းမိူင်း တေမီးၽွၼ်းလီတႃႇသိုၵ်းမၢၼ်ႈၵူၺ်းၼႆၶႃႈဢေႃႈ။ ၵွပ်ႈၼၼ်လႄႈ ဢူဝ်ႇၶေႇ တိုၵ်ႉလႆႈဝူၼ်ႉယၢပ်ႇဝႆႉယူႇၼႆၶႃႈဢေႃႈ။ ၽွင်းလူင်ၽၢႆႇၼွၵ်ႈမိူင်း ယင်းလၢတ်ႈပႃးထႅင်ႈဝႃႈ တႃႇမိူင်းႁူမ်ႈတုမ် ပေႃးတေၶိုၼ်ႈယႂ်ႇလႅၵ်ႈလၢႆႈ လူၺ်ႈလၢႆးတီႇမူဝ်ႇၶရေႇသီႇၼၼ်ႉၼႆၶႃႈ ၵူႈၽၢႆႇၽၢႆႇ လႆႈၵိုတ်းယင်ႉၵႂႃႇပႅတ်ႈယဝ်ႉလႄႈ ၶေႃႈၸုၵ်းမၼ်ႈမိူင်းၵျႃႇပၢၼ်ႇ ၵဵဝ်ႇတင်းမိူင်းႁူမ်ႈတုမ်ၼၼ်ႉၵေႃႈ တိုၼ်းလူဝ်ႇတႅၵ်ႇလႅင်း ၼႂ်းသၢႆတႃၵူႈမိူင်းမိူင်းယူႇ ဝႃႈၼႆၶႃႈဢေႃႈ။ ၼႂ်းပီ 2019 ၼၼ်ႉ မိူင်းႁူမ်ႈတုမ်လႆႈႁပ်ႉတၢင်းၸွႆႈထႅမ်တီႈမိူင်းၵျႃႇပၢၼ်ႇၼႆႉ တေမီးယူႇမွၵ်ႈသၢင်ႈငိုၼ်းတေႃႇလႃႇဢမေႇရိၵၢၼ်ႇ 1.47 ၶႂၢမ်းဢၼ်ၼႆႉၶႃႈ 1.74 ပီႇလီႇယၼ်ႇ ၼႆၶႃႈဢေႃႈ။ ၵူၺ်းၵႃႈ ဝၢႆးသေသိုၵ်းမၢၼ်ႈယိုတ်းဢမ်ႇၼၢတ်ႈၸိုင်ႈမိူင်းယဝ်ႉ ယွၼ်ႉၶွင်ႇသီႇသိုၵ်းမၢၼ်ႈ မီးလွင်ႈယႃႉၽႅၵ်ႇပၢင်ၼႄၵၢင်ၸႂ်လႄႈ ပေႃႉထုပ်ႉၶႃႈႁႅမ်တၢႆၵူၼ်းၼႄၵၢင်ၸႂ် ၸိူဝ်းတုၵ်းယွၼ်းလွင်ႈတီႇမူဝ်ႇၶရေႇသီႇသေ ၵျႃႇပၢၼ်ႇၶိုၼ်းၵိုတ်းယင်ႉပႅတ်ႈၶူင်းၵၢၼ် ဢၼ်တေဢၢၼ်းႁဵတ်းႁူမ်ႈသၢင်ႈၸွမ်းမိူင်းႁူမ်ႈတုမ်ၼၼ်ႉယဝ်ႉ ၼႆၶႃႈ။ ၼႂ်းၽၼ်းတႃႇငိုၼ်းတွင်း ဢၼ်ၵျႃႇပၢၼ်ႇၸွႆႈထႅမ်မိူင်းႁူမ်ႈတုမ်ၼၼ်ႉ ပႃးဝႆႉၶူင်းၵၢၼ် လွင်ႈဢၼ်ဝႃႈ တေႁဵတ်းသဵၼ်ႈတၢင်းလူတ်ႉၾႆး တႃႈၵုင်ႈ မၼ်းတလေး ဢိၵ်ႇတင်းထႅင်ႈ သွင်ဝဵင်း မိူၼ်ၵၼ် မိူၼ်ၸိူင်ႉၼင်ႇ တီႈတၢင်း ၵွင်ႉၵၢႆႇၵၼ် လၢႆလၢႆတီႈ လၢႆလၢႆတၢင်းၶႃႈၼႃႇၶႃႈ။ ဢူဝ်ႇၶေႇ လွင်ႈၶိုၼ်ႈယႂ်ႇမုၼ်းလႅင်း တေပူၵ်းပွင်ပၼ် တီႈတၢင်းမိူင်းႁူမ်ႈတုမ်ၼႆႉၵေႃႈ ဢမ်ႇငၢႆႈငၢႆႈ ၶိုဝ်း တေမီးၶူင်းၵၢၼ်လူင်သေၵေႃႈ မႃးလူင်းတိုၼ်းလၢင်း တီႈတၢင်းမိူင်းႁူမ်ႈတုမ်ၼႆႉၶႃႈၼေႃႈ။ ၵူၺ်းၵႃႈဝႃႈ ဝၢႆးသေသိုၵ်းမၢၼ်ႈယိုတ်းဢမ်ႇၼၢတ်ႈၸိုင်ႈမိူင်းၼႆႉၵေႃႈ လွင်ႈတႃႇတေ မိူင်းၵျႃႇပၢၼ်ႇ တေမႃးၸွႆႈပူၵ်းပွင်ပၼ်ၼၼ်ႉၼႆႉၵေႃႈ လႆႈဝူၼ်ႉယၢပ်ႇဝႆႉၼႆၶႃႈ။ ဢေႃႈၶႃႈ။ ၵူၺ်းၵႃႈ သင်ဝႃႈ ငဝ်းလၢႆးလီၶိုၼ်ႈမႃး သိုၵ်းမၢၼ်ႈၵေႃႈ ၶိုၼ်းပၼ်ဢမ်ႇၼၢတ်ႈၸိုင်ႈမိူင်း လူင်ပွင်ၸိုင်ႈယဝ်ႉ ယဝ်ႉၵေႃႈ မီးပၢင်လိူၵ်ႈတင်ႈမႂ်ႇႁႃႉ ဢမ်ႇၼၼ်ၵေႃႈ ပေႃးဢဝ်ငဝ်းလၢႆးမိူဝ်ႈလဵဝ်ဝႃႈၼႆ ပၢင်လိူၵ်ႈတင်ႈမႂ်ႇၵေႃႈ ဢမ်ႇလူဝ်ႇၸတ်းႁဵတ်းၶႃႈလူး ယွၼ်ႉပိူဝ်ႈဝႃႈ ၽၢႆႇပႃႇတီႇၼူၵ်ႉယုင်းၵေႃႈ ပေႃးပေႉဝႆႉယူႇယဝ်ႉ။ တွၼ်ႈသေဝႃႈ မႃးၵၢဝ်ႇၼႄဝႃႈ ၶႅပ်းၵၢင်ၸႂ် ဢမ်ႇၸွမ်းတြႃးၼႆသေၵေႃႈ ယိုတ်းဢမ်ႇၼၢတ်ႈၸိုင်ႈမိူင်းၵႂႃႇဝႆႉၶႃႈၼႃႇ။ ဢမ်ႇၸွမ်းတြႃးၼႆ ဢမ်ႇၸွမ်းတြႃးတီႈလႂ် သၢၵ်ႈသေႇလၵ်းထၢၼ်မၼ်း ဢဝ်မႃးၼႄလႆႈၼႆၶႃႈၼေႃႈ။ ဢူဝ်ႇၶေႇ ၼႆႉပွင်ႇဝႃႈ ပဵၼ်ၵူၼ်းဢၼ်တီႈဝႃႈ လၵ်းလိင်းတေႃႇၵၼ် သိုဝ်ႈၼႃႈသိုဝ်ႈတႃၼၼ်ႉၶႃႈ။ ပေႃးတေဝႃႈတႄႉ မၼ်းၵေႃႈ ၵၢဝ်ႇၼႄတၢင်းၽိတ်းၵၼ် သိုဝ်ႈၼႃႈသိုဝ်ႈတႃ ဢမ်ႇမီးတၢင်းၽိတ်းၵေႃႈ ပွင်ႇဝႃႈ ဢူဝ်ႇၶေႇ ၵၢဝ်ႇၼႄႁႂ်ႈပဵၼ်ၵူၼ်းမီးတၢင်းၽိတ်းၼၼ်ႉၶႃႈၼေႃႈ။ ဢဝ်တၢင်းၽိတ်း ပေႃးသႂ်ႇတဵမ်တဵမ်ၼႆၶႃႈၼေႃႈ။ ဢေႃႈၶႃႈ ၸႂ်ႈယဝ်ႉၶႃႈ။ လွင်ႈၼႆႉတႄႉ တီႈတႄႉမၼ်းၵေႃႈ မီးဢၼ်ၸႂ်ႈယႂ်ႇလႄႈၵေႃႈ မီးၶိူင်ႈယိပ်းၵွင်ႈၵၢင်ႇၼႂ်းမိုဝ်းၼၼ်ႉၶႃႈလႄႈ။ ဢေႃႈၶႃႈ။ ၼၼ်ႉလႄႈၶႃႈ။ ဢေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်း ၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်းသိုၵ်းမၢၼ်ႈလႄႈသိုၵ်းၶၢင်ဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ပဵၼ်ယူႇတီႈတၢင်းမိူင်းမွၵ်ႇၼႆၶႃႈ။ ဢေႃႈ ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းဝႆႉမိူၼ်ၵၼ်ၶႃႈ။ သိုၵ်းမၢၼ်ႈလႄႈ တပ်ႉသိုၵ်းလွတ်ႈလႅဝ်းၸၢဝ်းၶေႃၶၢင် KIA ၶႃႈ သိုပ်ႇပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းၶႃႈ။ ဢေႃႈ တီႈတပ်ႉပၢင်သဝ်းသိုၵ်းမၢၼ်ႈ သၢမ်ဢွင်ႈတီႈ ဢၼ်မီးႁိမ်းဝၢၼ်ႈမႂ်ႇၵုင်းလေႃး ၼႂ်းၸႄႈဝဵင်းမိူင်းမွၵ်ႇ ၸႄႈမိူင်းၶၢင်ၼႆၶႃႈ။ ဢေႃႈ။ ဢေႃႈၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈတီႈသိုဝ်ႇၶၢဝ်ႇ Kachin News Group ဝႃႈ မိူဝ်ႈဝႃး ၼႂ်းဝၼ်းထီႉ 20 လိူၼ်မေႇ ပီ 2021 ၶႃႈ လိူၼ် 6 မႂ်ႇ 10 ၶမ်ႈ ပီတႆး 2115 ၼီႈၼႆႉၶႃႈ။ ဢေႃႈ ယၢမ်းၵၢင်ၶိုၼ်း မွၵ်ႈ 9 မူင်းၼႆႉၶႃႈ သိုၵ်းမၢၼ်ႈလႄႈသိုၵ်းၶၢင် ပဵၼ်ပၢင်တိုၵ်းၵၼ် တီႈတပ်ႉပၢင်သဝ်းသိုၵ်းမၢၼ်ႈ ႁိမ်းၵုင်းၸလွင်း တပ်ႉပၢင်သဝ်းသိုၵ်းမၢၼ်ႈ ဢၼ်မီးႁိမ်းဝၢၼ်ႈသီႇႁၵ်ႉ လႄႈ ဝၢၼ်ႈမႂ်ႇၵုင်းလေႃး ၼႂ်းၸႄႈဝဵင်းမိူင်းမွၵ်ႇသေ သွင်ၽၢႆႇ ၸႂ်ႉၵွင်ႈလူင်ၵွင်ႈဢွၼ်ႇ ပိုတ်းယိုဝ်းၵၼ် ႁိုင်ၶၢဝ်းတၢင်းမွၵ်ႈ 30 မိၼိတ်ႉ ၸိူဝ်းၼႆႉၼႆၶႃႈဢေႃႈ။ ယဝ်ႉၵေႃႈ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ သိုပ်ႇလၢတ်ႈထႅင်ႈဝႃႈ ပၢင်တိုၵ်းၼႆႉ ပဵၼ်ၵႂႃႇတီႈၽၢႆႇၼိူဝ် ႁွင်ႈၼမ်ႉမေႃႇလႄႈ သူးတွင်းပျေႉၽြႃးၼႆၶႃႈၼေႃႈ။ ဢေႃႈၶႃႈ။ ယဝ်ႉၵေႃႈ ဢၼ်မီးႁိမ်းဝၢၼ်ႈမႂ်ႇၵုင်းလေႃး သွင်ဢွင်ႈတီႈၼႆႉၼႆၶႃႈဢေႃႈ။ ဢိၵ်ႇထႅင်ႈတင်းႁိမ်းဝၢၼ်ႈသီႇႁၵ်ႉ ႁူမ်ႈတင်းမူတ်း သွင်ၽၢႆႇ လႆႈပဵၼ်ပၢင်တိုၵ်းၵၼ်ၵႂႃႇ သၢမ်ဢွင်ႈတီႈၼႆႉၼႆၶႃႈဢေႃႈ။ ယွၼ်ႉသိုၵ်းမၢၼ်ႈလႄႈသိုၵ်းၶၢင် KIA ပဵၼ်ပၢင်တိုၵ်းၵၼ်တီႈႁိမ်းဝၢၼ်ႈလႄႈ မီးၵူၼ်းမိူင်းလႆႈမၢတ်ႇၸဵပ်း ယွၼ်ႉပၢင်တိုၵ်းၵမ်ႈၽွင်ႈၼႆသေတႃႉၼႆၶႃႈ။ ၵူၺ်းၵႃႈ ၵူၼ်းမိူင်းဢၼ်မၢတ်ႇၸဵပ်း ၵူၼ်းမိူင်းမၢတ်ႇၸဵပ်းလၢႆၵေႃႉ ဢၼ်ဝႃႈၼၼ်ႉတႄႉၵေႃႈ ဢမ်ႇလႆႈႁူႉၸွမ်းႁူဝ်ယွႆႈမၼ်းၼႆၶႃႈဢေႃႈ။ ယွၼ်ႉပိူဝ်ႈပၢင်တိုၵ်းမိူဝ်ႈဝႃးၼႆႉၼႆၶႃႈၼေႃႈ ဢၼ်ပဵၼ်ပၢင်တိုၵ်းၵၼ်ယူႇသၢမ်ဢွင်ႈတီႈၼႆႉၵေႃႈ မီးၵူၼ်းမိူင်းလႆႈတိူဝ်ႉမၢတ်ႇၸဵပ်းၸွမ်း ယွၼ်ႉပၢင်တိုၵ်းၼႆႉၼႆၶႃႈ။ ၵူၺ်းၵႃႈဝႃႈ လၢႆၵေႃႉ ဢၼ်ဝႃႈၼၼ်ႉတႄႉၵေႃႈ ဢမ်ႇလႆႈႁူႉၸွမ်းႁူဝ်ယွႆႈမၼ်းၶႃႈဢေႃႈ။ ဢေႃႈၶႃႈ။ သိုၵ်းမၢၼ်ႈၽိူမ်ႉထႅမ်ႁႅင်းသိုၵ်း တီႈဝၢၼ်ႈမႂ်ႇၵုင်းလေႃး ဝၢၼ်ႈသီႇႁၵ်ႉ လႄႈ ဝၢၼ်ႈၵုင်းၸလွင်းၶႃႈ။ တင်းၼမ် ဢၢၼ်းၶိုၼ်ႈတိုၵ်းဢဝ်ၶိုၼ်း လွႆသွမ်ႇပလေႃႇပွမ်ႇၼႆၶႃႈၼေႃႈ။ ဢေႃႈၶႃႈ။ လွႆလုၵ်ႈၼႆႉၶႃႈ။ ယဝ်ႉၵေႃႈ ဢၼ်သိုၵ်းၶၢင် KIA ၶဝ်ယိုတ်းလႆႈမိူဝ်ႈပူၼ်ႉမႃးၼႆႉၶႃႈဢေႃႈ။ ဢေႃႈၶႃႈ။ ပဵၼ်ၸိူင်ႉၼႆသေ ၶဝ်ၵေႃႈၽိူမ်ႉထႅမ်ႁႅင်းသိုၵ်းၼႂ်းပိုၼ်ႉတီႈ ယဝ်ႉၵေႃႈ ၶႂ်ႈသိမ်းဢဝ်ၶိုၼ်းလွႆလုၵ်ႈၼႆႉၼႆၶႃႈ။ ယွၼ်ႉၼၼ်လႄႈ ပၢင်တိုၵ်းၵေႃႈလႆႈပဵၼ်ႁၢဝ်ႈႁႅင်းၼႆၶႃႈၼေႃႈ။ မိူဝ်ႈပူၼ်ႉမႃးၼႂ်းဝၼ်းထီႉ 19 လိူၼ်မေႇ ပီ 2021 ၼၼ်ႉၵေႃႈ ၵႃးတၢင်ႇၼမ်ႉမၼ်းသွင်လမ်းၶႃႈ ဢၼ်လုၵ်ႉတၢင်းဝဵင်းပူႇတႃႇဢူဝ်ႇ မုင်ႈၼႃႈၵႂႃႇတၢင်းဝဵင်းသွမ်ႇပလေႃႇပွမ်ႇၼၼ်ႉသေ မိူဝ်ႈထိုင်တီႈႁိမ်းဝၢၼ်ႈမႂ်ႇထွင်းၶႃႈဢေႃႈ ၺႃးသိုၵ်းၶၢင်ပႂ်ႉမုၵ်ႉယိုဝ်းၸွမ်းတၢင်းလႄႈ ၵႃးလႆႈလူႉၵွႆၵႂႃႇပႅတ်ႈတင်းသွင်လမ်းၼႆၶႃႈ။ ယွၼ်ႉလွင်ႈပိုတ်းယိုဝ်းၼႆႉသေ ၵႃးတၢင်ႇၼမ်ႉမၼ်းၸၢၵ်ႈသွင်လမ်း ယဝ်ႉၵေႃႈ ၵူၼ်းၸွမ်းၵႃးမၢတ်ႇၸဵပ်းသွင်ၵေႃႉ ပၢႆႈလွတ်ႈၵႂႃႇသွင်ၵေႃႉၼႆၶႃႈဢေႃႈ။ ၼႂ်းၸႄႈဝဵင်းမိူင်းမွၵ်ႇ ၸႄႈမိူင်းၶၢင်ၼႆႉၶႃႈ တင်ႈတႄႇမိူဝ်ႈပူၼ်ႉမႃး ၼႂ်းဝၼ်းထီႉ 10 လိူၼ်ဢေႇပရႄႇ ပီ 2021 သိုၵ်းမၢၼ်ႈတင်းသိုၵ်းၶၢင် KIA ပဵၼ်ပၢင်တိုၵ်းၵၼ်သေ သိုၵ်းသွင်ၽၢႆႇ ၸႂ်ႉၶိူင်ႈလူင်ပိုတ်းယိုဝ်းၵၼ်ႁၢဝ်ႈႁႅင်းလႄႈ မၢၵ်ႇလူင်တူၵ်းသႂ်ႇ ၶႂၢင်းမၼ်းၶႃႈ မၢၵ်ႇလူင်တူၵ်းသႂ်ႇၺႃး လင်ႁိူၼ်းၵူၼ်းမိူင်း လူႉၵွႆသေဢမ်ႇၵႃး ၸိူဝ်းဢၼ်ၵူၼ်းမိူင်း ၶႂၢင်းမၼ်းၶႃႈ လိူဝ်ၼၼ်ႉ ၵူၼ်းမိူင်း ဢၼ်လႆႈမၢတ်ႇၸဵပ်းလူႉတၢႆလႄႈ ဢၼ်လႆႈပၢႆႈၽေးပၢင်တိုၵ်းၵေႃႈ မီးတင်းၼမ်တင်းလၢႆမိူၼ်ၵၼ်ၶႃႈဢေႃႈ တီႈၼႂ်းၸႄႈဝဵင်းမိူင်းမွၵ်ႇမိူင်းၶၢင်ၼႆႉၶႃႈ။ ဢေႃႈၶႃႈ ၼႂ်းပၢင်တိုၵ်းသိုၵ်းၶၢင်လႄႈသိုၵ်းမၢၼ်ႈၼၼ်ႉၵေႃႈ မီးပီႈၼွင်ႉတႆးႁဝ်းၶႃႈ ဢၼ်ယူႇဝႆႉတီႈတၢင်းမိူင်းၶၢင် လႆႈထူပ်းၺႃးၽေးတင်းၼမ်ၶႃႈၼႃႇ။ ဢေႃႈၶႃႈ။ လႆႈပၢႆႈၽေးပၢင်တိုၵ်း လႆႈပွႆႇၽႃႈပႅတ်ႈႁိူၼ်းယေး ယဝ်ႉၵေႃႈပၢႆႈၽေး ၵေႃႈယူႇၸွမ်းဝတ်ႉၸွမ်းဝႃး ၵေႃႈယူႇၸွမ်းၼႂ်းဝဵင်းႁႃႉ ၸိူဝ်းၼႆႉတင်းၼမ်တင်းလၢႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈသိုပ်ႇၵႂႃႇတူၺ်း ၼႆႉၵေႃႈပဵၼ်ၶၢဝ်ႇယႂ်ႇတွၼ်ႈၼိုင်ႈၼင်ႇၵဝ်ႇၶႃႈၼေႃႈ။ ဝၢႆးသေသိုၵ်းမၢၼ်ႈ ဢဝ်မၢၵ်ႇလူင်ပိုတ်းယိုဝ်းသႂ်ႇတီႈတၢင်းမိူင်းထႆးၼၼ်ႉၶႃႈဢေႃႈ။ သိုၵ်းထႆးၵေႃႈလႆႈတိူဝ်ႉဢဝ်လွင်ႈႁူမ်ႇလူမ်ႈဝႆႉၸွမ်းလႅၼ်လိၼ်ႁၢဝ်ႈႁႅင်းၶႃႈဢေႃႈ။ ဢေႃႈၶႃႈ။ ဢေႃႈၶႃႈ ဢမ်ႇမီးပၢင်တိုၵ်းသင်သေၵေႃႈ သိုၵ်းမၢၼ်ႈယူႇၽၢႆႇတီႈတၢင်း ၽၢႆႇတၢင်းမိူင်းႁူမ်ႈတုမ် ၽၢႆႇတၢင်းမိူင်းယၢင်းၶႃႈၼေႃႈ ဢဝ်မၢၵ်ႇလူင်ပိုတ်းယိုဝ်းသႂ်ႇ တီႈဝၢၼ်ႈၵူၼ်းဝၢၼ်ႈၼိုင်ႈ ၽင်ႇမိူင်းထႆး ၸွမ်းလႅၼ်လိၼ် ၼႂ်းၸႄႈတွၼ်ႈမႄႈႁွင်ႈသွၼ်ဝႆႉၶႃႈဢေႃႈ။ မိူဝ်ႈဝႃးဝၼ်းထီႉ 20 ၶႃႈ လိူၼ် 6 မႂ်ႇ 10 ၶမ်ႈၼႆႉၶႃႈဢေႃႈ သိုဝ်ႇၶၢဝ်ႇ The Nation ၶႃႈ ဢွၵ်ႇၼႄဝႆႉဝႃႈ ပဵၼ်သိုဝ်ႇၶၢဝ်ႇထႆးၶႃႈၼေႃႈ ဢွၵ်ႇၶၢဝ်ႇဝႆႉဝႃႈ မိူဝ်ႈဝႃးမွၵ်ႈယၢမ်းၵၢင်ဝၼ်းတဵင်ႈၼႆႉၶႃႈဢေႃႈ သိုၵ်းမၢၼ်ႈတပ်ႉ ၶမယ 341 ဢၼ်ပၵ်းတပ်ႉဝႆႉၼႂ်းၸႄႈတွၼ်ႈၽႃပုၼ်ႇမိူင်းယၢင်းၼၼ်ႉ ဢဝ်မၢၵ်ႇလူင် 60 mm ၶႃႈဢေႃႈ ပိုတ်းယိုဝ်းၵႂႃႇသၢမ်လုၵ်ႈ တီႈပိုတ်းယိုဝ်းတီႈဝၢၼ်ႈ ၵႂႃႇတီႈဝၢၼ်ႈ ထႃႉတႃးၽင်ႇၼႆၶႃႈဢေႃႈ ထႃႉတႃးၽင်ႇၼႆၶႃႈ ၼႂ်းၸႄႈဝဵင်းမႄႈသလဵင်း ၸႄႈတွၼ်ႈမႄႈႁွင်ႈသွၼ် ဢၼ်မီးၼမ်ႉၶူင်းၶႅၼ်ႈၵၼ်ႈလႅၼ်လိၼ်တင်းမိူင်းယၢင်းလႄႈမိူင်းထႆးဝႆႉၼၼ်ႉၼႆၶႃႈဢေႃႈ။ ၼႆႉဢမ်ႇမီးပၢင်တိုၵ်းသင်ၼႃႇ ယူႇယူႇၵေႃႈ သိုၵ်းမၢၼ်ႈဢဝ်မၢၵ်ႇလူင် 60 mm ပိုတ်းယိုဝ်းၵႂႃႇသၢမ်လုၵ်ႈၼႆၶႃႈ။ ယွၼ်ႉမၢၵ်ႇလူင်သိုၵ်းမၢၼ်ႈတူၵ်းတႅၵ်ႇတီႈၼႂ်းဝၢၼ်ႈလႄႈၼႆၶႃႈ ၵူၼ်းဝၢၼ်ႈထႃႉတႃးၽင်ႇမိူင်းထႆး ဢွၼ်ၵၼ်ၼႅတ်ႈပၢႆႈၽေးၵႂႃႇယူႇဢွင်ႈတီႈလွတ်ႈၽေးဝႆႉၸူဝ်ႈၶၢဝ်း ယွၼ်ႉလွင်ႈပိုတ်းယိုဝ်းၼႆႉသေ ၶူဝ်းၶွင်လူႉလႅဝ်ၵႃႈႁိုဝ်ၼၼ်ႉတႄႉၵေႃႈ ဢမ်ႇပႆႇလႆႈႁပ်ႉႁူႉၸွမ်းႁူဝ်ယွႆႈမၼ်းၼင်ႇၵဝ်ႇၶႃႈ။ ၵူၺ်းၵႃႈဝႃႈ ယူႇယူႇၵေႃႈ ၶဝ်ၵေႃႈဢဝ်မၢၵ်ႇလူင်ပိုတ်းယိုဝ်းတူၵ်းသႂ်ႇၼႂ်းဝၢၼ်ႈၼၼ်ႉၶႃႈၼေႃႈ။ ဢေႃႈၶႃႈ။ ယူႇတီႈတပ်ႉသိုၵ်းထႆးၵေႃႈ လႆႈဢဝ်မၢၵ်ႇလူင် K 120 mm ၼႆၶႃႈဢေႃႈ။ ယဝ်ႉၵေႃႈ ၶိုၼ်းပိုတ်းယိုဝ်းတုမ်ႉတွပ်ႇ တပ်ႉသိုၵ်းမၢၼ်ႈသွင်ၵမ်းသေ တိူဝ်းထႅမ်ဢဵၼ်ႁႅင်း ဢဝ်ႁူမ်ႇလူမ်ႈဝႆႉၸွမ်းလႅၼ်လိၼ်တင်းၼမ် ဝႃႈၼႆၶႃႈ။ ဝၢႆးသေသိုၵ်းမၢၼ်ႈ ပိုတ်းယိုဝ်းမၢၵ်ႇလူင်သၢမ်လုၵ်ႈၼႆၵေႃႈ ပွင်ႇဝႃႈ ထႆးၵေႃႈၶိုၼ်းပိုတ်းယိုဝ်းၵႂႃႇ တုမ်ႉတွပ်ႇၶိုၼ်းသွင်လုၵ်ႈၵႂႃႇ ဢၼ်တုမ်ႉတွပ်ႇသိုၵ်းမၢၼ်ႈၶဝ်ၶႃႈၼေႃႈ။ ၸဵမ်မိူဝ်ႈယၢမ်းၵၢင်ၼႂ်ၸဝ်ႉၼၼ်ႉၼႆၶႃႈ သိုၵ်းမၢၼ်ႈမီးလွင်ႈဢဝ်မၢၵ်ႇလူင်ပိုတ်းယိုဝ်းသႂ်ႇၼႂ်းပိုၼ်ႉတီႈ တႃးၶႂၢင် ၼႃႈတီႈၵုမ်းၵမ်တပ်ႉသိုၵ်းယၢင်း KNU KNLA သေ သိုၵ်းထႆးလၢမ်းၶၢတ်ႈဝႃႈ သိုၵ်းမၢၼ်ႈဢဝ်မၢၵ်ႇလူင်ပိုတ်းယိုဝ်းသႂ်ႇတီႈၽင်ႇမိူင်းထႆးၼၼ်ႉ ပဵၼ်ပုၼ်ႈတႃႇလွၵ်ႇငိူတ်ႈ ယႃႇႁႂ်ႈသိုၵ်းယၢင်းၶၢမ်ႈၼမ်ႉၶူင်းပၢႆႈၵႂႃႇၸူးၽင်ႇမိူင်းထႆး ဢၼ်ၼႆၶႃႈဢေႃႈ။ ၸွမ်းၼင်ႇလႅင်ႇၶၢဝ်ႇၼႂ်းပိုၼ်ႉတီႈသိုၵ်းယၢင်း KNU KNLA လၢတ်ႈတီႈသိုဝ်ႇၶၢဝ်ႇၼၼ်ႉတႄႉၵေႃႈ သိုၵ်းမၢၼ်ႈဢၼ်မီးယူႇၼႂ်းပိုၼ်ႉတီႈလႅၼ်လိၼ်ထႆးလႄႈယၢင်း ၼႂ်းၸႄႈတွၼ်ႈၽႃပုၼ်ႇၸိူဝ်းၼၼ်ႉ ၶၢတ်ႇၶိူင်ႈယိပ်းၵွင်ႈၵၢင်ႇၼႆၶႃႈၼေႃႈ။ ၶိူင်ႈယိပ်းၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း ဢမ်ႇတဵမ်ထူၼ်ႈ ဢမ်ႇၵုမ်ႇထူၼ်ႈယဝ်ႉသေၵေႃႈ ပႂ်ႉႁိူဝ်းမိၼ်သိုၵ်းမၢၼ်ႈ တႃႇမႃးသူင်ႇမၢၵ်ႇမိုဝ်းၸိုၼ်းယၢမ်းၸိူဝ်းၼႆႉဝႆႉယူႇ ဝႃႈၼႆၶႃႈဢေႃႈ။ မိူဝ်ႈလဵဝ်တႄႉၵေႃႈ ပေႃးဝႃႈတေႃႇတၢင်ႇၸွမ်းသဵၼ်ႈတၢင်း လူတ်ႉၵႃးၵေႃႈ ဢမ်ႇပေႃးမီးလွင်ႈလွတ်ႈၽေး ၵွပ်ႈၼၼ်လႄႈၵေႃႈ လႆႈပႂ်ႉႁိူဝ်းမိၼ်မႃးသူင်ႇဢဝ်ၵူၺ်းယဝ်ႉ မၢၵ်ႇမိုဝ်းၸိုၼ်းယၢမ်းမႃးၸိူဝ်းၼႆႉၼႆၶႃႈဢေႃႈ။ ဢေႃႈၶႃႈ။ ၵူၺ်းၵႃႈဝႃႈ ယူႇတီႈတၢင်းမိူင်းထႆးၶဝ်တႄႉ မိူဝ်ႈလဵဝ်လႄႈ တိူဝ်းဢဝ်လွင်ႈႁူမ်ႇလူမ်ႈဝႆႉ ယွၼ်ႉပိူဝ်ႈဝႃႈ ယူႇယူႇ ဢမ်ႇမီးပၢင်တိုၵ်းသင်ယဝ်ႉၵေႃႈ ဢဝ်မၢၵ်ႇလူင်ပိုတ်းယိုဝ်းသႂ်ႇၼၼ်ႉၼႆၶႃႈဢေႃႈ။ ၵေႃႈပဵၼ်ဢၼ်လီတူၵ်းၸႂ်ယူႇမိူၼ်ၵၼ်ၶႃႈၼႃႇ။ ႁဵတ်းသင်လႄႈ ယူႇယူႇၵေႃႈ ဢဝ်မၢၵ်ႇလူင်ပိုတ်းယိုဝ်းမႃးၽင်ႁဝ်းလႃႇ ႁဝ်းတေဢမ်ႇလႆႈၵႂႃႇႁဵတ်းသင်ၶဝ်။ ဢေႃႈၶႃႈ။ မိူဝ်ႈဢွၼ်တၢင်းၵေႃႈ သိုၵ်းမၢၼ်ႈယၢမ်ႈလႆႈဢဝ် ၵွင်ႈပိုတ်းယိုဝ်းႁိူဝ်းထႆး သၢမ်ပွၵ်ႈၶႃႈၼႃႇ။ ၼႂ်းဝူင်ႈလဵဝ်ၵူၺ်း ပိုတ်းယိုဝ်းသၢမ်ပွၵ်ႈၶႃႈဢေႃႈ။ ပွၵ်ႈၵမ်းလိုၼ်းသုတ်းၼၼ်ႉ ပွၵ်ႈထီႉသၢမ်ၼၼ်ႉ ပႆပိုတ်းယိုဝ်းသႂ်ႇ ဢၼ်ပဵၼ်တပ်ႉသိုၵ်းထႆး ဢၼ်ပဵၼ်တပ်ႉပႂ်ႉလႅၼ်လိၼ်ထႅင်ႈၵွၼ်ႇၶႃႈဢေႃႈ။ ဢေႃႈၶႃႈ သင်ဝႃႈသိုၵ်းထႆးဢမ်ႇတုမ်ႉတွပ်ႇၶိုၼ်းၼႆ လႆႈပႅၵ်ႇယဝ်ႉၼႆၶႃႈ။ ၸႂ်ႈယဝ်ႉၶႃႈ။ ဢၼ်ၼႆႉၵေႃႈ လီလႆႈပႂ်ႉတူၺ်းၸွမ်းငဝ်းလၢႆးယူႇမိူၼ်ၵၼ်ၼႆၶႃႈဢေႃႈ။ ဢေႃႈၶႃႈ။ ဢေႃႈၶႃႈ ၵမ်းၼႆႉႁဝ်းၶႃႈမႃးတူၺ်း ၵဵဝ်ႇၵပ်းလူၺ်ႈလွင်ႈပီႈၼွင်ႉၵူၼ်းမိူင်းႁဝ်းၶႃႈ ၸွႆႈထႅမ်ထိုင်ၵေႃႉသိုၵ်းၵေႃႉႁၢၼ်ႁဝ်းၶႃႈၽွင်ႈၼႆၶႃႈၼေႃႈ။ တီႈတၢင်း တပ်ႉဢုပ်ႉပိူင်ႇ 701 ၼႆၶႃႈဢေႃႈ။ တပ်ႉဢုပ်ႉပိူင်ႇ 701 ၶႃႈ ဢၼ်ယူႇၽၢႆႇတႂ်ႈၵုမ်းၵမ်ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး လႆႈႁပ်ႉတၢင်းၸွႆႈထႅမ်တီႈပေႃႈမႄႈၵူၼ်းမိူင်းထုင်ႉမၢဝ်း လႄႈ ပီႈၼွင်ႉတႆး ဢၼ်ႁဵတ်းၵၢၼ်ဝႆႉၸူဝ်ႈၶၢဝ်း တီႈတၢင်းၼႂ်းမိူင်းၶႄႇၼႆၶႃႈဢေႃႈ။ မိူဝ်ႈပူၼ်ႉမႃးၼႂ်းဝၼ်းထီႉ 20 မိူဝ်ႈဝႃးၼႆႉၶႃႈ လိူၼ်မေႇ ပီ 2021 လိူၼ် 6 မႂ်ႇ 10 ၶမ်ႈ ပီတႆး 2115 ၼီႈၼႆႉၶႃႈ ပီႈၼွင်ႉတႆး ဢၼ်ႁဵတ်းၵၢၼ်ဝႆႉၸူဝ်ႈၶၢဝ်းၼႂ်းမိူင်းၶႄႇသေ မီးၸိုဝ်ႈၸုမ်းဝႆႉဝႃႈ ၸုမ်းႁူမ်ႈမိုဝ်းၼႆၼၼ်ႉ မီးၼမ်ႉၸႂ်ၸေႇတၼႃႇတင်းၼမ်သေ ဢဝ်ငိုၼ်းၶႄႇ 2,350 ယွၼ်ႇၶႃႈ ၸွႆႈထႅမ်ပၼ်တီႈတပ်ႉဢုပ်ႉပိူင်ႇ 701 ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆးသေ ႁႂ်ႈလႆႈပဵၼ်ႁႅင်းၸႂ်လွင်ႈၵမ်ႉၸွႆႈထႅမ်ထိုင်ၵေႃႉႁၢၼ်ႁဝ်းၶဝ်ၵႂႃႇၼႆၶႃႈဢေႃႈ။ ဢေႃႈၶႃႈ။ ယဝ်ႉၵေႃႈ မိူဝ်ႈပူၼ်ႉမႃးၼႂ်းဝၼ်းထီႉ 18 လိူၼ်မေႇ ပီ 2021 ၼႆႉၶႃႈ လိူၼ် 6 မႂ်ႇ 8 ၶမ်ႈ ပီတႆး 2115 ၼီႈၼႆႉၶႃႈဢေႃႈ ပေႃႈမႄႈၵူၼ်းမိူင်းထုင်ႉမၢဝ်းၶႃႈ ဢဝ်ငိုၼ်း ပေႃႈမႄႈၵူၼ်းမိူင်းထုင်ႉမၢဝ်းၶႃႈဢေႃႈ ဢၼ်မီးၸိုဝ်ႈၸုမ်းဝႆႉဝႃႈ ၸုမ်းသဵင်ၵွင်တႆးၼမ်ႉၶမ်းၼႆၼၼ်ႉၶႃႈ မီးၼမ်ႉၸႂ်ၸေႇတၼႃႇၽိူၵ်ႇၸိုၼ်ႈၶၢဝ်သႂ်သေ ဢဝ်ငိုၼ်းမၢၼ်ႈ 400,000 ပျႃးၶႃႈဢေႃႈ ၸွႆႈထႅမ်ပၼ်ၵေႃႉသိုၵ်းၵေႃႉႁၢၼ်လႄႈၼၢင်းႁၢၼ် ႁႂ်ႈလႆႈပဵၼ်ႁႅင်းၵမ်ႉၸွႆႈထႅမ်ၵႂႃႇမိူၼ်ၵၼ်ၶႃႈဢေႃႈ။ လိူဝ်သေၼၼ်ႉၶႃႈ ယင်းမီးပေႃႈမႄႈပီႈၼွင်ႉၵူၼ်းမိူင်းၼႂ်းတူင်ႇဝဵင်းၼမ်ႉၶမ်းၶႃႈ ၸိူဝ်းဢၼ်ဢမ်ႇၶႂ်ႈဢွၵ်ႇၸိုဝ်ႈသေ ဢဝ်ၶူဝ်းၶွင်ၵိၼ်ယမ်ႉလႄႈငိုၼ်းတွင်း ၸွႆႈထႅမ်ပၼ် ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆးၼၼ်ႉ ယူႇတီႈမုၵ်ႉၸုမ်း ၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈၵေႃႈ ပဵၼ်ဢၼ်ယိၼ်းႁူမ်ၸူမ်းတႄႉတႄႉလႄႈ ဢဝ်ၵုင်ႇမုၼ်ထိုင် ၽူႈမီးၼမ်ႉၸႂ်ႁဝ်းၶဝ်ၵူႈၵေႃႉယူႇၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယိၼ်းၸူမ်းၶႃႈၼေႃႈ တီႈပေႃႈမႄႈၵူၼ်းမိူင်းႁဝ်းၶႃႈလႄႈ သင်ၶၸဝ်ႈၶႃႈ။ ဢေႃႈၶႃႈ။ ၵူႈတူၼ်ၵူႈပႃး ဢၼ်လႆႈၵမ်ႉထႅမ်မႃး တီႈႁႂ်ႈလႆႈပဵၼ်ႁႅင်းၸႂ် ၵေႃႉသိုၵ်းၵေႃႉႁၢၼ် ၸိူဝ်းႁပ်ႉၵၢၼ်ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈၼႆႉၶႃႈဢေႃႈ။ ဢေႃႈၶႃႈ ၵမ်းၼႆႉၵေႃႈ ႁဝ်းၶႃႈဢမ်ႇၵႂႃႇၸွမ်းၵေႃႈ ဢမ်ႇပဵၼ်ၶႃႈၼေႃႈ။ ယွၼ်ႉပိူဝ်ႈ ၼႂ်းတွၼ်ႈၶၢဝ်ႇႁဝ်းၶႃႈၵေႃႈ လႆႈမႃးတေႃႇတႆႇၶႆႈၼႄပီႈၼွင်ႉၶဝ် ၵူႈဝၼ်းဝၼ်း ၵဵဝ်ႇလူၺ်ႈလွင်ႈပၢင်တိုၵ်း တင်း ဢေႃႈၶႃႈ ဢိတ်ႇသရေးလႄႈ ပႃႇလႅတ်ႉသတၢႆးၼႆႉၵေႃႈ တေလႆႈဝႃႈ ၵူႈဝၼ်းပဵၼ်ပၢင်တိုၵ်းၵၼ်မႃး ၶဝ်ႈတင်း 11 ဝၼ်းတဵမ် တေႃႇဝႃႈထိုင်မိူဝ်ႈဝႃးၼႆႉၶႃႈၼေႃႈ။ ၵူၺ်းၵႃႈ မီးၶၢဝ်ႇလီယဝ်ႉၶႃႈဢေႃႈ ဝႃႈမီးၶေႃႈတူၵ်းလူင်း တႃႇၵိုတ်းယိုဝ်းၵၼ်ယဝ်ႉၶႃႈၼႃႇ။ ဢေႃႈ ၵူၺ်းၵႃႈဝႃႈ တိုၵ်ႉပႂ်ႉတူၺ်းယူႇ ယွၼ်ႉပိူဝ်ႈဝႃႈ မီးတင်းသွင်ၽၢႆႇဝႃႈ မိူၼ်ၸိူင်ႉၽၢႆႇဢိတ်ႇသရေးၵေႃႈ ႁၼ်လီၵမ်ႉထႅမ်ၸွမ်း တႃႇတေၵိုတ်းတိုၵ်း ယဝ်ႉၵေႃႈ ၽၢႆႇၸုမ်းယိပ်းၵွင်ႈၵၢင်ႇ ႁႃးမၢတ်ႉသ်ၶဝ်ၵေႃႈ ႁၼ်လီ ပိုၼ်ၽၢဝ်ႇဢွၵ်ႇမႃးဝႃႈ ၵိုတ်းတိုၵ်းၽၢႆႇလဵဝ် တႄႇၸဵမ်မိူဝ်ႈ ၶၢဝ်းယၢမ်း 2 မူင်း တီႈတၢင်းမိူင်းၶဝ်ၶႃႈၼႃႇ ၶၢဝ်းယၢမ်း 2 မူင်း ဢေႃႈၶႃႈ ၵၢင်ၶိုၼ်းဝႃႈ တေဢမ်ႇပိုတ်ႇပၢင်တိုၵ်းယဝ်ႉ တေၵိုတ်းယိုဝ်းပၢင်တိုၵ်းၽၢႆႇလဵဝ်ယဝ်ႉၼႆၵေႃႈ လႆႈႁၼ်ၵူၼ်းမိူင်းဢွၵ်ႇမႃး တေလႆႈဝႃႈႁိုဝ် လီၸႂ်လီၶေႃး ႁၢၼ်ႉၸႂ် ယဝ်ႉၵေႃႈ ဢွၵ်ႇမႃးၸွမ်းၵၢင်တၢင်း ယဝ်ႉၵေႃႈ မႃးမူၼ်ႈမူၼ်ႈသိူဝ်းသိူဝ်းၵၼ်ၶႃႈဢေႃႈ။ ဢေႃႈၶႃႈ။ ဢေႃႈၶႃႈ ပၢင်တိုၵ်းၼႂ်းၵႄႈၵၢင် ဢိတ်ႇသရေးလႄႈ ပႃႇလႅတ်ႉသတၢႆး ၶဝ်ႈတင်း 11 ဝၼ်းတဵမ်တဵမ်ၶႃႈၼေႃႈ မီးၵူၼ်းလူႉသဵင်ႈတၢႆၵႂႃႇ တင်းမူတ်း 244 ၵေႃႉယဝ်ႉသေၵေႃႈ တင်းသွင်ၽၢႆႇ မီးၶေႃႈတူၵ်းလူင်း တႃႇၵိုတ်းတိုၵ်းၵၼ်ၶႃႈဢေႃႈ။ မိူဝ်ႈဝၼ်းထီႉ 20 မိူဝ်ႈဝႃးၶႃႈ သိုဝ်ႇၶၢဝ်ႇ BBC ဢွၵ်ႇၼႄဝႆႉဝႃႈ ၸုမ်းၽွင်းလူင်ၽၢႆႇႁူမ်ႇလူမ်ႈ မိူင်းဢိတ်ႇသရေး ႁၼ်လီၵမ်ႉထႅမ်ၸွမ်း တႃႇတေၵိုတ်းတိုၵ်း ၸွမ်းၵၼ်တင်း ၸုမ်းယိပ်းၵွင်ႈၵၢင်ႇ ႁႃးမၢတ်ႉသ် ဢမ်ႇၼၼ်ၵေႃႈ ပဵၼ်ၸုမ်းယိပ်းၵွင်ႈၵၢင်ႇ ၶွင်ၼႂ်းပႃႇလႅတ်ႉသတၢႆးၶႃႈဢေႃႈ ပဵၼ်ၶွင်ၵူၼ်းၶိူဝ်းဢႃႇရပ်ႉၶဝ်ၶႃႈၼေႃႈ ဢၼ်ပဵၼ်ၼႂ်းပိုၼ်ႉတီႈ ပိုတ်းယိုဝ်းၵၼ်ယူႇၵူႈဝၼ်းဝၼ်း ၼႂ်းပိုၼ်ႉတီႈၵႃႇသႃႇၼၼ်ႉယဝ်ႉ ဝႃႈၼႆၶႃႈဢေႃႈ။ ၵူၺ်းၵႃႈ လွင်ႈၼႆႉ ၽၢႆႇဢိတ်ႇသရေး ဢမ်ႇပႆႇလႆႈမၵ်းမၼ်ႈဝၼ်းထီႉ ယဝ်ႉၵေႃႈ ၶၢဝ်းယၢမ်းၵိုတ်းတိုၵ်းတႅၵ်ႇလႅင်းၶႃႈ။ ၽၢႆႇဢိတ်ႇသရေး ပႆႇလႆႈမၵ်းမၼ်ႈၶႃႈၼႃႇ ၵူၺ်းဢေႃႈၶႃႈ ႁၼ်လီၵမ်ႉထႅမ်ၸွမ်း တႃႇတေၵိုတ်းတိုၵ်းယဝ်ႉၶႃႈဢေႃႈ။ ၸုမ်းၽွင်းလူင်ၽၢႆႇႁူမ်ႇလူမ်ႈ မိူင်းဢိတ်ႇသရေး လၢတ်ႈဝႃႈ ၽွင်းလူင်ၵူႈႁွင်ႈၵၢၼ် ယွမ်းႁပ်ႉၶေႃႈၼႄႉၼမ်း ၸဝ်ႈၼႃႈတီႈၽၢႆႇၵႅတ်ႇၶႄ ၵူႈမိူင်းမိူင်း ဢၼ်ယူႇတီႈမိူင်းဢီႇၵျိပ်ႉ ပဵၼ်ၽူႈတၢင်တူဝ် ပဵၼ်တူဝ်ၵၢင်သေၵေႃႈ ၶဝ်ႈမႃးယိုၼ်ႈၶေႃႈတူၵ်းလူင်း တႃႇၵိုတ်းတိုၵ်းၵၼ်တင်းသွင်ၽၢႆႇ လူၺ်ႈဢမ်ႇလူဝ်ႇမီးၶေႃႈလႅၵ်ႈလၢႆႈသင်ၼၼ်ႉယူႇၼႆၶႃႈ။ ၵူၺ်းၵႃႈ ၸွင်ႇသမ်ႉတိုၵ်ႉတေသိုပ်ႇပဵၼ်ပၢင်တိုၵ်းၵၼ်ယူႇႁိုဝ်ၼၼ်ႉတႄႉၵေႃႈ တေလႆႈသိုပ်ႇပႂ်ႉတူၺ်းၵႂႃႇထႅင်ႈယူႇၼႆၶႃႈဢေႃႈ။ ဢွၼ်ၼႃႈၼႆႉ ၸုမ်းယိပ်းၵွင်ႈၵၢင်ႇ ႁႃးမၢတ်ႉသ်ၵေႃႈ လႆႈဢွၵ်ႇမႃးယိုၼ်ယၼ်လၢတ်ႈၽၢႆႇလဵဝ်ဝႃႈ ၸုမ်းၶဝ်တေၵိုတ်းတိုၵ်းၵၼ်တင်းဢိတ်ႇသရေး တႄႇၶၢဝ်းယၢမ်း 2 မူင်းၵၢင်ၶိုၼ်း ယၢမ်းၵၢင်ၶိုၼ်း မိူင်းတီႈၼႂ်းပိုၼ်ႉတီႈၵႃႇသႃႇၶႃႈၼေႃႈ တီႈတၢင်းဢိတ်ႇသရေးၼႆႉၶႃႈ တႄႇၵိုတ်းတိုၵ်းၵႂႃႇ ၶၢဝ်းယၢမ်း 2 မူင်းၼၼ်ႉ ၵမ်းလဵဝ်ယဝ်ႉၼႆၶႃႈဢေႃႈ။ ၼႆႉပဵၼ်ၸုမ်းယိပ်းၵွင်ႈၵၢင်ႇၶဝ်ၵေႃႈ ဢွၵ်ႇမႃးလၢတ်ႈၸိူင်ႉၼင်ႇၼႆၶႃႈၼေႃႈ။ ဢေႃႈၶႃႈ။ ၸိူင်ႉႁိုဝ်ၵေႃႈလီၶႃႈ ထိုင်တေမီးၶေႃႈတူၵ်းလူင်းၵိုတ်းတိုၵ်းၵၼ်တင်းသွင်ၽၢႆႇယဝ်ႉသေတႃႉ ဢိတ်ႇသရေးလၢတ်ႈတႄႉၵေႃႈ ဢွၵ်ႇမႃးလၢတ်ႈဝႃႈ ၶိူင်ႈႁႄႉၵင်ႈၽေးတၢင်းၵၢင်ႁၢဝ် ၶွင်ဢိတ်ႇသရေးၼႆႉၶႃႈ တိုၵ်ႉမီးလွင်ႈၵူတ်ႇထတ်းထူပ်းႁၼ် မၢၵ်ႇလူင်ၽၢႆႇၽူႈၶဵၼ် ဢၼ်ယူႇၼႂ်းပိုၼ်ႉတီႈၵႃႇသႃႇသေၵေႃႈ ပိုတ်းယိုဝ်းၶဝ်ႈမႃးၼႂ်းဢိတ်ႇသရေးယူႇၼႆၶႃႈ။ ဢဝ်ပႆႇထၢတ်ႇပႆႇဝၢႆးမိူၼ်ၵၼ်ၼႆၶႃႈၼေႃႈ။ ပွင်ႇဝႃႈ ဢေႃႈၶႃႈ ၶိူင်ႈႁႄႉၵင်ႈတၢင်းၵၢင်ႁၢဝ်ၼႆႉ တိုၵ်ႉ ၵူတ်ႇထတ်းတီႉယွပ်းလႆႈ မၢၵ်ႇဢၼ်လုၵ်ႉတီႈတၢင်းၽၢႆႇၽူႈၶဵၼ်သေ ပိုတ်းယိုဝ်းၶဝ်ႈမႃးယူႇၼႆၶႃႈဢေႃႈ။ သိုဝ်ႇၶၢဝ်ႇ AFP ဢွၵ်ႇၼႄဝႆႉဝႃႈ ဝၢႆးသေ ဢိတ်ႇသရေး ပႃႇလႅတ်ႉသတၢႆး ပိုၼ်ၽၢဝ်ႇၵိုတ်းတိုၵ်းၵၼ်ၼႆႉၼႆၶႃႈ မီးၵူၼ်းမိူင်းပႃႇလႅတ်ႉသတၢႆး ၼႂ်းပိုၼ်ႉတီႈၵႃႇသႃႇ ဢွၵ်ႇမႃးမူၼ်ႈမူၼ်ႈသိူဝ်းသိူဝ်း တဵၵ်းႁွၼ်းလူတ်ႉၵႃး ယဝ်ႉၵေႃႈ ယိုဝ်းၵွင်ႈၵၢင်ႇ ၶိုၼ်ႈၵၢင်ႁၢဝ်ၼႆၶႃႈဢေႃႈ။ ၵူၼ်းမိူင်းၸိူဝ်းယူႇၼႂ်းပိုၼ်ႉတီႈ ဝႅတ်ႉပႅင်းၵေႃႈ ဢွၼ်ၵၼ်ဢွၵ်ႇမႃးမူၼ်ႈမူၼ်ႈသိူဝ်းသိူဝ်း ၸွမ်းသဵၼ်ႈတၢင်းသၢႆတၢင်းမိူၼ်ၵၼ်ၼႆၶႃႈ။ ၸွမ်းၼင်ႇပီႈၼွင်ႉၶဝ်လႆႈႁၼ်ၼႂ်းၶႅပ်းႁၢင်ႈၼႆၶႃႈၼႃႇ။ ဝၢႆးသေၵိုတ်း ဢွၵ်ႇမႃးပိုၼ်ၽၢဝ်ႇၵိုတ်းတိုၵ်းၵေႃႈ ၵမ်ႈၽွင်ႈၵေႃႈ ၸူမ်းၸူမ်းသိူဝ်းသိူဝ်း ဢွၵ်ႇႁတ်း ဢွၵ်ႇႁိူၼ်းဢွၵ်ႇယေး ဢွၵ်ႇမႃးၸွမ်းသဵၼ်ႈတၢင်းသၢႆတၢင်းၵၼ်ၶႃႈဢေႃႈ။ ပၢင်တိုၵ်းဢၼ်လႆႈတႄႇပဵၼ်ၸဵမ်မိူဝ်ႈၼႂ်းဝၼ်းထီႉ 10 ၶႃႈၼေႃႈ။ ၼႂ်းဝၼ်းထီႉ 10 ပူၼ်ႉမႃး တေႃႇပေႃးထိုင်ၼႂ်းဝၼ်းထီႉ 20 မီးၵႂႃႇၶၢဝ်းတၢင်း 11 ဝၼ်းၶႃႈဢေႃႈ။ ၵူၼ်းၶိူဝ်းဢႃႇရပ်ႉပႃႇလႅတ်ႉသတၢႆးၶႃႈၼေႃႈ လႆႈလူႉသဵင်ႈတၢႆၵႂႃႇ 232 ၼႆၶႃႈဢေႃႈ။ ယဝ်ႉၵေႃႈ ၽၢႆႇဢိတ်ႇသရေး မီးၵူၼ်းလူႉသဵင်ႈတၢႆၵႂႃႇ 12 ၵေႃႉၼႆၶႃႈဢေႃႈ။ ဢၼ်ၼႆႉၵေႃႈ ၸွမ်းၼင်ႇႁဵတ်းႁိုဝ်လႄႈ ပဵၼ်ပၢင်တိုၵ်းမႃးလႃႇၼႆတႄႉၵေႃႈ ၼႆႉမၼ်းပဵၼ်လွင်ႈ မၼ်းၵဵဝ်ႇၶွင်ႈၵၼ်တင်းသႃႇသၼႃႇၶႃႈၼေႃႈ။ သႃႇသၼႃႇ တီႈဢွင်ႈတီႈသႃႇသၼႃႇ ၽႂ်ၵေႃႈဝႃႈပဵၼ်ၶွင်ၽႂ်ၼႆၶႃႈဢေႃႈ။ ဢၼ်ၼႆႉၵေႃႈ ၶဝ်မီးလွင်ႈတွပ်ႇထဵင်ၵၼ်ၵႂႃႇမႃး ယဝ်ႉၵေႃႈ ၽၢႆႇပလိၵ်ႈဢိတ်ႇသရေးၵေႃႈ လႆႈၶဝ်ႈ တေလႆႈဝႃႈ ႁႂ်ႈၵုမ်းထိင်းဝႆႉ လွင်ႈဢၼ်တေၸၢင်ႈပဵၼ်ၽေးတေႃႇၵၼ်ၼႆႉၵေႃႈ လႆႈၶိုၼ်းၼၼ်ႉၶႃႈဢေႃႈ လႆႈၶိုၼ်းပဵၼ်ပၼ်ႁႃၵၼ် ပိုတ်းယိုဝ်းၵၼ်မႃးၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇၶႃႈ တီႈတၢင်းၼွၵ်ႈမိူင်း တီႈတၢင်းဢိတ်ႇသရေး ဢဝ်မႃးထိုင်ထွင်ဝၼ်းပီႈၼွင်ႉၶဝ်ၵႂႃႇ ယွၼ်ႉပိူဝ်ႈဝႃႈ မိူဝ်ႈလဵဝ် တေလႆႈဝႃႈပဵၼ်ၶၢဝ်ႇငၢဝ်းဢွၼ်ႇတွၼ်ႈၼိုင်ႈ တီႈဢၼ်တေလႆႈဝႃႈ ႁၼ်သဵၼ်ႈတၢင်းဢွၵ်ႇ။ ဢေႃႈၶႃႈ ယွၼ်ႉပိူဝ်ႈဝႃႈ ၵိုတ်းယိုဝ်းၵၼ်ၼႆႉ မၼ်းၵေႃႈမီးသဵၼ်ႈတၢင်းဢွၵ်ႇတႃႇၵူၼ်းႁဝ်း ယဝ်ႉၵေႃႈပဵၼ်ၽေးတွၼ်ႈတႃႇၵူၼ်းမိူင်းၵူႈၵေႃႉၶႃႈၼေႃႈ။ ဢၼ်ႁဝ်းၶႃႈလႆႈႁၼ်ၼႆႉ ၵူၼ်းမိူင်းပႃႇလႅတ်ႉသတၢႆးၼႆႉ တၢႆၵႂႃႇ 200 ပၢႆၼႆႉၵေႃႈ တေလႆႈဝႃႈ ပဵၼ်ဢၼ်သီႇလၢႆဢေႃႈ။ ၵမ်ႈၼမ်မၼ်းပဵၼ်ၵူၼ်းမိူင်းၶႃႈၼႃႇ။ ယဝ်ႉၵေႃႈ လုၵ်ႈဢွၼ်ႇၼႆႉၵေႃႈ ၶႂ်ႈၸမ်ပၢၵ်ႇၶႃႈၼႃႇ ဢၼ်လႆႈလူႉသဵင်ႈတၢႆၵႂႃႇပွၵ်ႈၼႆႉ ၵမ်ႈၼမ်မၼ်းၸႂ်ႈသဵၼ်ႈတၢင်းဢွၵ်ႇတႃႇတၢင်းၵၢၼ်မိူင်း ၼႂ်းမိူင်းတႆးႁဝ်းၶႃႈ ၶႃႈမီးလွင်ႈၵိုတ်းတိုၵ်းၵၼ်ၸိူင်ႉၼႆၶႃႈၼႃႇ။ ၵူၼ်းမိူင်းႁဝ်းၶႃႈၼႆႉ ၶၢၼ်ၸႂ်ၼႃႇၶႃႈ။ မၼ်းၾႆးထုၵ်ႇၾႆးၽဝ်ၸွမ်းဝၢၼ်ႈၸွမ်းသူၼ်ၵေႃႈမီး ယဝ်ႉၵေႃႈ ဢၼ်တဵၵ်းတဵင်ပႄႉၵိၼ်ၵူၼ်းမိူင်း ဢၼ်ၵႂႃႇ မိူၼ်ၸိူင်ႉၼင်ႇ သတ်းလဵင်ႉဝူဝ်းၵႂၢႆး ၵႂႃႇယဵပ်ႇၺႃးမၢၵ်ႇၽႃႇႁႃႉ ၵူၼ်းမိူင်းႁဝ်းၵေႃႈ ၵႂႃႇႁဵတ်းၵၢၼ် ႁဵတ်းႁႆႈႁဵတ်းသူၼ် ၵႂႃႇၺႃးမၢၵ်ႇ ဢၼ်ၸုမ်းမီးၵွင်ႈၵၢင်ႇၶဝ်ၵၢင်ႇဝႆႉႁႃႉ ၸိူင်ႉၼႆ ပဵၼ်ၽေးတေႃႇၵူၼ်းမိူင်းလွၼ်ႉလွၼ်ႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈ ၵိုတ်းယိုတ်းပၢင်တိုၵ်းသေၵမ်းၶႃႈ ပေႃးပဵၼ်လႆႈ။ ဢၼ်ၼႆႉၵေႃႈ ယူႇတီႈႁဝ်းၶႃႈ ဢုပ်ႇဢူဝ်းၵၼ်လႆႈၼႆၶႃႈၼေႃႈ။ ဢေႃႈၶႃႈ ၸႂ်ႈၶႃႈ။ ၵူၺ်းၵႃႈဝႃႈ တႃႇတေပဵၼ်မႃးၼၼ်ႉတႄႉၵေႃႈ တိုဝ်ႉတၢင်းမၼ်း လႅပ်ႈတေယၢပ်ႇယူႇမိူၼ်ၵၼ်ၼႆၶႃႈဢေႃႈ။ ၼၼ်ႉၼႃႇၶႃႈ။ ၵူၺ်းၵႃႈဝႃႈ ပေႃးၶတ်းၸႂ်တႄႉၵေႃႈ တေပဵၼ်မႃးလႆႈယူႇၼႆၶႃႈၼေႃႈ။ ဢေႃႈၶႃႈ ၸႂ်ႈၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်း ၵဵဝ်ႇၵပ်းလွင်ႈငဝ်းလၢႆး ၶူဝ်ႇဝိတ်ႉ 19 ဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ။ တီႈတၢင်း ၼႂ်းဢႃႇသီႇယၼ်ႇ 10 မိူင်းၼႆႉ ဢွၼ်တၢင်းၼႆၶႃႈၼေႃႈ။ ဢေႃႈၶႃႈ။ ၵွၼ်ႇႁဝ်းၶႃႈတေၵႂႃႇတူၺ်းတၢင်း မိူင်းဢၼ် တိတ်းၸပ်းၼမ်လိူဝ်ပိူၼ်ႈလႄႈ တၢင်းၼႂ်းလုမ်ႈၾႃႉၼႆႉၼႆၶႃႈဢေႃႈ။ ဢေႃႈၶႃႈ။ ဢေႃႈၶႃႈ။ တီႈၼႂ်းတွၼ်ႈဢႃႇသီႇယၼ်ႇ 10 မိူင်းတႄႉၵေႃႈ တီႈတၢင်းမိူင်းထႆးၼႆႉၶႃႈၼေႃႈ ဢၼ်ၸမ်ႁဝ်းသေပိူၼ်ႈ ယဝ်ႉၵေႃႈ တူဝ်ၼပ်ႉမၼ်းၵေႃႈ တိူဝ်းၶိုၼ်ႈသုင်ႁႅင်းၼၼ်ႉၶႃႈ ယိင်းၶႂၼ်ၶမ်းၶႃႈ။ ဢေႃႈၶႃႈ။ မိူဝ်ႈၼႆႉ တီႈတၢင်းမိူင်းထႆး တိူဝ်းၶိုၼ်ႈယူႇ 3481 ၵေႃႉၶႃႈဢေႃႈ။ ဢေႃႈၶႃႈ။ ဝၼ်းလဵဝ်ၶႃႈၼႃႇ။ ဢေႃႈ 3481 ၵေႃႉၶႃႈ။ တီႈမိူင်းထႆးၶႃႈၼႃႇ။ ဢေႃႈၶႃႈ။ ယဝ်ႉၵေႃႈ ဢၼ်လီလႆႈမႆႈၸႂ်သေၼၼ်ႉ မီးၵူတ်ႇထတ်းထူပ်းႁၼ် ၵူၼ်းတိတ်းၸပ်းၸိူဝ်ႉမႅင်း ဢၼ်ပဵၼ်ၸိူဝ်ႉၽၼ်းဢိၼ်းတီးယႃးၶႃႈ။ ဢူဝ်းႁူဝ်း ၸိူဝ်ႉမႅင်း မိူင်းၸိုင်ႈထႆးၶႃႈၼေႃႈ။ ဢေႃႈ ဢေႃႈၶႃႈ။ ၵူၺ်းၵႃႈဝႃႈ ၵူတ်ႇထတ်းႁၼ်ၸိူဝ်ႉမႅင်း ဢၼ်ပဵၼ်ၸိူဝ်ႉမႅင်း ၸိူဝ်ႉၽၼ်းဢိၼ်းတီးယႃးၶႃႈ။ ဢၼ်ၼႆႉ လီလႆႈမႆႈၸႂ်ၼႃႇ ယွၼ်ႉပိူဝ်ႈဝႃႈ ၸိူဝ်ႉၽၼ်းၸိူဝ်ႉမႅင်း မိူင်းဢိၼ်းတီးယႃး ဢၼ်ပဵၼ်ယူႇၼႆႉ မၼ်းၽႄႈဝႆးၽႂ်း ယဝ်ႉၵေႃႈ ဢေႃႈၶႃႈ ၶႃႈသၢႆၸႂ်ၵူၼ်းဝႆးၽႂ်းၼႆၶႃႈဢေႃႈ။ ၵွပ်ႈၼၼ်လႄႈ တီႈတၢင်းမိူင်းထႆးၶဝ် မိူဝ်ႈလဵဝ်ၵေႃႈ လႆႈမႆႈၸႂ်ဝႆႉယူႇၶႃႈဢေႃႈ။ မိူဝ်ႈၼႆႉတႄႉၵေႃႈ တီႈၵဵင်းမႆႇ တိူဝ်းၶိုၼ်ႈယူႇထႅင်ႈ သၢမ်ၵေႃႉၵူၺ်းယဝ်ႉၶႃႈၼႃႇ တီႈတၢင်းၵဵင်းမႆႇၶႃႈၼႃႇ။ ဢေႃႈၶႃႈ။ ၵွပ်ႈၼၼ်လႄႈ ပဵၼ်ၶၢဝ်ႇလီ ပုၼ်ႈတႃႇပီႈၼွင်ႉတႆးႁဝ်းၶႃႈ ယူႇတၢင်းၵဵင်းမႆႇမိူၼ်ၵၼ်။ ၵူၺ်းပေႃးဢဝ်ႁူဝ်ႁုပ်ႈတၢင်းမိူင်းထႆးဝႃႈ တင်းမူတ်းတႄႉ 3481 ၼႆႉ တိုၵ်ႉၼမ်ႁႅင်းၼႃႇၶႃႈ။ တူဝ်ၼပ်ႉ ဢေႃႈၶႃႈ ၵူၼ်းတိတ်းၸပ်း ၼႂ်းၶၢဝ်းတၢင်း 24 ၸူဝ်ႈမူင်းၵူၺ်းၶႃႈၼေႃႈ။ ၵွပ်ႈၼၼ် ၵႂႃႇတူၺ်းႁူဝ်ႁုပ်ႈမၼ်း ၼႂ်းတွၼ်ႈဢႃႇသီႇယၼ်ႇ 10 မိူင်းၸွမ်းၵၼ်ၶႃႈ။ ဢေႃႈၶႃႈ ဢွၼ်တၢင်းသုတ်း ႁဝ်းၶႃႈၵႂႃႇတူၺ်းတီႈတၢင်းမိူင်းႁူမ်ႈတုမ်ၼႆၶႃႈၼေႃႈ။ ဢေႃႈၶႃႈ။ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၶႃႈ တင်းမူတ်းၵေႃႈမီးယူႇ 143,183 ၵေႃႉၶႃႈ။ ၵူၼ်းဢၼ်ယူတ်းယႃသေႁၢႆလီ ၸိုၼ်ႈၶႅၼ်းၶိုၼ်းသမ်ႉ မီးယူႇ 132,148 ၵေႃႉၶႃႈဢေႃႈ။ ၵူၼ်းဢၼ်လႆႈလူႉသဵင်ႈတၢႆၵႂႃႇၼၼ်ႉသမ်ႉ မီးယူႇ 3,216 ၵေႃႉၶႃႈ။ သိုပ်ႇမႃးတီႈတၢင်းမိူင်းထႆးၶႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 တင်းမူတ်းမီးယူႇ 123,066 ၵေႃႉၶႃႈဢေႃႈ။ ၵူၼ်းဢၼ်ယူတ်းယႃသေႁၢႆလီ ၸိုၼ်ႈၶႅၼ်းၶိုၼ်းၼၼ်ႉသမ်ႉ မီးယူႇ 79,504 ၵေႃႉၶႃႈ။ ၵူၼ်းဢၼ်လႆႈလူႉသဵင်ႈတၢႆၵႂႃႇၼၼ်ႉသမ်ႉ မီးယူႇ 735 ၵေႃႉၶႃႈဢေႃႈ။ သိုပ်ႇမႃးတီႈတၢင်းမိူင်းလၢဝ်းၶႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 တင်းမူတ်းမီးယူႇ 1,751 ၵေႃႉၶႃႈ။ ၵူၼ်းဢၼ်ယူတ်းယႃသေႁၢႆလီ ၸိုၼ်ႈၶႅၼ်းၶိုၼ်းၼၼ်ႉသမ်ႉ မီးယူႇ 740 ၵေႃႉၶႃႈဢေႃႈ။ ၵူၼ်းဢၼ်လႆႈလူႉသဵင်ႈတၢႆၵႂႃႇၼၼ်ႉသမ်ႉ သွင်ၵေႃႉၶႃႈ။ သိုပ်ႇမႃးတီႈတၢင်းမိူင်းၵမ်ႇပူးၶျႃးၶႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 တင်းမူတ်းမီးယူႇ 24,157 ၵေႃႉၶႃႈ။ ၵူၼ်းဢၼ်ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်းၼၼ်ႉသမ်ႉ မီးယူႇ 16,524 ၵေႃႉၶႃႈဢေႃႈ။ ၵူၼ်းဢၼ်လႆႈလူႉသဵင်ႈတၢႆၵႂႃႇၼၼ်ႉသမ်ႉ မီးယူႇ 165 ၵေႃႉၶႃႈ။ သိုပ်ႇမႃးတီႈတၢင်းမိူင်းဝႅတ်ႉၼၢမ်းၶႃႈ ၵူၼ်းတီႈၸပ်းၸိူဝ်ႉယင်းတၢင်းပဵၼ်ၶူဝ်ႇဝိတ်ႉ-19 တင်းမူတ်းမီးယူႇ 4,809 ၵေႃႉၶႃႈ။ ၵူၼ်းဢၼ်ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်းၼၼ်ႉသမ်ႉ မီးယူႇ 2,687 ၵေႃႉၶႃႈဢေႃႈ။ ၵူၼ်းဢၼ်လႆႈလူႉသဵင်ႈတၢႆၵႂႃႇၼၼ်ႉသမ်ႉ မီးယူႇ 39 ၵေႃႉၶႃႈ။ သိုပ်ႇမႃးတီႈတၢင်းမိူင်းမလေးသျႃးၶႃႈ ၵူၼ်းတီႈၸပ်းၸိူဝ်ႉယင်းတၢင်းပဵၼ်ၶူဝ်ႇဝိတ်ႉ-19 တင်းမူတ်းမီးယူႇ 492,302 ၵေႃႉၶႃႈ။ ၵူၼ်းဢၼ်ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်းၼၼ်ႉသမ်ႉ မီးယူႇ 440,032 ၵေႃႉၶႃႈဢေႃႈ။ ၵူၼ်းဢၼ်လႆႈလူႉသဵင်ႈတၢႆၵႂႃႇၼၼ်ႉသမ်ႉ မီးယူႇ 2,099 ၵေႃႉၶႃႈ။ သိုပ်ႇမႃးတီႈတၢင်းသိင်ႇၵပူဝ်ႇၶႃႈ ၵူၼ်းတီႈၸပ်းၸိူဝ်ႉယင်းတၢင်းပဵၼ်ၶူဝ်ႇဝိတ်ႉ-19 တင်းမူတ်းမီးယူႇ 61,770 ၵေႃႉၶႃႈဢေႃႈ။ ၵူၼ်းဢၼ်ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်းၼၼ်ႉသမ်ႉ မီးယူႇ 61,229 ၵေႃႉၶႃႈ။ ၵူၼ်းဢၼ်လႆႈလူႉသဵင်ႈတၢႆၵႂႃႇၼၼ်ႉသမ်ႉ မီးယူႇ 32 ၵေႃႉၶႃႈဢေႃႈ။ သိုပ်ႇမႃးတီႈတၢင်းဢိၼ်ႇတူဝ်ႇၼီးသျႃးၶႃႈ ၵူၼ်းတီႈၸပ်းၸိူဝ်ႉယင်းတၢင်းပဵၼ်ၶူဝ်ႇဝိတ်ႉ-19 တင်းမူတ်းမီးယူႇ 1,758,898 ၵေႃႉၶႃႈ။ ၵူၼ်းဢၼ်ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်းၼၼ်ႉသမ်ႉ မီးယူႇ 1,621,572 ၵေႃႉၶႃႈ။ ၵူၼ်းဢၼ်လႆႈလူႉသဵင်ႈတၢႆၵႂႃႇၼၼ်ႉသမ်ႉ မီးယူႇ 48,887 ၵေႃႉၶႃႈဢေႃႈ။ သိုပ်ႇမႃးတီႈတၢင်းမိူင်းၾိလိပ်ႉပိၼ်းၶႃႈ ၵူၼ်းတီႈၸပ်းၸိူဝ်ႉယင်းတၢင်းပဵၼ်ၶူဝ်ႇဝိတ်ႉ-19 တင်းမူတ်းမီးယူႇ 1,165,155 ၵေႃႉၶႃႈဢေႃႈ။ ၵူၼ်းဢၼ်ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်းၼၼ်ႉသမ်ႉ မီးယူႇ 1,093,602 ၵေႃႉၶႃႈ။ ၵူၼ်းဢၼ်လႆႈလူႉသဵင်ႈတၢႆၵႂႃႇၼၼ်ႉသမ်ႉ မီးယူႇ 19,641 ၵေႃႉၶႃႈဢေႃႈ။ သိုပ်ႇမႃးတီႈမိူင်းပရူႇၼၢႆးၶႃႈ ၵူၼ်းတီႈၸပ်းၸိူဝ်ႉယင်းတၢင်းပဵၼ်ၶူဝ်ႇဝိတ်ႉ-19 တင်းမူတ်းမီးယူႇ 235 ၵေႃႉၶႃႈ။ ၵူၼ်းဢၼ်ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်းၼၼ်ႉသမ်ႉ မီးယူႇ 222 ၵေႃႉၶႃႈဢေႃႈ။ ၵူၼ်းဢၼ်လႆႈလူႉသဵင်ႈတၢႆၵႂႃႇတႄႉၵေႃႈ မီးယူႇသၢမ်ၵေႃႉၶႃႈ။ ဢၼ်ၼႆႉၵေႃႈ ပဵၼ်ၼႂ်းဢႃႇသီႇယၢၼ်ႇ 10 မိူင်းၼႆႉၶႃႈၼေႃႈ။ ဢေႃႈၶႃႈ လုၵ်ႉတီႈၼႆႈ ႁဝ်းၶႃႈၵႂႃႇတူၺ်းသၢမ်ၸိုင်ႈမိူင်း ဢၼ်မီးၵူၼ်းတီႈၸပ်းၸိူဝ်ႉယင်းၼမ်သုတ်းၼႂ်းလုမ်ႈၾႃႉၼႆႉၶႃႈ။ တီႈမိူင်းဢိၼ်းတီးယႃးၵေႃႈ ၵူၼ်းလူႉသဵင်ႈတၢႆ တိုၵ်ႉတိူဝ်းၶိုၼ်ႈယူႇၶႃႈၼႃႇ။ ဢေႃႈၶႃႈ။ 1 ဝၼ်း 4,000 ပၢႆၶႃႈ။ မိူဝ်ႈဝႃးတႄႉ ဢမ်ႇထိုင် 4,000 ၶႃႈၼႃႇ။ ၵူၺ်းၵႃႈ မိူဝ်ႈၼႆႉ ၵူၼ်းတီႈၸပ်းၸိူဝ်ႉယင်း တီႈမိူင်းဢိၼ်းတီးယႃး မီးယူႇ 200,000 ပၢႆ ယဝ်ႉၵေႃႈ ၵူၼ်းဢၼ်လူႉသဵင်ႈတၢႆၼႆႉ တိုၵ်ႉမီးၶိုၼ်း 4,000 ပၢႆယဝ်ႉၶႃႈဢေႃႈ။ ဢေႃႈၶႃႈ။ ၵွပ်ႈၼၼ်လႄႈ တူဝ်ၼပ်ႉႁူဝ်ႁုပ်ႈ ၵူၼ်းတီႈၸပ်းၸိူဝ်ႉယင်း တီႈမိူင်းဢိၼ်းတီးယႃးၵေႃႈ ပဵၼ်မိူင်းဢၼ်ၽႄႈလၢမ်းႁႅင်းလိူဝ်သေပိူၼ်ႈသုတ်း ၼႂ်းလုမ်ႈၾႃႉ ၽွင်းယၢမ်းတေႃႈလဵဝ်ၼႆႉ တူဝ်ၼပ်ႉၵူၼ်းတီႈၸပ်းၸိူဝ်ႉယင်း တင်းမူတ်း မီးၵႂႃႇ 26,031,000 ပၢႆယဝ်ႉၶႃႈဢေႃႈ။ ယဝ်ႉၵေႃႈ ၵူၼ်းလူႉသဵင်ႈတၢႆ တင်းမူတ်း တီႈမိူင်းဢိၼ်းတီးယႃး မီး 291,363 ၶႃႈ။ ဢၼ်ယူတ်းယႃၸိုၼ်ႈၶႅၼ်းၶိုၼ်း မီး 22,712,000 ပၢႆၶႃႈဢေႃႈ။ ၵႂႃႇတူၺ်းမိူင်းဢၼ်မီးၵူၼ်းတီႈၸပ်းၸိူဝ်ႉယင်းၼမ်သုတ်း ၼႂ်းလုမ်ႈၾႃႉၵေႃႈ ပဵၼ်မိူင်းဢမေႇရိၵၢၼ်ႇၶႃႈ။ ၵူၼ်းတီႈၸပ်းၸိူဝ်ႉယင်း တင်းမူတ်း မီး 33,833,000 ပၢႆၶႃႈဢေႃႈ။ ဢၼ်လူႉသဵင်ႈတၢႆသမ်ႉ မီး 620,000 ဢေႃႈ ၶႂၢမ်းဢၼ်ၼႆႉၶႃႈ 602,616 ၵေႃႉၶႃႈ။ ဢၼ်ယူတ်းယႃၸိုၼ်ႈၶႅၼ်းၶိုၼ်း မီး 27,358,000 ပၢႆၶႃႈဢေႃႈ။ ၵႂႃႇတူၺ်းတီႈမၢႆထီႉသၢမ် ၼႂ်းလုမ်ႈၾႃႉ ပဵၼ်မိူင်းပရႃႇၸီးလ်ၶႃႈ။ ၵူၼ်းတီႈၸပ်းၸိူဝ်ႉယင်း တင်းမူတ်း မီး 15,898,000 ပၢႆၶႃႈဢေႃႈ။ ယဝ်ႉၵေႃႈ ဢၼ်လူႉသဵင်ႈတၢႆတႄႉၵေႃႈ မီး 444,391 ၵေႃႉၶႃႈ တီႈမိူင်းပရႃႇၸီးလ်ၶႃႈၼေႃႈ။ လူႉသဵင်ႈတၢႆၼမ်လိူဝ်သေဢိၼ်းတီးယႃးထႅင်ႈၵွၼ်ႇၶႃႈဢေႃႈ။ ယဝ်ႉၵေႃႈ ၵူၼ်းဢၼ်ယူတ်းယႃၸိုၼ်ႈၶႅၼ်းၶိုၼ်း တီႈမိူင်းပရႃႇၸီးလ် မီး 14,385,000 ၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်ၼႂ်းတွၼ်ႈသၢမ်ၸိုင်ႈမိူင်း မီးၵူၼ်းတီႈၸပ်းၸိူဝ်ႉယင်းၼမ်သုတ်း။ ၵႂႃႇတူၺ်းၼႂ်းႁူဝ်ႁုပ်ႈမၼ်း ၸွတ်ႇတူဝ်ႈတင်းလုမ်ႈၾႃႉၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 21 ၶႃႈ မိူင်းဢၼ်တီႈၸပ်းၸိူဝ်ႉမႅင်းၶူဝ်ႇဝိတ်ႉ-19 ၵေႃႈ မီးၵႂႃႇ 220 မိူင်း။ ႁူဝ်ႁုပ်ႈၵူၼ်းတီႈၸပ်းၸိူဝ်ႉမႅင်း ၸွတ်ႇတူဝ်ႈတင်းလုမ်ႈၾႃႉၵေႃႈ မီး 165,870,373 ၵေႃႉၶႃႈဢေႃႈ။ လူႉသဵင်ႈတၢႆ ၸွတ်ႇတူဝ်ႈတင်းလုမ်ႈၾႃႉ တႄႇၸဵမ်မိူဝ်ႈၼႂ်းပၢႆပီ 2019 မႃး တေႃႇပေႃးထိုင်ၼႂ်းလိူၼ်ၼႆႉ ဝၼ်းမိူဝ်ႈၼႆႉၵေႃႈ မီး 3,445,315 ၵေႃႉၶႃႈဢေႃႈ။ ဢၼ်ယူတ်းယႃႁၢႆၸိုၼ်ႈၶႅၼ်းၶိုၼ်း ၸွတ်ႇတူဝ်ႈတင်းလုမ်ႈၾႃႉၵေႃႈ မီး 146,580,398 ၵေႃႉၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်ႁူဝ်ႁုပ်ႈမၼ်း ႁဝ်းၶႃႈလႆႈဢၢင်ႈဢိင်မႃးတီႈဝႅပ်ႉသၢႆႉ ဝေႃးဢူဝ်ႇမီႇတႃႇ မႃးထိုင်ထွင်ႇပီႈၼွင်ႉၶဝ်ၵႂႃႇ ၼႂ်းၶၢဝ်းယၢမ်းဝၢႆးဝၼ်း 2 မူင်းၶိုင်ႈၼႆႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၼႂ်းတွၼ်ႈၶၢဝ်ႇငၢဝ်းႁဝ်းၶႃႈ သွင်ၵေႃႉပီႈၼွင်ႉၼႆႉၶႃႈၼေႃႈ။ ဢေႃႈၶႃႈ ၸဝ်ႈ။ ဢေႃႈၶႃႈ ႁဝ်းၶႃႈယင်းမီးၵဵဝ်ႇၵပ်းလူၺ်ႈလွင်ႈၶၢၼ်လႅၵ်ႈငိုၼ်း ယဝ်ႉၵေႃႈ ၶၢၼ်ၼမ်ႉမၼ်းၸၢၵ်ႈ ၸိူဝ်းၼႆႉၶႃႈဢေႃႈ။ ဢေႃႈၶႃႈ။ ဢွၼ်တၢင်းသုတ်း ႁဝ်းၶႃႈမႃးတူၺ်းၶၢၼ်ၼမ်ႉမၼ်းၸၢၵ်ႈၼႆႉၶႃႈဢေႃႈ။ ၶၢၼ်လႅၵ်ႈငိုၼ်းၼႆႉၶႃႈဢေႃႈ။ ဢေႃႈၶႃႈ ၶႂၢမ်းၵၼ်ဢိတ်းၼိုင်ႈၶႃႈ။ ငိုၼ်းဢမေႇရိၵၢၼ်ႇတေႃႇလႃႇၶႃႈ 1 တေႃႇလႃႇၼႆႉ လႅၵ်ႈငိုၼ်းမၢၼ်ႈလႆႈယူႇ 1,645 ပျႃးၶႃႈဢေႃႈ။ ဢေႃႈၶႃႈ။ ငိုၼ်းယူးရူပ်ႉၶႃႈ 1 ယူးရူဝ်ႇၼႆႉ လႅၵ်ႈငိုၼ်းမၢၼ်ႈလႆႈယူႇ 2,009 ပျႃးၶႃႈ။ ငိုၼ်းသိင်ႇၵႃႇပူဝ်ႇတေႃႇလႃႇၶႃႈ 1 တေႃႇလႃႇၼႆႉ လႅၵ်ႈငိုၼ်းမၢၼ်ႈလႆႈယူႇ 1,235 ပျႃးၶႃႈဢေႃႈ။ ငိုၼ်းမလေးသျႃးရိင်းၵိတ်ႉၶႃႈ 1 ရိင်းၵိတ်ႉၼႆႉ လႅၵ်ႈငိုၼ်းမၢၼ်ႈလႆႈယူႇ 397 ပျႃးၶႃႈ။ ငိုၼ်းၶႄႇ ငိုၼ်းယွၼ်ႇၶႃႈ 1 ယွၼ်ႇၼႆႉ လႅၵ်ႈငိုၼ်းမၢၼ်ႈလႆႈယူႇ 255 ပျႃးၶႃႈဢေႃႈ။ ငိုၼ်းထႆး ငိုၼ်းဝၢတ်ႇၶႃႈ 1 ဝၢတ်ႇၼႆႉ လႅၵ်ႈငိုၼ်းမၢၼ်ႈလႆႈယူႇ 52 ပျႃးၶႃႈဢေႃႈ။ ၼႆႉၵေႃႈပဵၼ်ၶၼ်လႅၵ်ႈငိုၼ်းၼႆၶႃႈၼေႃႈ။ ဢေႃႈၶႃႈ။ ႁဝ်းၶႃႈမႃးတူၺ်းၶၼ်ၼမ်ႉမၼ်းၸၢၵ်ႈဢိတ်းၼိုင်ႈၶႃႈ။ မိူဝ်ႈၼႆႉ ၶၼ်ၼမ်ႉမၼ်းၸၢၵ်ႈလူင်းမႃးယူႇ 10 ပျႃးၶႃႈဢေႃႈ။ ၼမ်ႉမၼ်းတီႇၸႄႇ ယူဝ်းယူဝ်းၶႃႈ 1 လီႇတႃႇၼႆႉ မီးယူႇ 1005 ပျႃးၶႃႈဢေႃႈ။ လႆႈဝႃႈ မိူဝ်ႈဝႃးၵေႃႈ တေၵႃႈလိူဝ်ၼႆႉဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ၸႂ်ႈယဝ်ႉၶႃႈ။ ၼမ်ႉမၼ်းပရီႇမီႇယမ်ႇၶႃႈ 1 လီႇတႃႇၼႆႉ မီးယူႇ 1015 ပျႃးၶႃႈဢေႃႈ။ ယဝ်ႉၵေႃႈ ၼမ်ႉမၼ်းထၢတ်ႈသီႇ ဢွၵ်ႉတဵင်း 92 ၶႃႈ 1 လီႇတႃႇၼႆႉ မီးယူႇ 1005 ပျႃးၶႃႈ။ ယဝ်ႉၵေႃႈ ၼမ်ႉမၼ်းဢွၵ်ႉတဵင်း 95 1 လီႇတႃႇၼႆႉ မီးယူႇ 1090 ပျႃးၶႃႈဢေႃႈ။ ဢေႃႈၶႃႈ။ မိူဝ်ႈၼႆႉၵေႃႈ လူင်းမႃးယူႇ 10 ပျႃးၼႆၶႃႈၼေႃႈ။ ဢေႃႈၶႃႈ ပဵၼ်ၶၢဝ်ႇလီၶႃႈဢေႃႈ။ ပေႃးဝႃႈ ၶၼ်ၼမ်ႉမၼ်းလူင်းၸိူင်ႉၼႆ ပုၼ်ႈတႃႇ လွင်ႈတႄႇၵၢၼ်ၽုၵ်ႇသွမ်ႈႁဝ်းၶႃႈ မိူဝ်ႈလဵဝ်ၼႆႉ ဢမ်ႇၸႂ်ႈဝၢႆး ဢမ်ႇၸႂ်ႈဝူဝ်းထႆႁႆႈထႆသူၼ်ၵၼ်ယဝ်ႉ ၵေႃႈၸႂ်ႉၶိူင်ႈၸၢၵ်ႈထႆဢဝ်ၵူၺ်းၶႃႈၼေႃႈ။ ဢေႃႈၶႃႈ။ ၼၼ်ႉလႄႈ ပေႃးဝႃႈ ၶၼ်ၼမ်ႉမၼ်း ပေႃးၶိုၼ်ႈသုင်ႁႅင်းၼႆၵေႃႈ ဢၼ်လၢင်းတႃႇႁဝ်းတေတိုၼ်းလူင်း တိုၼ်းလၢင်းတႃႇၽုၵ်ႇသွမ်ႈႁဝ်းၶႃႈၵေႃႈ တေဢမ်ႇပေႃးသဵင်ႈၼမ်ၼၼ်ႉၶႃႈဢေႃႈ။ ဢေႃႈၶႃႈ။ ဢေႃႈၶႃႈ ၵမ်းၼႆႉ ၶိုၼ်းမႃးတူင်ႉတၵ်ႉဢူဝ်းၸွမ်းၵၼ်တင်းပီႈၼွင်ႉၶႃႈ ၵူႈၵေႃႉၶႃႈၼေႃႈ။ ယွၼ်ႉပိူဝ်ႈၼႂ်းတွၼ်ႈၶၢဝ်ႇၶႃႈ ပဵၼ်ယဝ်ႉတူဝ်ႈၵႂႃႇသေ ၵေႃႈမီးပီႈၼွင်ႉၶႃႈ လၢႆတီႈလၢႆတၢင်းယူႇၶႃႈ ႁပ်ႉထွမ်ႇပၼ်ႁႅင်းၶႃႈ ယူႇဝႃႈ ယူႇတီႈတၢင်းၽၢႆၶုၼ်ဝႃႈ ယဝ်ႉၵေႃႈ တၢင်း လၢႆထႅင်ႈၶႃႈၼႆႉ တီႈတၢင်းမိူင်းတႆးပွတ်းၵၢင် ယူႇတီႈတၢင်း တီႈလႂ်ၶႃႈၼႃႇ သုင်ၶႃႈ ၸႂ်ႈပၼ်ယဝ်ႉၶႃႈ တီႈမိူင်းၵွၵ်ႇၶႃႈၼေႃႈ တီႈတၢင်းမိူင်းၵွၵ်ႇၵေႃႈ ႁပ်ႉထွမ်ႇဝႆႉၶႃႈ တီႈတၢင်းၵဵင်းမႆႇ ႁၢင်လူင်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ပီႈၼွင်ႉတႆးႁဝ်းၶႃႈ ယူႇတီႈတၢင်းမိူင်းထႆးၵမ်ႈၼမ်ၶႃႈ။ ဢၼ်တူၵ်းတၵ်ႉမႃးၼႆႉၵေႃႈ မီးပီႈၼွင်ႉၶႃႈ ယူႇတီႈတၢင်းၼမ်ႉၸၢင် မိူင်းတႆးႁဝ်းၵေႃႈ ႁပ်ႉထွမ်ႇၶႃႈ။ လႃႈသဵဝ်ႈ ပွတ်းႁွင်ႇၵေႃႈ ႁပ်ႉထွမ်ႇဝႆႉၶႃႈၼေႃႈ။ တီႈတၢင်းၵေးသီးၵေႃႈ ၽူၼ်တူၵ်းဢိတ်းဢိတ်းၼႆႉၶႃႈ တီႈတၢင်းၵေးသီးၶႃႈၼေႃႈ။ မိူဝ်ႈၵႆႈလႆႈႁၼ်ဝႃႈ ၽူၼ်တူၵ်းၵၢင်ၼႂ် ၵၢင်ဝၼ်းမႃးတႄႉၵေႃႈ လႅတ်ႇမႆႈၼႆၵေႃႈ လႆႈႁၼ်ပီႈၼွင်ႉၶဝ်လၢတ်ႈမႃးယူႇၶႃႈၼေႃႈ။ ဢေႃႈၶႃႈ။ မီးပီႈၼွင်ႉၶႃႈ တၢင်းၵုၼ်ႁဵင်ၵေႃႈ ႁပ်ႉထွမ်ႇတူၺ်းဝႆႉယူႇၶႃႈ၊ တၢင်းတူၼ်ႈတီးၵေႃႈ ႁပ်ႉထွမ်ႇဝႆႉယူႇၼႆၶႃႈ။ ဢေႃႈ ယူႇတီႈတၢင်းလမ်းပုၼ်း ၸိုင်ႈထႆးၵေႃႈ ႁပ်ႉထွမ်ႇၼႆၶႃႈ၊ တၢင်းၵဵင်းႁၢႆး မိူင်းၸိုင်ႈထႆးၵေႃႈ ႁပ်ႉထွမ်ႇဝႆႉယူႇ။ ယွၼ်းသူးႁႂ်ႈ မိူင်းတႆးလႆႈၸဵဝ်းလႆႈၵတ်းယဵၼ်သေၵမ်းၼႆၶႃႈ။ ဢေႃႈ ယဝ်ႉၵေႃႈ မီးပီႈၼွင်ႉၶႃႈ ယူႇတၢင်းမိူင်းၶႄႇ ၸႄႈၾၢင်ၵေႃႈ ႁပ်ႉထွမ်ႇဝႆႉယူႇမိူၼ်ၵၼ်ၼႆၶႃႈ။ ဢေႃႈ ၶႃႈ ၼႂ်းၵမ်ႈၽွင်ႈၼႆႉၵေႃႈ ၶႃႈလႆႈလူဢၢၼ်ႇၵႂႃႇ မိူဝ်ႈတွၼ်ႈမိူဝ်ႈၵႆႈၵမ်းၼိုင်ႈယဝ်ႉၶႃႈၼေႃႈ။ ပီႈၼွင်ႉၶႃႈ ယူႇပိုၼ်ႉတီႈလႂ်သေ ႁပ်ႉထွမ်ႇပၼ်ႁႅင်းၵေႃႈ ယႃႇလိုမ်းတူင်ႉတၵ်ႉဢူဝ်းၵၼ်မႃးၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈၼႆႉ ဢုပ်ႇဢူဝ်းၵၼ်လႆႈၵူႈလွင်ႈလွင်ႈၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၶႃႈ။ ယဝ်ႉၵေႃႈ ၼႂ်းတွၼ်ႈႁဝ်းၶႃႈ မႃးႁူပ်ႉထူပ်းပီႈၼွင်ႉၶဝ် ပဵၼ်ယဝ်ႉတူဝ်ႈၵႂႃႇၼႆၶႃႈ။ ဢေႃႈ ဢေႃႈၶႃႈ တေလႆႈဝႃႈ ၼႂ်းဝူင်ႈၼႆႉၵေႃႈ ပဵၼ်ဝၼ်းလိုၼ်းသုတ်းယဝ်ႉၼႆၶႃႈၼေႃႈ။ ယုမ်ႇယမ်ဝႃႈ ပီႈၼွင်ႉၶဝ် တေႁၢၼ်ႉၸႂ်ယူႇၼႆၶႃႈ။ ဢေႃႈ ၶၢဝ်ႇငၢဝ်း ဢေႃႈၶႃႈ ႁဝ်းၶႃႈ ပီႈၼွင်ႉမႃးတေႃႇတႆႇၶႆႈၼႄၵႂႃႇၼႆၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တေလႆႈၵႂၢမ်းႁူႉၵႂႃႇတီႈၼႆႈယူႇမိူၼ်ၵၼ်ၼႆၶႃႈ။ ဢေႃႈ ပုၼ်ႈတႃႇဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၶဝ်ၵူႈၵေႃႉၵေႃႉၼႆၶႃႈ ဢၼ်ၶဝ်ႈမႃးႁပ်ႉထွမ်ႇပၼ်ႁႅင်းလႄႈ ပိုၼ်ၽႄႈပၼ်လၢႆးၵၢၼ်ႁဝ်းၶႃႈၼႆၶႃႈၼေႃႈ။ ဢေႃႈၶႃႈ။ ဝၼ်း ဝူင်ႈၼႃႈမႃးၼႆၶႃႈၼေႃႈ၊ ဝူင်ႈၼႃႈ ဢေႃႈၶႃႈ ဝၼ်းၸၼ်မႃး ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈၵမ်းၼိုင်ႈၼႆၶႃႈ။ ဢေႃႈ ဢေႃႈၶႃႈ ဝၼ်းမိူဝ်ႈၼႆႉ ယွၼ်းသူးပၼ်ႁႂ်ႈလႆႈယူႇလီမီးငိုၼ်း ယဝ်ႉၵေႃႈ ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉသေ ႁဝ်းၶႃႈ ယွၼ်းၽတ်းယၢၼ်မိူဝ်းၵွၼ်ႇၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။